ၵေႃႈဢမ်ႇလႆႈဝႃႈ ၼႆသေ ၼႃႇ။ လၢႆးသူႇၵေႃႈဢမ်ႇလႆႈ သိုဝ်ႉၵူၺ်းဝႃႈ ၵေႃႈလၢမ်းမိူဝ်းတေတၢႆၼႃႇ။ လဵဝ်ၼႆႉ တေဝႃႈၵႂႃႇလၢတ်ႈ ပိူၼ်ႈလီသွင်ပႅတ်ႈ တုၵ်ႉၶၶႆႈၵႂႃႇၵဵပ်းဢဝ်ဢႃႈ ပိူၼ်ႈၼႂ်းပႅတ်ႈၸွမ်းၼမ်ႉၸွမ်းၼွင်ဢႃႈ။ လႃႈ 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 ႁႂ်ႈယိပ်းပႅတ်ႈ တေယုၵ်ႉၵၢင်ႁူဝ်။ ၸဝ်ႈဝႃႈ ပိူၼ်ႈလီ ပိူၼ်ႈၼပ်ႉယမ်တၢင်းဝၢၼ်ႈတၢင်းမိူင်းဝႃႈ မီးၵေႃႉလဵဝ်ၵူၺ်း ၵႂႃႇႁႃၵႂႃႇလၢတ်ႈ ၵေႃႉႁၵ်ႉၼၼ်ႉ ပီႈႁၢၼ်ၼႃႇ။ ဢေႃႈ ၸႂ်ႈၼေႃႈ ၵိုတ်းပီႈၵႂႃႇ ဢၼ်ဝႃႈပဵၼ်ၵေႃႉႁၵ်ႉၼၼ်ႉ ႁႃလူဝ်ႇၵႂႃႇလၢတ်ႈၼႆၵူၺ်းဝႃႈၼႃႇ။ ႁႃဢမ်ႇလႆႈယူႇ ၵေႃႉႁၵ်ႉႁႃဢမ်ႇလႆႈ ၵႂႃႇႁၵ်ႉၵႂႃႇ။ ဢေႃႈ ၵိၼ်ၶၢဝ်ႈၶႃႈလႃႇ။ ပီႈဝႃႈ ၸဵမ်ၵၼ်ၼႃႇ ၼႃႈမိူဝ်ႈၼႆႉ တႃႇႁႃႉ မႃးလူင်းမႅတ်ႈၼႆႉၵေႃႈ ဢၼ်ပဵၼ်ၸူးႁၵ်ႉပီႈႁၢၼ်ၶႃႈၼႆႉ ႁႃႉဝႃႈ ပုင်ႇၽြႃးၼၼ်ႉၶႃႈ ၽြႃးၵေႃႇတမၼၼ်ႉ မၼ်းလီ ပိူၼ်ႈၸွင်ႇပႅတ်ႈ မၼ်းႁၢမ်ႈၵဵပ်းမိူဝ်းၶႃႈ မိူဝ်ႈဝႃးမိူဝ်ႈသိုၼ်းၶႃႈ။ ဢေႃႈ ၼႆႉႁႃႉ ႁၢမ်ႈတၢင်းဝၼ်း ပိူၼ်ႈဝႆႈၽြႃး ပိူၼ်ႈၼပ်ႉယမ်ၽြႃးႁေ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မႃးႁွင်ႉၵူၼ်းမိူဝ်းဢဝ် မိူဝ်းႁႅမ်တၢႆဝႆႉၼႃႇ ႁၢင်ႈႁူဝ်လႄႈ မိူၼ်ၸိူင်ႉၼၼ် ႁႃႉ ႁၢမ်ႈဢမ်ႇလႆႈ ႁၢမ်ႈၸိူင်ႉႁိုဝ်ၵေႃႈဢမ်ႇလႆႈ ပီႈႁၢၼ် ၼႃႇ ႁၢမ်ႈၸိူင်ႉႁိုဝ်ၵေႃႈဢမ်ႇလႆႈ ပီႈႁၢၼ်မႃး။ မိူၼ်ၼႆၼႆႁေဝႃႈ ပေႃးႁၵ်ႉၵၼ်တႄႉ ဢမ်ႇၵိၼ်ၶဝ်ႈၵေႃႈလႆႈဢႃႈ။ ပေႃးၼၼ် ႁႃႉၼႆ မိူဝ်းၶႃႈၼႃႇ ႁႃႉမႃးႁႂ်ႈမူတ်းလႄႈ တူၺ်းၵိၼ်ၶဝ်ႈၵေႃႈ ၶႂ်ႈၵိၼ်ယၢင်ႇၼႆ။ ၽႂ်ၽႂ်ၵေႃႈ မႃးႁတ်း ၼပ်ႉယမ်ထိုင်ၽြႃး ၵေႃႈမႃး ၼေႃႈ သမ်ႉမႃးၶိုၼ်းၼႃႇ ပေႃးပီႈၵႂႃႇႁၢမ်ႈၼေႃႈ လႆႈ လႆႈ ၵၼ်လႄႈ ပႆတၢင်း သဵၼ်ႈတၢင်းၵိၼ် ဢႃႈ ၶုၼ်တၢင်းၶိုၵ်ႉ ၵူၼ်းၼႃႇ ႁႂ်ႈၶဝ်လႆႈႁၼ် ၼွင်ႉယွတ်ႈၼုမ်ႇ ပီႈၶလိတ်ႈၺႃးတေႃႇပီႈ ၼမ်ႉတၼ်းလွင်ႈတီႈၸဵပ်းၵႂႃႇၼႃႇ ၶဝ်ႈမႃး ၶဝ်ႈယဝ်ႉ ၼႆႉၼေႃႈ ၸဝ်ႈလူင်းၵမ် လူင်းၵုင်းလွင်ႈ ၸဝ်ႈလူင်းၵမ် မႃးတီႈၵွၼ်ႇ ၸဝ်ႈလူင်းႁႂ်ႈၵွၼ်ႇ ၸဝ်ႈလူင်းႁႂ်ႈၵွၼ်ႇ။ မၼ်းပဵၼ်ၽြႃးပဵၼ်ၸဝ်ႈၼႆႉ သူလႃႈလီႈဝႃႈ ၶႃႈ မၼ်းထၢင်ႇဝႃႈပဵၼ်မဵဝ်းဢၼ်တၢင်ႇဢၼ်ၼၼ်ႉႁႃႉ ဢၼ်တႅမ်ႇၸိူင်ႉၼၼ်ႁႃႉ။ ၼႆႉၼေႃႈ ဢၼ်ၼႆႉယူႇတီႈပီႈ ၼမ်ႉၸႂ်ပီႈသေ မီးလၢႆးဢီးလူၼွင်ႉ ႁၵ်ႉႁွမ်ၼႂ်းၼွင်ႉဝႆႉ ယွၼ်ႉလႄႈဝႃႈ ဢူၺ်းၵေႃႉၼွင်ႉၼၼ်ႉ မႃးဝႃႈ လၢတ်ႈၼႄပီႈ ၼွင်ႉၵေႃႈ ၵဵပ်းဝႃႈ ပုင်ႇၽြႃး ပိူၼ်ႈပႅတ်ႈမႃး တေမႃးလူႇ တေမႃးဝႆႈ မႃးၼပ်ႉယမ် ၼွင်ႉငဵၼ်းႁႃႉ ဢၼ်ၵူၼ်းၼႂ်းႁၢင်ႈၼႂ်းႁေႃၶဝ် မႃးပိုၼ်ၽၢဝ်ႇ ၸွမ်းၵိဝ်ႇတႃႈၵိဝ်ႇတၢင်း ဢၼ်ဝႃႈ တေဢမ်ႇလႆႈၼပ်ႉယမ် ၽြႃးၵေႃးတမ ဢၼ်ဝႃႈၼၼ်ႉၼေႃႈ။ ၼႆႉသူ ႁဝ်းၵေႃႈငိၼ်းယူႇၼႃႇ ၵူၺ်းၵႃႈဝႃႈၼႆႉ ပဵၼ်ၸိူင်ႉႁိုဝ်ၼႆၵေႃႈ ဢၼ်ပဵၼ်ၽြႃးဢၼ်ဝႃႈၼႆႉ ႁဝ်းလႆႈယူႇႁူမ်ႈငဝ်းမၼ်းမႃး ၶၢဝ်းတၢင်းႁိုင်ၵႃႈႁိုဝ်ဢၼ်ဝႃႈၼၼ်ႉ ပဵၼ်သင်လႄႈ တေသမ်ႉပွႆႇပႅတ်ႈ တေသမ်ႉတၢၵ်ႇပိုၼ်ႉတၢၵ်ႇပႅတ်ႈၸွမ်း သဵၼ်ႈတၢင်းသၢႆတၢင်း တေလႆႈဢဝ်လွင်ႈၸွမ်း တႃႈၼမ်ႉတႃႈၼႆႉ ၸိူင်ႉၼႆၼႆႉ ႁဝ်းၵေႃႈႁူႉယူႇ။ ၵူၺ်းၵႃႈဝႃႈ ပိူၼ်ႈၶႂ်ႈႁဵတ်းႁဵတ်း ပဵၼ်ႁိုဝ်ၵေႃႈ ၼႂ်းၵၢင်ၸႂ်ႁဝ်းၼႆႉ ဢမ်ႇပႅတ်ႈမၢင်ဝၢင်းႁဵဝ်ႇလႆႈ ဢမ်ႇလိုမ်းလႆႈ ၵုင်ႇမုၼ်တၶူဝ်း ဢၼ်ပဵၼ်ၽြႃးၸဝ်ႈၵေႃးတမၼႆႉ သေပွၵ်ႈၼႃႇသူ။ မိူဝ်ႈလဵဝ်ၼႆႉ သူဢၢၼ်းမႃးႁၢမ်ႈသီးႁဝ်းထႅင်ႈၼႆႁႃႉသူ။ ၼႄႈၼွင်ႉ ပေႃးဝႃႈၼွင်ႉႁၵ်ႉပီႈတႄႉတႄႉ ပေႃးၼႆၸိုင် ၽြႃးဢၼ် ၵူၼ်းႁၢင်ႈၽြႃးၼွင်ႉဢဝ်မႃး တီႈမိူဝ်းၼပ်ႉယမ်ၵိူဝ်းလီၼၼ်ႉ ၼွင်ႉဢဝ်ပႅတ်ႈသေလႃႈၼႃႇ။ ၼႆႉ ပီႈၸၢႆးႁၢၼ်ၶိူဝ်း လွင်ႈတၢင်းႁၵ်ႉၼႆႉ မၼ်းပဵၼ်သမတ ၵူၼ်းမိူင်းၵၢင်ႁဝ်းၶႃႈၼႃႇ။ လွင်ႈတၢင်းႁဝ်းၶႃႈ တေလႆႈၵတ်းၸိုၼ်ႈယဵၼ်ၸႂ် လႆႈယူႇႁူမ်ႈငဝ်းမႃး တေႃႇထိုင်သုတ်းတီႈယွတ်ႈႁွတ်ႈတီႈပၢႆ တေႃႇထိုင်ႁွတ်ႈမိူင်းၼိပ်ႉပၢၼ်ႇ တီႈဢၼ်ၵတ်းယဵၼ်ၶျၢမ်းသႃႇ ဢၼ်ႁဝ်းလႆႈတီႈၵႂႃႇသၢမ်ၸႃးၼႆႉ ႁဝ်းတေလႆႈဢိင်မုၼ်တၶူဝ်း ဢၼ်ပဵၼ်ၽြႃး သင်ႇၶႃႇ ရတၼႃႇ ၵဵဝ်ႇမျၢတ်ႈ တင်းသၢမ် သြႃႇသမႃး ပေႃႈမႄႈၸဝ်ႈၵျေးၸူးၵူၺ်း။ သူၼႆႉ လွင်ႈႁၵ်ႉၵေႃႈဝႆႉလွင်ႈႁၵ်ႉ လွင်ႈဢၼ်ၽြႃးၼႆႉၵေႃႈဝႆႉလွင်ႈၽြႃးလႄႈ သူယႃႇပေမႃးလၵ်ႉၶဝ်ႈၶူၼ်းၵၼ်ၼေႃႈ သူၵေႃႈ။ ၼႄႈၼွင်ႉ ပီႈၼႆႉ ပေႃးလၢတ်ႈလီလီ သွင်သၢမ်ၵမ်းလႆႈၵေႃႈ ပီႈၶႂ်ႈဢဝ်လၢႆးၸၢမ်းဢႃႈ။ လွင်ႈတၢင်းပီႈလႆႈလၢတ်ႈၼွင်ႉၵႂႃႇၼၼ်ႉ ဢၼ်ၼွင်ႉသမ်ႉဝႃႈ ၽြႃးပဵၼ်ၸဝ်ႈၼႆႉ ႁဝ်းၼႃႇမႃးၵူဝ်းၵွႆႇ ဝႆႈၵူႈၶမ်ႈၵူႈၼႂ် ဢၼ်ဝႃႈၼၼ်ႉၸႂ်ႈယူႇ။ ပေႃးပဵၼ်မဵဝ်းပိူၼ်ႈလူႇပိူၼ်ႈဝႆႈၼႆတႄႉ ပီႈၵေႃႈဝႆႈၸွမ်းၼႃႇ။ ၵူၺ်းၵႃႈ ၽြႃးၵေႃးတမၼၼ်ႉဝႃႈၼၼ်ႉ မိူၼ်ၼင်ႇဝႃႈ လႆႈဝႆႈၵူႈ ၵူၼ်းႁၢင်ႈမၼ်းၸဝ်ႈလၢႆလၢႆၵူၺ်း။ ပေႃးပဵၼ်ၸိူင်ႉၼၼ်မႃး မိူၼ်ၼင်ႇဝႃႈ ၼွင်ႉထွမ်ႇၵႂၢမ်းပီႈ ၼွင်ႉႁၵ်ႉပီႈ မၼ်းပဵၼ်သင်။ ပေႃးဝႃႈၼွင်ႉဢဵၼ်ဢၢၼ်း ၶႂ်ႈလူႇၶႂ်ႈဝႆႈ ၽြႃးၵေႃးတမၼၼ်ႉ ပေႃးၼႆၸိုင် ပေႃးဝႃႈ ၽြႃးၵေႃးတမၼၼ်ႉ ၵူၼ်းႁၢင်ႈမၼ်းၼၼ်ႉ တေႁဵတ်းလဵင်ႉ ႁဵတ်းလူၼွင်ႉတေႃႇ ပေႃးထဝ်ႈပေႃးတၢႆၼႆ ပဵၼ်သင်။ ပီႈၶႂ်ႈထၢမ်ၵေႃႈ ၵႂၢမ်းသွင်ၶေႃႈၼႃႇ။ ၼွင်ႉတေဢဝ် ၵူၼ်းႁၢင်ႈၽြႃးပဵၼ်ၸဝ်ႈၼၼ်ႉ ပႅတ်ႈႁႃႉ။ ဢၼ်ၼၼ်ႉၵေႃႈ ၼွင်ႉတေတိတ်းၶၢတ်ႇပႅတ်ႈတၢင်းႁၵ်ႉပီႈၼႃႇ ၼွင်ႉလၢတ်ႈၶေႃႈလဵဝ်ၼႃႇ။ ပဵၼ်သင်လႄႈဝႃႈၸိူင်ႉၼႆ။ ၵိူတ်ႇပဵၼ်ၵူၼ်းမႃးၼႆႉ ဢမ်ႇမီးတၢင်းပွင်ႇၸႂ်ၼေႃႈ။ ၵေႃႈလႄႈဝႃႈၸိူင်ႉႁိုဝ်ၼႆ ၵေႃႈယဝ်ႉၵႂႃႇ ပဵၼ်ႁိုဝ်ၵေႃႈ ၼႂ်းမိူင်းၵူၼ်းၼႆႉ ၵူၼ်းၸၢႆးၵေႃႈဢမ်ႇမီးၵေႃႉလဵဝ်၊ ၼၢင်းယိင်းၵေႃႈဢမ်ႇမီးၵေႃႉလဵဝ်။ ယဝ်ႉၵေႃႈ ဢၼ်လႆႈႁူမ်ႇသႃႇလႃႇငၢမ်းႁဝ်းမႃး ဢၼ်ႁဝ်းလႆႈဝႆႈသႃယူႇၵူႈၸဝ်ႉၼႂ်ဝၼ်းၶမ်ႈၼႆႉ ဢၼ်လႆႈယူႇႁူမ်ႈငဝ်းၼႆႉ မီးဝႆႉဢၼ်ပဵၼ် ဝုၼ်ႇႁၢင်ႈၽြႃးၸဝ်ႈၵေႃးတမႁဝ်းၵူၺ်း။ ပဵၼ်ႁိုဝ်ၵေႃႈ ဢဝ်ၵၢင်ၸႂ်မၼ်းဝႃႈၵႂႃႇ။ ပီႈၸၢႆးႁၢၼ်ၶိူဝ်း မိူဝ်ႈလဵဝ်ၼႆႉ ၼွင်ႉႁၵ်ႉပီႈၵေႃႈဢမ်ႇဝႃႈၶႃႈ။ ပီႈသမ်ႉမႃးတႅပ်းတတ်း ၵူင်ႇၵၢင်ႇႁႂ်ႈၼွင်ႉပႅတ်ႈ ဢၼ်ပဵၼ်ၽြႃးၸဝ်ႈၵေႃးတမ ယႃႇပေႁႂ်ႈလႆႈၼႃႇထႃႉၵူဝ်းၵွႆ ဢၼ်ဝႃႈၼၼ်ႉ ပီႈႁဝ်းၶႃႈ ပဵၼ်ၸိူင်ႉႁိုဝ်ၼႆၵေႃႈ ၼွင်ႉဢမ်ႇပႅတ်ႈဝၢင်းလႆႈၶႃႈ ပီႈဢိူၺ်းၼႆ။ ပေႃးဝႃႈပီႈမီးတၢင်းပွင်ႇၸႂ်ၼိူဝ်ၼွင်ႉၼႆၵေႃႈ ပီႈဢိူၺ်းၼႆ လွင်ႈတၢင်းႁၵ်ႉ ႁဝ်းၵူၼ်းမိူင်းၵၢင်ၼႆႉ ဢမ်ႇသုတ်းဢမ်ႇသဵင်ႈလႆႈၶႃႈၼႆ ၼွင်ႉၵေႃႈႁၵ်ႉပီႈယူႇၵူၺ်းၼႆ။ တၢပ်ႈလူၺ်ႈဝႃႈ လွင်ႈတၢင်းႁၵ်ႉလႄႈ ၽြႃးပဵၼ်ၸဝ်ႈၼႆႉ မီးယူႇတီႈတူၼ်ႈၸႂ်ၼွင်ႉဝႆႉ။ ဢၼ်ပီႈထၢမ်ၼွင်ႉၼႆႉ ၼွင်ႉတေလိူၵ်ႈၽြႃးပဵၼ်ၸဝ်ႈႁႃႉ တေလိူၵ်ႈပီႈႁႃႉ ဝႃႈၼၼ်။ ၸၢတ်ႈပၢၼ်ၼွင်ႉၼႆႉ ပီႈၵူဝ်ၼွင်ႉလႆႈတူၵ်းႁႃႈတူၵ်းဝၢင်း ၵႃႈၼႆႉ တိၵ်းၼႅတ်ႈတၢႆ ၵူဝ်ၼွင်ႉလႆႈပႆသဵၼ်ႈတၢင်းၽိတ်း။ ယွၼ်ႉပိူဝ်ႈၸိူင်ႉၼၼ် ပီႈမႃး ၸွမ်းႁႄႉၸွမ်းတၢပ်ႈ ၼွင်ႉယူႇၵႂၢမ်းပီႈၼႆႉၵေႃႈ ဢဝ်ၵၢင်ၸႂ်ၼွင်ႉတႅပ်းတတ်းဢေႃႈ။ ယဝ်ႉၶႃႈ ပေႃးပဵၼ်ၸိူင်ႉၼႆ မၼ်းၵေႃႈပဵၼ်ၵူၼ်းပုတ်ႉထၽႃႇသႃႇ ပဵၼ်ၵူၼ်းႁူႉလွင်ႈၵၼ် ပုတ်ႉထၽႃႇသႃႇၵေႃႉၼိုင်ႈ ပဵၼ်သင်လႄႈ မၼ်းဝႆႉဝၢင်းၸႂ်လႆႈၸိူင်ႉၼႆ။ ၸၢတ်ႈပၢၼ်ၼႆႉ သမ်ႉမႃးဢမ်ႇလႆႈတင်ႈလႆႈတီႈ ဢမ်ႇလႆႈပဵၼ်ၼႃႈႁိူၼ်းတႃယေး ယွၼ်ႉပိူဝ်ႈဢၼ်ပဵၼ်ၸဝ်ႈၽြႃးၵေႃးတမႁဝ်းၼႆၵေႃႈ သုၼ်ႇၸႃႇၸႂ်လႆႈယူႇၵူၺ်း။ ဢမ်ႇပဵၼ်သင် ၸႃႉၶိူဝ်း ၼွင်ႉတေယွၼ်းယူႇႁူမ်ႈငဝ်းဢၼ်ပဵၼ် ၽြႃးၸဝ်ႈၵေႃးတမ ႁူမ်ႈလူၺ်ႈပႃးတင်းၸဝ်ႈသင်ႇၶႃႇရႁၢၼ်း ႁူမ်ႈလူၺ်ႈပႃးတင်းသြႃႇသမႃး ပေႃႈမႄႈၸဝ်ႈသွင်တူၼ်သွင်ပႃး ၸၢတ်ႈပၢၼ်ၼွင်ႉၼႆႉ ႁႂ်ႈလႆႈသၢင်ႇၸႃးယူႇႁူမ်ႈငဝ်းၸဝ်ႈတင်းမူတ်းတင်းသဵင်ႈသေလႄႈ ၼွင်ႉၵေႃႈဝၢင်းၶွင်ပၼ်လႆႈယူႇၵူၺ်းၶႃႈ။ ဢမ်ႇပဵၼ်သင် မိူဝ်ႈလဵဝ်ၼႆႉ သမ်ႉမႃးမၼ်းၸႃႉမၼ်းလႃႇသေတႃႉၼႆၵေႃႈ ပေႃႈမႄႈတင်းသွင်ၵေႃႉ တေႁပ်ႉတွၼ်ႈယူႇၼႆ။ ပႆႇယဝ်ႉၵႂႃႇၼႆႉ ပေႃးပဵၼ်ၸိူင်ႉၼႆၼႆႉ ပၢင်ဢဝ်ၸဝ်ႈႁဝ်းၶႃႈၼႆႉ ႁႂ်ႈလႆႈၸွပ်ႇၽႅဝ်တီႈႁိူၼ်းၶႃႈၶဝ် လႆႈယူႇသဝ်းဝႆႉ သမ်ႉဝႃႈပဵၼ်မႆႉလၵ်းႁႃႉဝႃႈ သုင်ၶႃႈတႅပ်းသေတႃႉၼႆၵေႃႈ ၶႃႈတေဢမ်ႇလိုမ်း တၢင်ႇမၢၵ်ႇ လူႇသွမ်းပၼ်ၸဝ်ႈႁဝ်းၶႃႈၼႆႉ ပၢင်ဢဝ်ၸဝ်ႈႁဝ်းၸွပ်ႇၸွမ်းဝႆႉၶႃႈ။ ဢူဝ်း လွၼ်ႉၵေႃႈၼႆႉၵေႃႈ ၵႂႃႇတၢင်းလႂ်ၵေႃႈ ၵႂႃႇတၢင်းၼိုင်ႈတၢင်းၼၼ်ႉတၢင်းၼႆႉ ၵႂႃႇၵေႃႈ ၵႂႃႇၵေႃႈ ၼင်ႈတၢင်းမႃးၸိူင်ႉၼႆ ဢီႈသင်ၶႃႈ။ ပေႃႈလုင်းၶႃႈ မီးဢိူဝ်ႈ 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 ၼင်ႈၼၼ်ႉၼၼ်ႉ ၼင်ႈၼႆႉ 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 ၶဝ်ၵေႃႈ ယွၼ်ႉလႄႈဝႃႈ မီးလၢင်းၼၵ်း ၸိုင်ႈၶဝ်သႂ်ႇ ဢၼ်မႂ်းလၢတ်ႈၼႆႉ ဢၼ်မႂ်းလၢတ်ႈၼႆႉၵေႃႈ ပွင်ႇၸႂ် လၢတ်ႈၵႂၢမ်းၵေႃႈ လၢတ်ႈတၢင်းလီတၢင်းငၢမ်းဢိတ်းၼိုင်ႈလူး ၼႃႈ။ ၶႃႈၵေႃႈလၢတ်ႈၵႂၢမ်းလီ ၵေႃႈၶႃႈၼႃႈ။ ဢၼ်လႂ်ပဵၼ်ငဝ်ႈ ဢၼ်လႂ်ပဵၼ်ပၢႆ ပႆႇႁူႉၼၼ်ႉၼႃႈ။ ၶႃႈမႃးလွင်ႈ လွင်ႈတၢင်းလီၶႃႈယဝ်ႉၶႃႈ တီႈၼႆႈတႅမ်ႈမႃး ၼၼ်ႉၶိုၼ်းၶၢဝ်းယၢမ်းမၼ်း ဝႆႉၸႂ်လီလီ ဝႆႉၸႂ်ယၢဝ်းယၢဝ်း ႁႂ်ႈလၢတ်ႈလႆႈၵႂၢမ်း။ မႃးတေမႃးၵႆႉပႆႇလၢတ်ႈၼႆ သူၵႆႉႁူႉၼႃႈ။ လၢတ်ႈလႆႈ လၢတ်ႈလႆႈ။ ပေႃးလႆႈၺႃး တူဝ်မႄႈပႃႈႁူႉလုင်းၼင်ႇၵၼ် ၶႅၼ်းၸႃႉၶႃႈၼေႃႈ။ ဢၼ်ၼႆႉ ယွၼ်ႉလႄႈဝႃႈ ၶႃႈၵေႃႈလႆႈမီးၼမ်ႉၸႂ် ႁၵ်ႉၶွမ်ၼိူဝ်ၵေႃႉပဵၼ် ၼွင်ႉယိင်းယွတ်ႈၼုမ်ႇသေလႄႈ မိူဝ်းၼႃႈပဵၼ် မႄႈပႃႈဢူႈလုင်းၶဝ်လႆႈငိၼ်း ၵူၼ်းၼႂ်းႁၢင်ႈၼႆႉ ၶေႃမႃးသေႃႇ ဢေႃႈ ၼႂ်းဝၢၼ်ႈၼႂ်းသူၼ်ႁဝ်းၶႃႈၼႆႉ ၵမ်ႈၽွင်ႈ ဢၼ်လွင်ႈဢၼ်ၸဝ်ႈၼိူဝ်ႁူဝ်ၶဝ်မႃးတေႃႉမွင်းၽွင်းႁႆႈၼၼ်ႉ ယႃႇပေလၢတ်ႈဢဝ် ႁဝ်းပေႃးႁူႉယဝ်ႉ။ လၢတ်ႈဢၼ်ၸၢႆးလူဝ်ႇလၢတ်ႈၼၼ်ႉၵူၺ်းလႄႈ။ ယွၼ်ႉလူၺ်ႈႁူႉၼၼ်ႉၶႃႈယဝ်ႉ မၼ်းၵေႃႈၶိုၼ်းလိုၼ်းၶၢဝ်းယၢမ်း ဢၼ်ပဵၼ်ၼွင်ႉယွတ်ႈၼုမ်ႇၼႆႉ ၵေႃႈၵဵပ်းဢဝ် ပုင်ႇႁၢင်ႈလႃးပဵၼ်ၸဝ်ႈၵေႃႇတမႃႉၼၼ်ႉ တေမႃးလူႇ တေမႃးၼပ်ႉယမ် ၸိူင်ႉၼႆ ဝၼ်းၶမ်ႈမႃးၸိူင်ႉၼႆ ၶဝ်ႁၢမ်ႈၵေႃႈလႆႈ။ လၢတ်ႈၸိူင်ႉၼႆ ၸဵမ်ၵႆႈပေႃးယဝ်ႉယဝ်ႉ။ ၵူဝ်လႆႈပဵၼ်လၢပ်ႈယူႇၼိူဝ်ၶေႃးယူႇတႂ်ႈၼၼ်ႉၶႃႈ။ ပဵၼ်သင်ၼႃႇ ယိၼ်းၸူမ်းယဝ်ႉ။ သူမႃးပွင်ႇလႅင်းၼႄႁဝ်းၼႆၵေႃႈ သွင်ၶဝ်ၼႆၵေႃႈ ႁဝ်းယိၼ်းၸူမ်းယဝ်ႉ။ ၵူၺ်းၵႃႈဝႃႈ တွၼ်ႈတႃႇလုၵ်ႈႁဝ်းတႄႉ ၼႃႇ ပေႃႈတင်းမႄႈမၼ်းတင်းမီး တေႁၢမ်ႈတူၺ်း။ လႄႈၶႃႈ ပေႃးဝႃႈ မႄႈပႃႈပေႃႈၼွင်ႉၶဝ်ဝႃႈ တေႁၢမ်ႈလႆႈသီႈလႆႈ ပေႃးၼႆၸိုင် ၶႃႈၵေႃႈမီးတၢင်းၸူမ်းသိူဝ်းတႄႉတႄႉၶႃႈ။ ႁဝ်းၵေႃႈၸူမ်းမႃးၸႂ်ႈမႃးၵွၼ်ႇၶႃႈ။ ယိၼ်းၸူမ်းမႃးၼႃႇ ယိၼ်းၸူမ်းမႃး။ ၶႃႈ တေၶိုၼ်းယွၼ်းၵွင်မိုဝ်းၵွၼ်ႇၶႃႈ။ လွႆးလွႆးလွႆး။ ႁၢမ်ႈသီႈပၼ်ႁိူင်းလႆႈဢိတ်းၶႃႈၼႃႇ။ လွင်ႈႁၢမ်ႈတႄႉ ႁဝ်းတေႁၢမ်ႈ လွင်ႈလႆႈဢမ်ႇလႆႈတႄႉ ဢမ်ႇၸႂ်ႈပုၼ်ႈၽွၼ်းႁႃးလူင်ၼႆႉ ထဝ်ႈဢမ်ႇၸႂ်ႈလႄႈ။ သူဝႃႈတီႈႁိုဝ် လွၼ်ႉၵေႃႉၼႆႉ လၢတ်ႈတႃႇသေႇၵေႃႈ ႁဵတ်းၼႆတိၵ်းတိၵ်းၼႆ မၼ်းတုၵ်ႉၶသေ ၵႃႈတေပႃးတုၵ်ႉၶၼႆ သူၵေႃႈယူႇၼႆႉ။ ၶႃႈၵေႃႈ သေလၢႆတၢင်းၽၢၼ်ႁႃႉၼေႃႈ။ ၵွပ်ႈၼၼ်လႄႈဝႃႈ သူဝႃႈ ႁၢမ်ႈ ႁဵမ်ႈႁၢမ်ႈ ဢၼ်ပဵၼ် ၸဝ်ႈၼိူဝ်ႁူဝ်ၶဝ် ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၶဝ် သမ်ႉတေပၼ်တၢမ်ႇပႃးႁႃး သွင်ၶဝ်ႈ။ ပၼ်သူ တင်းၸိူဝ်ႉတင်းၶိူဝ်းၵွၼ်ႇ ပိူၼ်ႈတေဝႃႈ ဢုမ်ႇသင်ႇမႄႈဢမ်ႇသွၼ်ၼႃႇၼႆႉ လွၼ်ႉၵေႃႉၼႆႉၼႆႉ။ တၢႆမိူဝ်ႈၼႆႉ တၢႆမိူဝ်ႈၽုၵ်ႈၵွၼ်ႇၼေႃႈ သူၼေႃႈ။ ၼၼ်ႉၼႃႇ သူဝႃႈ ဢလူဝ်း ဢီႈသင်ဢႃႈ ဢီႈလုၵ်ႈၵေႃႈလႃႈ တေမႃးၵူၼ်းၵူၼ်းၼႆႉ မႃးပဵၼ်သွင်ၵၢၼ်ၵႂႃႇဝႃႈ လုၵ်ႈဢိူၺ်း မႃးပဵၼ် သင် ပဵၼ်သင်ၼၼ်ႉ ပဵၼ်သင်ၼၼ်ႉ။ ဢူႈတင်းမႄႈႁိုဝ် ပဵၼ်သင်လႄႈ တူၵ်းၸႂ်တင်းသွင်ၵေႃႉၸိူင်ႉၼႆၶႃႈလႃႇ။ ဢူႈတင်းမႄႈႁၼ်ယူႇတႃႇသေႇၼႆႉ လုၵ်ႈၼႆႉ လုၵ်ႈၵႂႃႇၵဵပ်းလႆႈဝုၼ်ႇႁၢင်ႈၽြႃးပဵၼ်ၸဝ်ႈႁဝ်းၶႃႈမႃးၼႆႉ လုၵ်ႈၶိုၼ်းပၢင်းမႃးတီႈႁိူၼ်းႁဝ်းၶႃႈ။ ၽြႃးၼႆႉ လီၸႂ်ႁဝ်းလႆႈပူႇၸေႃႇ လီၸႂ်ႁဝ်းလႆႈပူႇၵွႆႇၼႃႇ ထႃႈပူႇၵွႆႇၼမ်ၼမ်ၶႃႈလႃႇ မႄႈၶႃႈၼႆႉ လုၵ်ႈၶိုၼ်း ပူႇၸေႃႇ ဢဝ်ၶိုၼ်းပၢင်းမႃးတီႈႁိူၼ်းႁဝ်းၶႃႈ မႄႈၶႃႈ။ မၼ်းမီးၼႆႉလူး မၼ်းမီးၼႆႉ ၶုၼ်ႁေႃၶမ်းၶဝ် ပိူၼ်ႈသူင်ႇၵူၼ်းသေႃႇ ၵူႈဝၼ်းပဝ်ႇၵူႈမူင်း မႂ်းသမ်ႉဢဝ်မႃးသင်လႃႇၼႃႇ။ လုၵ်ႈၼႃႇ။ မႄႈၶႃႈ။ ပိူၼ်ႈတိုၵ်ႉႁႃ ၵႂႃႇတၢႆမႃးသွင်သၢမ်ၵေႃႉၵူၺ်းၼႆႉ ဢမ်ႇ ယၢမ်ႈႁၼ်ၶႃႈၼႆႉ ႁဝ်းလႆႈႁူႉၵႂႃႇမႃးတင်းႁိုင် ပဵၼ်သင်လႄႈ မႄႈႁဝ်းၶဝ်ဝႃႈၸိူင်ႉၼႆၶႃႈလႃႇ ဢူႈတင်းမႄႈဢိူၺ်း။ ၼႆႉ မၼ်းပဵၼ်တီႈၼပ်ႉယမ်ၵိုတ်းႁဝ်းၼႆၵေႃႈ ပေႃးၵေႃႈပွင်ႇၸႂ်ၼႃႇ။ ဢမ်ႇၸႂ်ႈဝႃႈ ပေႃႈတင်းမႄႈၵူၺ်း လွင်ႈၽူႈတၢႆၼႆႉ ၵူၼ်းတင်းမိူင်း မိူင်းဢၼ်ပဵၼ်ၸဝ်ႈၼိူဝ်ႁူဝ်ဢုပ်ႉပိူင်ႇၶွင်ၵမ်းၼႆႉ ပိူၼ်ႈၽူႈတၢႆၵူႈၵေႃႉၼႃႇလုၵ်ႈ။ လုၵ်ႈၵေႃႉလဵဝ်ၼႆႉ မႃးၶတ်းၶႂၢင်ပေႃႈတင်းမႄႈၼႃႇ။ ဢၼ်ပေႃႈမႄႈလၢတ်ႈၼႆႉ ႁႂ်ႈတႃႇလွတ်ႈဢသၢၵ်ႈဢိူဝ်ႈလုၵ်ႈၼႃႇ။ လုၵ်ႈဢိူၺ်း မႂ်းၼႆႉ မႄႈၵၼ်လဵင်ႉၶဝ်ႈလၵ်းလဵင်ႉၽၵ်းၶဝ်ႈယႂ်ႇမႃးယင်း မႂ်း သမ်ႉထွမ်ႇၵႃးႁင်းဢူႈသူဢိတ်းလႃႇလုၵ်ႈ။ သူဝႃႈ ဢီႈသင်ဢလွၼ်ႇၵူၼ်းၼႆႉ ႁဝ်းဝႃႈမၼ်း ထွမ်ႇသိုပ်ႇဢဝ်ၵႂၢမ်းတႃႇသေႇ ပွၵ်ႈၼႆႉ ယင်းပဵၼ်လႄႈၵႂၢမ်းၼႆ သူဝႃႈ။ မၼ်းတၢႆၵူၺ်း ဢမ်ႇၵႃးပႃးႁႃးတၢႆၼႆ ၶိင်းၼႆႉ။ လွင်ႈမၼ်းလႄႈၵႂၢမ်းတႄႉ မၼ်းပဵၼ်ထၢတ်ႈၸႂ်မၼ်းၵူၺ်းၼႃႇ တႄႉလူး။ ၸွမ်းၼင်ႇပေႃႈတင်းမႄႈ ႁႄႉႁၢမ်ႈယဝ်ႉ လုၵ်ႈၵေႃႈတေၸွမ်းလႆႈၼႃႇ။ ၸွမ်းၼင်ႇပေႃႈႁႄႉႁၢမ်ႈပေႃႈတင်းမႄႈၼႆႉ။ ဝႃႈႁိုဝ်လႃႇလုၵ်ႈ ယင်းသီႇသီႇလႃႇ။ ဢၼ်ၼႆႉတႄႉ လုၵ်ႈၵေႃႈ တီႈမိူဝ်ႈ ဢူႈလႄႈတင်းမႄႈလဵင်ႉလုၵ်ႈမႃး ၽႃႇတိၼ်ၽႃႇမိုဝ်း တၢၼ်ႇသွင်ၼိဝ်ႉၶႃႈၼႃႇ။ လုၵ်ႈၵေႃႈ ဢမ်ႇတွၼ်ႉတွပ်ႇတွၼ်ႉထဵင် ဢမ်ႇတွၼ်ႉဝႃႈယၢပ်ႇသွၼ်ၶႅင်သေပွၵ်ႈၶႃႈၼႆ။ လွင်ႈဢၼ်ဢူႈတင်းမႄႈတေလၢတ်ႈမႃးၼၼ်ႉ တေမီးလွင်ႈသင် လုၵ်ႈၵေႃႈ ပႆႇပွင်ႇၸႂ်ၶႃႈၼႃႇ ဢူႈတင်းမႄႈဢိူၺ်း။ လွင်ႈသိုၵ်းၵႂႃႇပူၼ်ႉၶိုၼ်းပႃႈလင်မႃးတႄႉ လုၵ်ႈၵေႃႈ ဢမ်ႇတွၼ်ႉဝႃႈယၢပ်ႇၼင်ႇၵဝ်ႇၶႃႈ ပေႃႈတင်းမႄႈ ဢိူၺ်း။ ပေႃႈတင်းမႄႈၼႆႉၵေႃႈ လႆႈယႂ်ႇမႃး ၵႃႈသုင်မႃး တႂ်ႈငဝ်း တႂ်ႈပုၵ်ႉၽႃႉၽႃႇသႃႇ ၼႆႉၵေႃႈဝႃႈ ၵႃႈတေလႆႈႁဵတ်းၸွမ်း ၼေႃႈ လွၵ်းလၢႆးမၼ်းပၼ်မႃး ဢဝ်ၸွမ်းၶၢဝ်းယၢမ်းမၼ်းပဵၼ်မႃးဝႃႈၼႃႇ လုၵ်ႈၼႃႇ။ ၶၢဝ်းယၢမ်းၼႆႉ ဢၼ်ပဵၼ်ၽူႈဢုပ်ႉပိူင်ႇၽွင်းငမ်းႁဝ်း ဢမ်ႇပၼ် ၼပ်ႉယမ်ၵိုဝ်းလီၼႆၵေႃႈ ႁဝ်းၵႃႈတေလႆႈထွမ်ႇၵႂၢမ်းၵႂႃႇယဝ်ႉၼႃႇလုၵ်ႈ။ ၵႂၢမ်းမၼ်းၶေႃႈၼိုင်ႈသွင်ၵမ်းသေယဝ်ႉ တေပဵၼ်လွင်ႈပဵၼ်လွင်ႈတၢႆလွင်ႈယိူၼ်ႉမၼ်းၼႆ မၼ်းဢမ်ႇထိုင်ဢိူဝ်ႈၼႃႇလုၵ်ႈၼႃႇ ပေႃးလုၵ်ႈပွင်ႇၸႂ်ၼႃႇ။ သူပၢၼ်လုၵ်ႈမၼ်းၶႅၼ်းၵိုတ်းထႅင်ႈတင်းၼမ်မိူဝ်ႈလုၵ်ႈဢိူၺ်း။ တႃႇတေၽိူဝ်ႇတၢႆမိူဝ်ႈၼႆႉ မိူဝ်ႈတၢႆမိူဝ်ႈၽုၵ်ႈဝႃႈ လုၵ်ႈဢဝ်ၵႂႃႇပႅတ်ႈႁႂ်ႈၼႄႇ ပႅတ်ႈၽုၵ်ႈၶႃႈ ပဵၼ်မၼ်းၵေႃႈယၢပ်ႇၵေႃႈပႅတ်ႈလႆႈၼႆႉ။ ဢူႈတင်းမႄႈ ဢၼ်လႆႈႁၢမ်ႈသီးလုၵ်ႈၼႆႉ မီးဝႆႉသၢမ်ၵေႃႉၶႃႈယဝ်ႉ။ လိူဝ်သေၼၼ်ႉၵေႃႈ ၶႃႈၵေႃႈ တင်းပေႃႈတင်းမႄႈ ပဵၼ်သင်လႄႈၵေႃႈ လႆႈဝႃႈၸိူင်ႉၼႆ။ ပေႃႈတင်းမႄႈ ႁဝ်းလႆႈၼႃႇထႃႉၵေႃႈ ၵႂႃႇမႃးၼႆႉ သေမိူဝ်ႈၽႃႉၵႂႃႇထၢၼ်ႈၼႃႈမိူင်းၵူၼ်း ႁႂ်ႈမေႃလူႇ ႁႂ်ႈမေႃယွၼ်း ႁႂ်ႈမေႃႁူႉပုတ်ႉထၽၢႆႇသၢၵ်ႈ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆ ဢူႈတင်းမႄႈ ဝႃႈၸိူင်ႉၼႆၶႃႈ။ ဢမဵဝ်းၽူႈဢုပ်ႉပိူင်ႇၽွင်းငမ်း ပဵၼ်ၶႃႈဝၢၼ်ႈၵူၼ်းမိူင်း ဝႃႈၼၼ်ၼႃႇလုၵ်ႈၼႃႇ။ ဢမ်းၼၢတ်ႈငိုၼ်း ဢမ်းၼၢတ်ႈၶမ်း ဢမ်းၼၢတ်ႈၶိူင်ႈယိပ်းပိူၼ်ႈၼၼ်ႉ ဢမ်းၼၢတ်ႈၶိူင်ႈဢုပ်ႉပိူင်ႇၽွင်းငမ်း ၼိူဝ်ႁဝ်း ဢၼ်ဝႃႈၼၼ်ႉ ပိူၼ်ႈဝႃႈယူႇၵေႃႈ ၵႃႈတေလႆႈၶွပ်ႇၼႃႇလုၵ်ႈ။ သင်ဝႃႈ ဢမ်ႇသင်ႇထုၵ်ႇလႆႈ ႁဝ်းၵႂႃႇၶတ်းၶႂၢင်ၶေႃႈၵႂၢမ်းၶွင်ၵူၼ်းသွင်ၵမ်း ထိုင်တီႈတၢႆၵေႃႈ မၼ်းတေတၢႆၵမ်းလဵဝ်ဝႆႉၼၼ်ႉၼႃႇ။ ဢမ်ႇၸႂ်ႈဝႃႈ တႃႇတွၼ်ႈတႃႇႁႃႉ မႄႈသူၼႃႇ တွၼ်ႈတႃႇလုၵ်ႈ ယွၼ်ႉပိူဝ်ႈဝႃႈ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ တိုၵ်ႉႁႃၶႃႈတၢႆၵႂႃႇ ၵေႃႉသွင်ၵေႃႉဝႆႉ ၵေႃႉယိၼ်းၶၢဝ်ႇယူႇဝၼ်းၼႆႉ လုၵ်ႈသမ်ႉလိူဝ်ၵႂၢမ်းပေႃႈတင်းမႄႈသေယဝ်ႉ ပေႃးၶႂ်ႈထၢမ်ၼႃႇ။ ဢၼ်ပဵၼ်ႁုၼ်ႇႁၢင်ႈၽြႃးလႄႈ တင်းပေႃႈတင်းမႄႈၼႆႉ လုၵ်ႈတေလိူၵ်ႈၶဵၼ်တၢင်းလႂ်ၼႃႇ။ ပေႃးဝႃႈ လုၵ်ႈဢမ်ႇထွမ်ႇၵႂၢမ်းမႄႈ ႁဵတ်းၼႆ ၽႂ်လႆႈၵႂႃႇၼႃႇၼႆႉ ႁဝ်းတေလႆႈၽၢတ်ႇယၢၼ်ၵၼ်သေဢမ်ႇၵႃး လုၵ်ႈတေလႆႈၽၢတ်ႇယၢၼ်ၵႂႃႇ ၼႂ်းမိူင်းၵူၼ်းၼႆႉ လုၵ်ႈတေလႆႈတၢႆလီလီၼႃႇလုၵ်ႈ။ ပိူၼ်ႈတေလႆႈဢဝ်လၢပ်ႇယူႇၼိူဝ်ၶေႃးယူႇတႂ်ႈၼႃႇလုၵ်ႈဢိူၺ်း။ ၼပ်ႉယမ်ပုတ်ႉထ ၸဝ်ႈပုတ်ႉထ ဝႃႈၼၼ် သင်ဝႃႈၼပ်ႉယမ်လႄႈ လွတ်ႈၽေးၼႆႉ ၵေႃႈပၼ်ႁႅင်းယူႇ။ ၼႆႉႁဝ်းတေၼပ်ႉယမ် သင်ဝႃႈတေလႆႈတၢႆၼႆႉ ၵေႃႈပၼ်ႁႅင်းၼႃႇလုၵ်ႈၼႃႇ။ ၸဝ်ႈၶႃႈ မႄႈၶႃႈ ၵၢင်ၸႂ်လုၵ်ႈဝူၼ်ႉဝႃႈၼႆ ပေႃႈၵေႃႈပဵၼ်ၽြႃးပၢင် မႄႈၵေႃႈပဵၼ်မႄႈၵွင်းမူး လုၵ်ႈဢမ်ႇၶႂ်ႈၽၢတ်ႇ ဢၼ်ပဵၼ်ၽြႃး ၸဝ်ႈၵေႃးတမႁဝ်းၶႃႈၼႆႉ လႃႇထႃႉၵူၺ်းၵႂၢႆးမႃးၵေႃႈ လုၵ်ႈဢမ်ႇၶႂ်ႈဝႆႉဝၢင်း မႄႈၶႃႈ။ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း မႃႇသီႇတႃႉၼႆႉၵေႃႈ ႁဝ်းလႆႈပဵၼ်ၵူၼ်းယူႇၼႂ်းပုတ်ႉထၽႃႇသၼႃႇ ၽႃႇသႃႇ သမ်ႉတေတမ်းပဵၼ်ၸိူင်ႉၼႆ ပေႃႈတင်းမႄႈ။ ဢမ်ႇလႆႈလုၵ်ႈ မႄႈဝႃႈဢမ်ႇလႆႈၵေႃႈဢမ်ႇလႆႈ ဢဝ်ၵႂႃႇပႅတ်ႈလႄႈၼႃႇလုၵ်ႈၼႃႇ။ ဢဝ်ၵႂႃႇပႅတ်ႈတႃႉလဵဝ်လႄႈ ပေႃးၽၵ်းမႄႈၵေႃႈ ယႃႇပေမႃးဝႆႉၼႂ်းႁိူၼ်းႁဝ်း။ ဢဝ်ၵႂႃႇပႅတ်ႈလႄႈလုၵ်ႈ။ သူ ဢႃႈ ပဵၼ်ႁိုဝ်ၵေႃႈ လုၵ်ႈဢမ်ႇပႅတ်ႈၶႃႈ ပေႃႈတင်းမႄႈ။ လုၵ်ႈဢမ်ႇပႅတ်ႈလႆႈ ၶုၼ်ႁၢင်ႈၽြႃးပိူၼ်ႈ ထိုင်ၶၢဝ်းယၢမ်းၼႆႉၼေႃႈ ဝၼ်းၼႆႉ လုၵ်ႈတေလႆႈၶႅၼ်းဢဝ် ပုၵ်ႉပုၵ်ႉပုၵ်ႉ တီႈလႆႈၽၢတ်ႇယၢၼ် ပေႃႈတင်းမႄႈဝႆႉယဝ်ႉၼႃႇ။ ပေႃႈမႄႈလႄႈ ဢမ်ႇၶၢမ်ႇယၢပ်ႇယွတ်ႈမၼ်းလႆႈ။ ပေႃႈ မႄႈ မႄႈၼႆႉၵေႃႈ ပေႃးပဵၼ်ၸိူင်ႉၼၼ် ယွၼ်ႉပိူဝ်ႈလုၵ်ႈၼႆႉ တင်းတုၵ်ႉဝႆႈသႃၽြႃးပဵၼ်ၸဝ်ႈ လုၵ်ႈၼႆႉ ဢမ်ႇပႅတ်ႈပုတ်ႉထၽၢႆႇသႃႇ ပေႃႈလႄႈတင်းမႄႈ တေၶႂ်ႈပဵၼ်လုၵ်ႈဢၼ်ဝႃႈၼၼ်ႉ မႄႈၶႃႈ။ မႄႈၵေႃႈ ၸွႆႈဢမ်ႇလႆႈၼႃႇလုၵ်ႈ။ မႄႈၶႂၢင်ႉပၼ်လုၵ်ႈလႆႈသေၵႂႃႇ ပဵၼ်ၽူႈပိူင်ၵႂၢမ်းလမ် ဢၼ်ပဵၼ်ၸဝ်ႈသမ်ႉ ၼိူဝ်ဝၢၼ်ႈၼိူဝ်မိူင်းၼႆႉ ဢမ်ႇၶႂၢင်ႉပၼ်လုၵ်ႈလႆႈၼႃႇလုၵ်ႈဢိူၺ်း။ ပေႃႈတင်းမႄႈ သမ်ႉဝႃႈပေႃႈတင်းမႄႈ ဢမ်ႇၶႂ်ႈဝႆႈ ဢမ်ႇၶႂ်ႈၵူဝ်ၵွႆၼႆၵေႃႈ ပၼ်လုၵ်ႈၵေႃႉလဵဝ်ၵူဝ်ၵွႆၶႃႈလႄႈ။ ဢူႈတင်းမႄႈ ယႃႇပေႁႂ်ႈလုၵ်ႈလႆႈၽၢတ်ႇပေႃႈတင်းမႄႈသေၵမ်းၶႃႈၼႃႈ။ မၼ်းတႃႇလုၵ်ႈတေလႆႈ ပိုင်ႈဢိင်ၵူၺ်းယၢင်ႇၼၼ်ႉၼႃႇ ဢမ်ႇၸႂ်ႈပႆႁဵတ်းပေႃႈတင်းမႄႈၼႃႇလုၵ်ႈ။ လုၵ်ႈၶႂ်ႈၵႂႃႇယူႇဝႆႉလႂ်ယူႇ ၶႂ်ႈၵႂႃႇယူႇဝႆႉလႂ်ၵေႃႈယူႇၼႃႇ ႁႂ်ႈမၼ်းပူၼ်ႉၼႃႈတႃတင်းပေႃႈတင်းမႄႈ။ ယဝ်ႉၵေႃႈ ပေႃႈတင်းမႄႈၼႆႉ လဵင်ႉၽၢၼ်မၼ်းယၢင်ႇလီၼေႃႈ လုၵ်ႈလၢၼ်လုၵ်ႈမႃး တေႃႇပေႃးယႂ်ႇမႃး ၵၼ်လႆႈဢဝ်ၵိူတ်ႇမႃး ယွၼ်ႉပိူဝ်ႈၵႂၢမ်းၶေႃႈပူင်ဢွၼ်ႇပိူၼ်ႈ ဢမ်ႇၼၢတ်ႈဢွၼ်ႇပိူၼ်ႈ ၶေႃႈလႆႈသွင်ၵမ်းသေ လုၵ်ႈဢမ်ႇႁၵ်ႉပေႃႈတင်းမႄႈႁႃႉ ႁႂ်ႈပေႃႈတင်းမႄႈလႆႈယၢပ်ႇၸႂ်ၸွမ်းၵူႈၸႂ်ၵွၼ်ႇႁႃႉ။ ပေႃႈဝႃႈ လုၵ်ႈတေလိူၵ်ႈဢၼ်ပဵၼ် ၽြႃးၸဝ်ႈၵေႃးတမလႄႈ ပွႆႇၽၢၼ်ပဵၼ်ပေႃႈတင်းမႄႈၼႆၵေႃႈ ဢဝ်ၸႂ်လုၵ်ႈဝႃႈ မႄႈၸွႆႈဢမ်ႇလႆႈၼႃႇလုၵ်ႈ။ ဝႃႈလုၵ်ႈတေသိုပ်ႇယူႇတီႈလႂ် သူၼ်ႁူဝ်ၶဝ်ၼႆႉ သူၼ်ပဵၼ်မုၵ်ႉမၢၵ်ႇၽွင်းမိူင်းမႃး ဢဝ်လုၵ်ႈတၢႆၼႃႇလုၵ်ႈ။ လဵဝ်ၶႃႈ ပဵၼ်ႁိုဝ်ၵေႃႈ လုၵ်ႈဢမ်ႇပႅတ်ႈလႆႈၶႃႈ ဢမ်ႇပႅတ်ႈလႆႈၶႃႈ။ ဢဝ်ၵၢင်ၸႂ်ပေႃႈတင်းမႄႈဝႃႈၶႃႈ။ ပေႃးဝႃႈပေႃႈတင်းမႄႈဢမ်ႇႁၵ်ႉလုၵ်ႈၼႆၵေႃႈ လုၵ်ႈဢိူၺ်း ႁပ်ႉၽၢၵ်ႇ သင်ဝႃႈပေႃႈတင်းမႄႈႁၵ်ႉလုၵ်ႈယူႇၼႆၵေႃႈ လုၵ်ႈတေယူႇသေလႄႈ သုတ်းတိူင်ႇသုတ်းတွင်း ၵႃႈတီႈဢၼ်ပဵၼ်ၽြႃးပဵၼ်ၸဝ်ႈၵူၺ်းၶႃႈ ပေႃႈတင်းမႄႈ။ မၼ်းၸိူင်ႉၼႆယဝ်ႉ လုၵ်ႈတင်းပႆႇပွင်ႇၸႂ် တိုၵ်ႉမီးပေႃႈတင်းမႄႈဝႃႈၶႃႈ။ မႂ်းႁဵတ်းႁိုဝ်လၢတ်ႈဢွၵ်ႇမႃး တဵမ်သူပ်းတဵမ်ပၢၵ်ႇမႂ်းဝႃႈ ပေႃႈမႄႈမႂ်းၼႆႉ ဢမ်ႇႁၵ်ႉလုၵ်ႈလႃႇလုၵ်ႈ။ ပေႃႈမႄႈၼႆႉ ႁၵ်ႉလုၵ်ႈလိူဝ်သေမၢၵ်ႇႁူဝ်ၸႂ် ၵွပ်ႈပိူဝ်ႈၼၼ်လႄႈ သင်ဝႃႈႁႂ်ႈလုၵ်ႈႁႂ်ႈဝႃႈ ပဵၼ်ၵေႃးတမၼႆႉ ယႃႇပေဢဝ်မႃးၵႆႁိူၼ်း ယႃႇပေမႃးၵူဝ် ဢၢႆႈၵူဝ်လုၵ်ႈလႆႈတၢႆ တႂ်ႈလၢပ်ႇတႂ်ႈလႅဝ်း လုၵ်ႈဢမ်ႇပွင်ႇၸႂ်ႁႃႉလုၵ်ႈဢိူၺ်း။ လဵဝ်ၶႃႈ ဢမ်ႇပဵၼ်သင် လုၵ်ႈၵေႃႈပွင်ႇၸႂ်ယဝ်ႉၶႃႈ။ ပဵၼ်ႁိုဝ်ၵေႃႈ လုၵ်ႈၵေႃႈႁၵ်ႉမႄႈယူႇၵူၺ်း မႄႈၵေႃႈႁၵ်ႉယူႇ သမ်ႉမႃးႁၵ်ႉသေတႃႉၼႆၵေႃႈ တေလႆႈၽၢတ်ႇၶႃႈယဝ်ႉ။ တီႈဝႃႈလုၵ်ႈယူႇၼႆၵေႃႈ လုၵ်ႈသမ်ႉဢမ်ႇဝၢင်းလႆႈ ဢၼ်ပဵၼ်ၸဝ်ႈၵေႃးတမၼႆႉ ဢၼ်ပဵၼ်ၽြႃးပဵၼ်ၸဝ်ႈၼႆႉ လုၵ်ႈယူႇတီႈလႂ် ၵိၼ်ယူႇၵေႃႈသူးတိူင်ႇ ၼွၼ်းယူႇၵေႃႈသူးတွင်း ၵၢဝ်ႇသိုဝ်ႈၼၢႆသဵင်ၶဝ်ၸဝ်ႈ ၵူႈမုၼ်ၵူႈတူၼ်ၵူႈပႃးယူႇ 24 ၸူဝ်ႈမူင်း လုၵ်ႈသမ်ႉမႃးတီႈဝႆႉဝၢင်းပႅတ်ႈ ဢၼ်ဝႃႈၼၼ်ႉ ပေႃႈတင်းမႄႈ ပေႃးလုၵ်ႈယူႇၼႆၵေႃႈ ၵႃႈမႃးပေႃႈတင်းမႄႈသမ်ႉတေလႆႈယၢပ်ႇတၢႆ ယွၼ်ႉပိူဝ်ႈလုၵ်ႈၵေႃႉလဵဝ် ဢၼ်ဝႃႈၼၼ်ႉ ဢမ်ႇပဵၼ်သင်ၶႃႈမႄႈ။ ႁႂ်ႈလုၵ်ႈလႆႈယွၼ်းဢၶႂၢင်ႉ ဢၼ်ပဵၼ်ပေႃႈတင်းမႄႈသေလႄႈ ဢွၵ်ႇႁိူၼ်းယၢၼ်ယေး ၽၢတ်ႇဝၢၼ်ႈၽၢတ်ႇမိူင်း ၽၢတ်ႇပေႃႈၽၢတ်ႇမႄႈသေၵမ်းၶႃႈ။ ပေႃးဝႃႈ လုၵ်ႈ ၼႂ်းထႃႇၼၼႆႉၵေႃႈ ပေႃႈတင်းမႄႈ ဢမ်ႇၸၢင်ႈၸွႆႈထႅမ်လုၵ်ႈၼႃႇလုၵ်ႈ။ ဢူႈသူ လုၵ်ႈႁဝ်းတေၵႂႃႇတႄႉ ဢူႈသူ။ မၼ်းတေ ႁဝ်းၵေႃႈဢမ်ႇၸၢင်ႈႁၢမ်ႈ မၼ်းတေၵႂႃႇၸွမ်းတၢင်းသဵၼ်ႈတၢင်း မၼ်းယိုၼ်ႈဢၢင်ႈဝႆႉ ၸွမ်းၼင်ႇတၢင်းယိုၼ်ႈဢၢင်ႈ ဢိၵ်ႇၵၼ်ၼၼ်ႉၼႃႇ ႁႂ်ႈမၼ်းၶဵမ်ၶူၼ်ႈ တီႈဢူၵ်းတီႈၸႂ်လုၵ်ႈ ယွၼ်ႉပိူဝ်ႈသင်လႄႈ လုၵ်ႈလႄႈပေႃႈမႄႈ ယွၼ်ႉၽၢတ်ႇၵၼ် ယွၼ်ႉသင်လႄႈ လုၵ်ႈၵေႃႈၵၼ်ၸွင်ႇၸႂ်ယဝ်ႉၼႃႇ။ လုၵ်ႈဢိူၺ်း ၽၢတ်ႇၵၼ်ယွၼ်ႉပိူဝ်ႈသင် လုၵ်ႈၵေႃႈၵၼ်ၸွင်ႇၸႂ်ယဝ်ႉၼႃႇ။ ဢၢႆႈၵျွင်းဢႃႈ ပေႃႈမႄႈၽြႃးပၢင်ၼႆႉ ဢမ်ႇယႂ်ႇပဵင်း လၢတ်ႈၸဝ်ႈၵေႃးတမၢၼ်ႇမႃးၼၼ်ႉၵေႃႈ လုၵ်ႈဢွၵ်ႇမႃးႁူဝ်ၸႂ်မႄႈမၼ်းမၼ်းၼႆႉ ပွင်ႇၸႂ်ယဝ်ႉလုၵ်ႈဢိူၺ်း။ ဝႃႈလုၵ်ႈတႅပ်းတတ်းလႆႈထၢၼ်ႇၼၼ်ႉၵေႃႈ ၵႂႃႇလႄႈလုၵ်ႈ ၵႂႃႇလႄႈၼႃႇ။ ၵွပ်ႈသင်လႄႈ မႄႈဝႃႈၸိူင်ႉၼႆ မႄႈဢမ်ႇၶႂ်ႈႁၼ် လုၵ်ႈၼႆႉလႆႈမႃးတၢႆ တႂ်ႈလၢပ်ႇတႂ်ႈလႅဝ်း ဢမ်ႇၶႂ်ႈႁၼ်မႃးတၢႆ တႂ်ႈဢၼၢတ်ႈ ၸဝ်ႈၼိူဝ်ႁူဝ်ၵွၼ်ႇၼၼ်ႉလႄႈ လုၵ်ႈပႃႈၶႃႈ ၶႂ်ႈႁႂ်ႈၸႂ်ပူၼ်ႉလႄႈလုၵ်ႈ။ ဢဝ်ၵႂႃႇလႄႈ။ လုၵ်ႈဢိူၺ်း မႆႈၸႂ်ၼႃႇ လုၵ်ႈဢိူၺ်း ၶဝ်ႈႁႃသွင်ၵေႃႉသေ ၵိၼ်ၸၢင်ႈၵိၼ်ငႃးၵူၼ်းၵႂႃႇ ၵႂႃႇလႄႈလုၵ်ႈၵႂႃႇ ဢမ်ႇတၼ်းၵူၼ်းၵိၼ်ၼႃႇလုၵ်ႈၼႃႇ။ ပေႃႈတင်းမႄႈၶႃႈ ယႃႇပေလၢတ်ႈယဝ်ႉၼႃႇလုၵ်ႈ။ ပေႃႈတင်းမႄႈတေၵၢဝ်ႇထိုင်ၽႂ် ပေႃႈတင်းမႄႈပဵၼ်ႁူဝ်ၶႆႈၸႂ်ၸႃႉ ယူႇဢမ်ႇလီၵိၼ်ဢမ်ႇဝၢၼ် ၼွၼ်းၽၼ်လၵ်းၽၼ်လၢႆး ပေႃႈတင်းမႄႈတေၵၢဝ်ႇႁႃသင်ၶႃႈ။ ၼၼ်ႉတႄႉ လၢပ်ႈၸိူင်ႉႁိုဝ် ပေႃးဢမ်ႇလႆႈလႃးလႃး၊ သီးၸိူင်ႉႁိုဝ် ပေႃးဢမ်ႇလႆႈလႃးလႃး။ သင်ပဵၼ်တၢင်ႇၸိူဝ်ႉတၢင်ႇလွင်ႈၼႆတႄႉ ႁဝ်းပၼ်လႆႈယူႇ။ လုၵ်ႈႁဝ်းသမ်ႉတေလႆႈမႃးတၢႆတႂ်ႈလၢပ်ႈတႂ်ႈလႅဝ်း ဢမ်ႇသီးဢမ်ႇလႆႈၼႆ ႁဝ်းဢမ်ႇတူၺ်းလႆႈသူ၊ ႁဝ်းဢမ်ႇတူၺ်းလႆႈ။ ၽိူဝ်ႇတႄႉလုၵ်ႈႁဝ်းတၢႆ တႃႇႁဝ်းတၢႆသူ။ ၵူၼ်းႁဝ်းပဵၼ်ၵေႃႉၼႆႉ ဢမ်ႇၶႂ်ႈတၢႆၵေႃႈ မၼ်းတေတၢႆလႆႈ။ ၼၼ်ႉလႄႈ ၵူၼ်းလုၵ်ႈဝႃႈယဝ်ႉ ယႃႇပေဝူၼ်ႉၸွမ်းလုၵ်ႈၶႃႈၼႃႈ။ ဢဝ်မုၼ်ၵၢမ်ႇပႃႇရမီႇၵေႃႉပဵၼ်လုၵ်ႈဝႃႈ မႂ်းတေလၢတ်ႈလႆႈဢႃႈၼႃႈလုၵ်ႈ။ ဢဝ်ၵၢမ်ႇၵုသူဝ်ႇ ပေႃႈတင်းမႄႈဝႃႈ ယႃႇပေႁႂ်ႈဝူၼ်ႉၸွမ်းတွၼ်ႈတႃႇလုၵ်ႈၵေႃႉလဵဝ်ၶႃႈၼႃႈ ပေႃႈတင်းမႄႈ။ လုၵ်ႈၵေႃႈႁႂ်ႈပႄႉၸႂ်လႄႈလုၵ်ႈဢိူၺ်း၊ ယႃႇပေႁႆႈဢဝ်ၼႃႈ။ ၵေႃႈႁႂ်ႈပႄႉၸႂ်လႄႈလုၵ်ႈ၊ တၢႆႁႂ်ႈပူၼ်ႉၼႃႈလုၵ်ႈဢိူၺ်း။ ဢၼ်ပဵၼ်ၽွင်းမိူင်းၼႆႉၶဝ် ၸွမ်သိုၵ်းၸွမ်ႁၢၼ်ၶဝ် မႃးႁၼ်ၵႂႃႇ မၼ်းပဵၼ်ယဝ်ႉၼႃႈလုၵ်ႈၼႃႈ။ လုၵ်ႈၵေႃႈဢမ်ႇၵႆပၢၼ်ၶႃႈမႄႈ။ ၵႂႃႇလႄႈလုၵ်ႈ၊ ၵႂႃႇႁႂ်ႈပူၼ်ႉလႄႈလုၵ်ႈ။ ပေႃႈႁဝ်းၼႆႉ ႁႂ်ႈႁဵတ်း ပေႃႈႁဝ်းလူဝ်ႇလႆႈႁၵ်ႉၶႃမၼ်းၼႃႈလုၵ်ႈ။ ပဵၼ်သင် မႄႈ ပဵၼ်သင်လႄႈ သမ်ႉပဵၼ်ၸိူင်ႉၼႆ လုၵ်ႈၼႆႉ ဢမ်ႇမီးတၢင်းၽွင်ႇၸႃႉသေဢိတ်း။ ဢမႄႈဝႃႈ ပဵၼ်ၸဝ်ႈပဵၼ်ၶုၼ် ဢၼ်ဝႃႈၼႆႉ မႄႈဢဝ်လႄႈ တၢင်းပေႃးထွမ်ႇၵႂၢမ်းသေဢဝ်လႄႈ ႁဝ်းမႄႈလုၵ်ႈၼႆႉ တေလႆႈၽၢတ်ႇၵၼ်တႄႉတႄႉၶႃႈဢေႃႈ မႄႈ။ ၵွပ်ႈပိူဝ်ႈလုၵ်ႈဢမ်ႇထွမ်ႇၵႂၢမ်းပေႃႈမႄႈ မႄႈၸႂ်ဢမ်ႇလႆႈၼႃႈလုၵ်ႈဢိူၺ်း။ ႁႂ်ႈလုၵ်ႈၵႂႃႇလၢတ်ႈၽေးၼႃႈလုၵ်ႈ။ ယႃႇပေႁႂ်ႈၸဝ်ႈၼႂ်းႁေႃၼၼ်ႉ ၸဝ်ႈၼႂ်းႁၼ်လုၵ်ႈဢိူၺ်း ၵမ်းၼႃႈလုၵ်ႈဢိူၺ်း။ ဢဝ်လႄႈလုၵ်ႈဢိူၺ်း။ လုၵ်ႈဢမ်ႇဢဝ်ႁေႃႇၶဝ်ႈဝၼ်း ပၼ်ၶဝ်ႈလိူၼ်သင်ၶႃႈ။ ဢၼ်ပဵၼ်ငိုၼ်းၸွႆႈထႅမ် တႃႇၶၢဝ်းတၢင်း ပိူၼ်ႈမီးၼမ်ႉၸႂ်မဵတ်ႉတႃႇ ႁၵ်ႉလိူဝ်လုၵ်ႈ ႁၵ်ႉလိူဝ်ပေႃႈတင်းမႄႈ။ ႁဝ်းမီးလုၵ်ႈမႅင်ႇၵၼ် ၼိုင်ႈၵေႃႉၼိုင်ႈဝႆႉၶႃႈ။ ဢဝ်ၶႃႈမႄႈ။ ဢဝ်လႄႈ ဢဝ်ၵႂႃႇလႄႈၼႃႈ။ ပေႃႈလုၵ်ႈလၢတ်ႈၵေႃႈ ပေႃႈတင်းမႄႈ ၽၢၵ်ႇမၼ်းလုၵ်ႈလႆႈယူႇ လုၵ်ႈဢိူၺ်း။ သဵၼ်ႈတၢင်း ပေႃႈတင်းမႄႈ ၼေႃႈ၊ သဵၼ်ႈတၢင်းႁဝ်းသၢမ်ၵေႃႉၼႆႉ ဢမ်ႇၸႂ်ႈပေႃႈမႄႈၵေႃႉတႄႉ ၵိၼ်မႃးၼႃႇၼႆႉၼႃႇ။ ၸိူင်ႉပိူဝ်ႈႁဝ်းလႆႈပၼ်မႃးလႄႈ ႁဝ်းၵေႃႈလႆႈယူႇၵႅမ်ႈၸွမ်းၸိူင်ႉၼၼ်ဝႆႉ။ သင်ဝႃႈ ၵူၼ်းႁူႉသၢင်ႈၼႂ်းႁၢင်ႈ ၶဝ်မႃးႁၼ်မႃးလႆႈၸိုင် ႁဝ်းသၢမ်ၵေႃႉၼႆႉ လွတ်ႈပႆသေၵေႃႉယဝ်ႉၼႃႇ။ ပႃးလႄႈ လုၵ်ႈဢိူၺ်း။ ပႃးလႄႈ လုၵ်ႈ။ လုၵ်ႈႁၵ်ႉၽြႃးၸဝ်ႈၵေႃးတမၼႆႉၵေႃႈ လုၵ်ႈပႃးႁႂ်ႈပူၼ်ႉၼႃႇ လုၵ်ႈဢိူၺ်း။ မႄႈ လုၵ်ႈတေၵႂႃႇၼႆၵေႃႈ သမ်ႉသေလၢႆပေႃႈတင်းမႄႈ ၸၢတ်ႈပၢၼ်ႁဝ်းမႄႈတင်းလုၵ်ႈၼႆႉ တေထူပ်းၵၼ်ယူႇႁႃႉ ဢမ်ႇထူပ်းႁႃႉ ဢၼ်ဝႃႈၼၼ်ႉ လုၵ်ႈႁူႉၼမ်ပွင်ႇၶႃႈၼႃႇ မႄႈ။ လုၵ်ႈတေ ၵႂႃႇၼႃႈယဝ်ႉ ယႃႇဝူၼ်ႉၶိုၼ်းတၢင်းလင်ၼႃႇ လုၵ်ႈဢိူၺ်း။ လႄႈမႄႈ ၸႂ်ၽႂ်မၼ်းၶၢမ်ႇၶၢမ်ႇၼႃႇ လုၵ်ႈၼႃႇ။ ၽႂ်ဢၼ်လူႇမူၼ်ၵူၼ်းႁဝ်း ၸဝ်ႈၵူၼ်းႁဝ်း ၸဝ်ႈၵူၼ်းႁဝ်း လုၵ်ႈဢိူၺ်း။ သူဢိူၺ်း။ ႁႂ်ႈလီလီၼႃႇ၊ ႁႂ်ႈလီလီၵေႃႈ ငဝ်းလၢႆးမၼ်း ပၼ်လီမႃးယဝ်ႉလုၵ်ႈ။ ၵွင်းမိူင်းဝၢၼ်ႈ ၵွင်းမိူင်းလူင် မီးလႂ် ဢၼ်ၽွင်းမိူင်းၶဝ်လႆႈတီႉၵမ်ယွပ်းမႃး ဢူဝ်း ပီႈၶႃႈၼေႃႈ ၼေႃႈ ၼႆႉသွင်ၵေႃႉလႆႈပီႈၶႃႈၼေႃႈ။ ႁဵတ်းသင်လႄႈ ၽွင်းမိူင်းဢွၼ်ႇ ၽွင်းမိူင်းလူင်ၶဝ် ဢမ်ႇတူၺ်းတူၺ်းႁေ ၶပ်ႉၶိုင် တေႁွင်ႉမႃးၼႂ်းၼႃႈႁၢင်ႈတႃႁေႃ ႁဵတ်းသင်လႃႇ။ လူဝ်ႇတီႈၶႃႈလူဝ်ႇလူဝ်ႇ ၵွပ်ႈႁႃးဢမ်ႇ ပေႃးပႄႉတူဝ် ႁဵတ်းလႄႈ ဢမ်ႇႁတ်းႁႅၼ်းတီႈၶႃႈလူဝ်ႇလူဝ်ႇ။ ပေႃးပဵၼ်ၼႆ ဢၼ်ပဵၼ်သိုၵ်းႁၢၼ်ၶဝ် ဢဝ်ၵႂႃႇသွင်ၵေႃႉၼႆႉ ၸွမ်းၼင်ႇၶႃလႆႈ ပုၵ်ႈၸေႃႇဝႆႈသႃ ဢၼ်ပဵၼ်ႁူၼ်ႁၢင်ႈၵေႃးတမ ၽြႃးပဵၼ်ၸဝ်ႈၼၼ်ႉလႄႈ ဢဝ်ၶႃၵႂႃႇသိမ်းမဵတ်ႉၵႅမ်ႉလႄႈ သိုၵ်းႁၢၼ်ၶဝ်။ ၼႆႉ ၽွင်းမိူင်းဢွၼ်ႇလႄႈ ၽွင်းမိူင်းလူင် တႄႇဢဝ်ၶိင်ႇၼႆႉ ယၢမ်းၼႆႉသေလႄႈ လူဝ်ႇလႆႈၵႂႃႇထုပ်ႉထွင်းမွင်းႁၢႆႇ ၼႂ်းမိူင်းၼႂ်းဝဵင်း ၵႃႈတီႈဝၢၼ်ႈၼွၵ်ႈၸွၵ်းထိူၼ်ႇ ၸွမ်းၼင်ႇ ၽႂ်လၵ်ႉ ပူႇၸေႃႇဝႆႈသႃ ဢၼ်ပဵၼ်ႁူၼ်ႁၢင်ႈ ၵေႃးတမ ၽြႃးပဵၼ်ၸဝ်ႈၼၼ်ႉ သင်ဝႃႈသေၵေႃႉၵေႃႉ လႆႈၵႂႃႇႁၼ်သေလႄႈ မႃးတၢင်ႇလဝ်ႈလၢတ်ႈႁဝ်းၽူႈပဵၼ်ၸဝ်ႈ ပေႃးၼႆ ႁဝ်းၽူႈပဵၼ်ၸဝ်ႈ တေပၼ်သူးတေႃႇလၢပ်ႈတေႃႇဢၼ်ဝႃႈၼၼ်ႉ ၽွင်းမိူင်းလူင်ၶဝ် ဢဝ်ပုၼ်ႈၽွၼ်းသေလႄႈ ၵႂႃႇထုပ်ႉထွင်းမွင်းႁၢႆႇလႃႈ ၽွင်းမိူင်းၶႃႈ။ ဢူဝ်း ၶႃႈလူဝ်ႇလူဝ်ႇ။ ၽွင်းပႃးၼႃႈ ဢၼ်သိုၵ်းႁၢၼ်ၶဝ် ၵႂႃႇထုပ်ႉထွင်းမွင်းႁၢႆႇလႄႈၼႃႈ။ ဢူဝ်း တီႈၶႃႈလူဝ်ႇလူဝ်ႇ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ဢၼ်ၼႆႉ ၵဝ်လႆႈဢွၵ်ႇႁိူၼ်းယၢၼ်ယေးမႃး ယွၼ်ႉပိူဝ်ႈ ၸဝ်ႈၽြႃးၵေႃးတမ သေယဝ်ႉလႄႈ လႆႈငိၼ်း ဢၼ်ပဵၼ် ၼမ်ႉၵႂၢမ်းၽြႃးပဵၼ်ၸဝ်ႈ လႆႈငိၼ်းဝႆႉ ၸိူင်ႉၼႆ ပဵၼ်ၸိူင်ႉႁိုဝ်ၵေႃႈ သမ်ႉဝႃႈဢမ်ႇလႆႈၵိၼ် ဢမ်ႇလႆႈၼုင်ႈ ဢမ်ႇလႆႈၼွၼ်း ယွၼ်ႉပိူဝ်ႈဢၼ်ပဵၼ် ၸဝ်ႈၽြႃးၵေႃးတမၼႆႉၸဝ်ႈ။ ၼႆၵေႃႈ ဢမ်ႇပဵၼ်သင် မိူဝ်ႈလဵဝ်ၼႆႉ ႁဝ်းလႆႈဢိင်ပိုင်ႈ ၵုင်ႇၽုင်းတၶူဝ်း ၸဝ်ႈၶႃႈ သီႇၸဝ်ႈသီႇပႃး လိူဝ်သေၼႆႉဢမ်ႇၵႃး ဢၼ်ႁဝ်းၶႃႈ တုၵ်ႉမုင်ႈမွင်းမႃး ၸဝ်ႈဢရမိတ်ႉတီႇယ ဢမ်ႇပႆႇပၢင်ႇပႆႇပေႃးၼႆႉ ၶႃႈႁဝ်းၶဝ် သူးတွင်း သူးတေႃႇၵွင်းႁႂ်ႈလႆႈပွင်ၽေႃႇ သူးတေႃႇမျၢတ်ႈႁႂ်ႈလႆႈထူပ်းတေႃႇ သူးတေႃႇၵွင်းယၢပ်ႇႁႂ်ႈလႆႈပွင်ၽေႃႇ သူးတေႃႇဢမျၢတ်ႈယၢပ်ႇႁႂ်ႈလႆႈထူပ်းတေႃႇသေၵမ်း ႁႂ်ႈလႆႈဢိင်မၼ်ႈ ၵုင်ႇၽုင်းမုၼ်ငဝ်းၸဝ်ႈႁဝ်း ႁဵတ်းမိူၼ်ၼင်ႇၸွင်ႇလူင်လီ ထီးၵမ်းယၢဝ်း ႁူမ်ႈပၼ်ၼႃႈ တူၺ်းပႃးလင်သေၵမ်းၶႃႈ။ ၼမ်ႉၵႂၢမ်း ၸဝ်ႈၽြႃးၵေႃးတမႁဝ်း လႆႈငိၼ်းယဝ်ႉ လႆႈငိၼ်းယဝ်ႉသေလႄႈ တေလႆႈမၢတ်ႈ မၢႆတွင်းၵိုမ်းဝႆႉ ၼႂ်းမၢၵ်ႇႁူဝ်ၸႂ် ဢမ်ႇပၼ်လူင်ပၼ် 24 ၸူဝ်ႈမူင်း လူဝ်ႇလႆႈသူးတွင်းၵၢဝ်ႇႁႃၸဝ်ႈၶဝ်။ တေလႆႈသိုပ်ႇၶၢဝ်းတၢင်းၵႂႃႇတၢင်းလႂ်ၵေႃႈ ဢမ်ႇႁူႉၼႆ။ ပေႃႈတင်းမႄႈၼႆႉ ပဵၼ်သင်လႄႈ ပေႃႈတင်းမႄႈၼႆႉ ပႅတ်ႈဝၢင်းပႅတ်ႈပုတ်ႉထၽႃႇသႃႇ ၵႂႃႇဢႃႇၼႃႇဢၼ်ပဵၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေလႄႈ ပႅတ်ႈဝႃႈပႃး ႁူမ်ႈတင်းလုၵ်ႈ လုၵ်ႈႁၵ်ႉမႄႈၵႃႈဢၼ်ဝႃႈၼၼ်ႉ ဢမ်ႇပဵၼ်သင်ၶႃႈ ပေႃႈတင်းမႄႈ လုၵ်ႈၵေႃႈ တိတ်းတိတ်းၸႂ်တိတ်းၶေႃး သမ်ႉမႃးလိူတ်ႈဢူၵ်းမၢၵ်ႇႁူဝ်ၸႂ်မႄႈႁဝ်းသေတႃႉၼႆၵေႃႈ လုၵ်ႈတေသီးၸႂ် ယိၼ်းၸႂ်သေလႄႈ ဢဝ်ဢၼ်ပဵၼ် ၵုင်ႇမုၼ်တြႃး ၵုင်ႇမုၼ်တြႃး သြႃႇသမႃး ပေႃႈမႄႈၸဝ်ႈၵျေးၸူး သွင်တူၼ်သွင်ပႃး သႂ်ႇသွင်ဝႆႉၼႂ်းၸႂ်သေလႄႈ ပေႃႈတင်းမႄႈ တေလႆႈသိုပ်ႇၶၢဝ်းတၢင်းဢွၵ်ႇၵႂႃႇႁႂ်ႈပူၼ်ႉဝဵင်းဢၼ်ၼၼ်ႉၼၼ်ႉ တေၵႂႃႇတၢင်းလႂ်လႆႈၼေႃႈ။ ၵမ်းၼႆႉ သေႃႇတီႈယဝ်ႉတီႈ သမ်ႉတေၵႂႃႇသေႃႇ သႅင်ႇၼႂ်းမဵဝ်းၼႂ်းဝဵင်းၼႆႉ ႁႂ်ႈလႆႈႁၼ် ၵူၼ်းႁၢင်ႈ ၽြႃးၵေႃးတမ ပေႃးလႆႈထိုင် သမ်ႉဝႃႈႁႃမိူဝ်းလၢတ်ႈ ၼႄၸဝ်ႈၶုၼ်ၸဝ်ႈၶုၼ်ႁေႃၶမ်းဝႃႈ ၼေႃႈ။ တႄႉ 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 ဢဝ်မိူဝ်းလူင်းဝႃႈ။ ၵႂႃႇ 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 ႁူဝ်သိုၵ်းလူင် ထွမ်ႇ ထွမ်ႇဢိူၺ်း ႁႂ်ႈလႆႈႁူႉလႆႈႁၼ် ဢၼ်ပဵၼ် ႁူၼ်ႁၢင်ႈၽြႃးၵေႃးတမ ၼၼ်ႉ မိူဝ်းတၢင်ႇလဝ်ႈလၢတ်ႈၼႄ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဢိူၺ်း ဢၼ်ပဵၼ်ႁၢင်ႈၽြႃးပဵၼ်ၸဝ်ႈႁဝ်းၶႃႈၼၼ်ႉ ဢၼ်ၵူၼ်းလၵ်ႉဝႆႈၽြႃးၼၼ်ႉ မီးၵႃႈလႂ်ၵေႃႈ ၽႂ်ႁူႉၽႂ်ႁၼ်ၵေႃႈ မိူဝ်းတၢင်ႇလဝ်ႈၼႄ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဢိူၺ်း။ မႃးႁႃၶိုၼ်းၵေႃႈဢမ်ႇၺႃး မီးႁေ ၶိုၼ်းၵၼ်ၼႃႇႁေ ငိၼ်းၶၢဝ်ႇဝႃႈ ၶုၼ်ႁေႃၶမ်း မႃးသေႃႇ ၼႂ်းၶူးၼႂ်းဝဵင်းသေဢမ်ႇဝႃႈ မၢၼ်ႈၼွၵ်ႈမၢၼ်ႈၸွၵ်ႉ ၼႂ်းထိူၼ်ႇသေဢမ်ႇဝႃႈ သင်ဝႃႈၽႂ် ထူပ်းႁၼ်ၵူၼ်းဝႆႈ ၵုၼ်ႇႁၢင်ႈယုၵ်ႉထု ၸဝ်ႈၵေႃးတမ ပေႃးဝႃႈၼႆၸိုင် ပေႃးဝႃႈၵႂႃႇ မိူဝ်းလဝ်ႈလၢတ်ႈမၼ်းၸဝ်ႈ ၼႆ ထမ်ႇမတေႇၶျ သူးတေႃႇလၢပ်ႈတေႃႇ ၵူၺ်းၵႃႈဝႃႈ မၼ်းႁိုဝ်ၵႂႃႇမီးယဝ်ႉ။ မၼ်းမီးဢႃႈ ၵူၼ်းဝႆႈၽြႃးၼႃႇ တူဝ်ႁဝ်းဢမ်ႇဝႆႈ ဝႃႈပဵၼ်ၼႆလႄႈ။ ၵေႃႈမႃးႁႃႁူၺ်ႈၼႆႉၼႃႇ ၽိုၼ်းၵူႈပွၵ်ႈၵူႈပွၵ်ႈၼႃႇ။ ၼၼ်ႉၼႃႇ မီးတႄႉမီးယူႇ ဢၼ်ႁႅင်းမၼ်းသမ်ႉလဵၵ်ႉ ဢူဝ်ႈ ၶႂ်ႈလႆႈဢၼ်ယႂ်ႇ မိူဝ်ႈၼႆႉၵေႃႈ လူဝ်ႇၵႂႃႇထႅင်ႈတၢင်ႇႁူၺ်ႈၵူၺ်းဢေႃႈ။ ၵႂႃႇတူၺ်းႁူၺ်ႈတၢင်းၼႂ်းဝႃႈ ပေႃးပဵၼ်ၼႆတႄႉၵေႃႈ မိူဝ်ႈဢၼ်ယႂ်ႇၼႆႉ တင်းဢဝ်ၶဝ်ႈၵိၼ်ဢဝ်တီႈႁိူၼ်းၵေႃႈဢမ်ႇမီးႁေ ၵေႃႈၶိုၼ်းမိူဝ်းၶၢႆတႄႉ ၶႅၼ်းၼႆႉ မိူဝ်ႈၼႆႉၵေႃႈ မိူဝ်းဝႃႈၵႂႃႇဢဝ် ၶိုၼ်းၼႆႉ ပူၼ်ႉမိူဝ်းဝႃႈၼႆ သႃႇထု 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 တီႈၶႃႈ မိူဝ်ႈၼႆႉ ဝၼ်းယႂ်ႇ ဝၼ်းလူင် ဝၼ်းႁူင် ဝၼ်းႁၢင်ႈ ဝၼ်းသီႇလသတၢင်း ပေႃႈမႄႈၶဝ် ၸွင်ႇၶတ်းၸႂ်ၵျူဝ်းၸႃး ဢႃးထုၵ်ႇ မီးတၢင်းၶမ်းၼမ်ႉသွမ်းတေႃႇ ဢေႃးၸႃႇၶၼမ်ႉသွမ်းပၢၼ် လႆႈမႃးယုၵ်ႉလူႇယေႃး ၵၢပ်ႈဢၢပ်ႈလူႇယေႃး တၢၼ်းတဵင်ႈ တီႈဢၽြႃးပဵၼ်ၸဝ်ႈ ႁႂ်ႈလႆႈသုၵ်ႉၶႅၼ်ႇသုင် ႁိုဝ်ဢွၼ်ႁွတ်ႈဢွၼ်ထိုင် ၼိပ်ႉပၢၼ်ႇၼ ဝဵင်းသႅင်ဝဵင်းသိူဝ်း ၵူၺ်းၵႃႈ သူပေႃးလႆႈႁွတ်ႈၽႅဝ် မိူဝ်းသတ်းပၢၼ်ၼႃႇ ႁႂ်ႈမၼ်းယၢၼ်သေ ဢပႄႇလီပႃး ယၢၼ်သူႁႃႈပႃး ဢၼႃႇယေႃးၵႃႇ 96 ပႃး 90 ပႃး ဝိပတိတြႃးသီႇပႃး ပဵတ်ႉသၼႃႇတြႃးႁႃႈပႃး ၸိူဝ်းၼၼ်ႉ ၼိုင်ႈမႃး သေလႄႈ ၼၼ်ႉ ၶိုၼ်ႈၼၼ်ႉ ၵႃႈပလႄႈ မိူဝ်းသႃႇလႄႈ ပၢၼ်ယၢၼ်ႁဝ်းလႄႈ ပျေႃႇ ၶမ်ႈထူၼ်ႈ ၼိပ်ႉပၢၼ်ႇ လၢၵ်ႇဝႆႉဢေႈ တွႆႇ ပူၼ်ႉမွႆးသေၵၢၼ်တၢၼ်ႇ ၵေႇသထေးၵုမ်ႇဢွမ်ႇၼၢဝ် ၵူႈပွၵ်ႈ ၵူႈမႃး ၵၼ်မီး ၶဝ်ႈဝဵင်းတေႃႇၵၼ်ၼၼ်ႉ ၵဝ်လႆႈတႃႇမၼ်း ႁႃႉ သႃႇ ပေႃးပဵၼ်ၼႆ ထု မီးၵူၼ်းဝႆႈၽြႃး သႃႇ ပေႃးပဵၼ်ၼႆတႄႉ ထု ၵဝ်တေမိူဝ်းတၢၼ်ႇ လဝ်ႈသေႃးမူႇယႂ်ႇၶုင်ႁေႃၶမ်းၵႂႃႇ ပေႃးၼႆတႄႉ ၵဝ်လူဝ်ႇႁႃၽိူဝ်ႇ ၵဝ်လူဝ်ႇႁႃၸီႇၽိူဝ်ႇ ပေႃးၼႆတႄႉ ၵဝ်ဢမ်ႇႁူႉသိုဝ်ႈလႄႈ မီးသုင်ဢႃႈ။ ပေႃးပဵၼ်ၼႆတႄႉ ၵဝ်ႁႃၵူၼ်းဝႆႈၽြႃး မီးၼႂ်းထိူၼ်ႇလိုဝ်ႈလိုဝ်ႈၼႃႇ ၸိုဝ်ႈဝႃႈ သႃႇထု သႃႇထုၼႃႇ။ ပေႃးပဵၼ်ၼႆတႄႉ ၵဝ်ဢမ်ႇႁူႉသိုဝ်ႈၼႆၵေႃႈ လူဝ်ႇႁႃၽိူဝ်ႇဢႃႈ။ ၵဝ်တေမိူဝ်းလၢတ်ႈၸွမ်းမူႇယႂ်ႇၶုင်ႁေႃၶမ်းၼႆႉ တေပၢင်ၵဝ်ၶမ်းၼမ်ၼမ် ငိုၼ်းၼမ်ၼမ်ၼႆ ၵဝ်သိုဝ်ႉၸိင်ၶဝ်ႈဝႃႈ။ ၵူၼ်းၼႆႉ မၼ်းမီးၵၢၼ်ၼႆႉ မၼ်းဢမ်ႇၸၢင်ႈဝႃႈ မီးၵၢၼ်ၼႆႉ မႃးၵွမ်ႈတဵမ် တေႁဵတ်းၵၢၼ် ဝႃႈၸေႃႉၸေႃႉၼႆႉ မၼ်းထိုင်မႃးၼႆႉ ပေႃးၵဝ်မိူဝ်းလၢတ်ႈၸွမ်းမူႇယႂ်ႇၶုင်ႁေႃၶမ်းၼႆႉ ပၢင်ၵဝ်ငိုၼ်းၼိူဝ်ၸွမ်း ၶႃႈၼိူဝ်ၸွမ်းၼႆႉ ၵဝ်ၵေႃႉလဵဝ်ၼႆႉ ၸဵမ် ၵဝ်ၸဵမ်တေႃႇသူႈ ၵဝ်မႃးပဵၼ်သၢင် ပေႃးပဵၼ်ၼႆၼႆႉ ၵဝ်တေမိူဝ်းလၢတ်ႈမူႇယႂ်ႇၶုင်ႁေႃၶမ်းၵႂႃႇ။ ၼႆႉ ၽွင်းမိူင်းဢွၼ်ႇ ၽွင်းမိူင်းလူင်ၶဝ် ဢၼ်ႁဝ်းၽူႈပဵၼ်ၸဝ်ႈ ၸႂ်ႉထုပ်ႉထွင်းမွင်းႁၢႆႇပဝ်ႇသေႃႇၼၼ်ႉ ၸွတ်ႇတူဝ်ႈၸွတ်ႇမူတ်းယဝ်ႉၼႄႇ။ ပိူဝ်ႈၸွတ်ႇတူဝ်ႈလီငၢမ်းၼႆၵေႃႈ ၵျႃႉယဝ်ႉၼေႃႈ။ ၶွင်ႁေႃၶမ်းၼႆႉ မိူဝ်ႈၼႆႉတႄႉ ပဵၼ်ၶဝ်မီးၼႃႇၼႃႇၼႆႉၵေႃႈႁႃ ၵေႃႈပဵၼ်တီႈ ၵေႃႈတီႈ မိူဝ်းၶဝ်ႈ မိူဝ်းဢူႈ ၶွင်ႁေႃၶမ်းဝႃႈ။ ၶႃႈမူးသိူဝ်း ၽႅဝ်မႃးၶႃႈၼေႃႈ။ မီးလွင်ႈသင်လႄႈ မူးသိူဝ်းလူင် လတ်းၼႃႈၶႅင်ႈ တႅင်ႇၼႃႈၶႃ ႁိပ်းႁိပ်းၼႅတ်ႈၼႅတ်ႈ ၽႅဝ်မႃးၵႃႈတီႈ ပၼႃႇတၼ်းတႃႁဝ်း ၽူႈပဵၼ်ၸဝ်ႈလႃႇဢေႃႈ။ ဢေႃႈ ၵႃႈၼႆႉဝႃႈ ၸဝ်ႈႁဝ်းၼႆႉ ထုၵ်ႇမွၼ်းထွင်ႁၢႆႇၼႆႉ ၽႂ်တေဢမ်ႇဝႆႈ ၽြႃးလႆႈ။ မိူဝ်ႈလဵဝ် ၶႃႈၶဝ်မူးသိူဝ်းၼႆႉ ၵႂႃႇႁႃၼႂ်းထိူၼ်ႇလိုဝ်ႉလိုဝ်ႉ မႃးဝႃႈ မီးၵူၼ်းဝႆႈၽြႃးပဵၼ် ၽူႈယိင်းၶႃႈၼေႃႈ ဢမ်ႇၸႂ်ႈၵူၼ်းၸၢႆး။ ႁႃႉ မူးသိူဝ်း ပဵၼ်ၽႂ်ဢမ်ႇသွင်ၵိၼ်ၼေႃႈ။ ၶႃႈတႄႉ ၶႃႈသွၼ်ၸိင်ဢေႃႈ။ ၽူႈယိင်းၼႃႇ ဢမ်ႇသွၼ်ၸိင်ၶႃႈၼေႃႈ။ ဢၼ်ႁဝ်းၸဝ်ႈၸႂ်ႉၽွင်းမိူင်းဢွၼ်ႇ ၽွင်းမိူင်းလူင်လႄႈ သိုၵ်းႁၢၼ်ၶဝ် ၵႂႃႇထုပ်ႉထွင်းမွင်းႁၢႆႇပဝ်ႇသေႃႇ ၼႂ်းဝၢၼ်ႈၼႂ်းမိူင်း ဝၢၼ်ႈၼွၵ်ႈၸွၵ်းထိူၼ်ႇ ၵူႈတီႈတီႈ ၵူႈလႅၼ်လႅၼ် ၽႂ်လၵ်ႉဝႆႈႁူၼ်ႁႃ ၽြႃးပဵၼ်ၸဝ်ႈၵေႃးတမၼႆ ၽူႈလႂ်ၽႂ်သေဢမ်ႇပေႃးႁၼ်ၼႆ ႁဝ်းတေပၼ်သူးတေႃႇလၢပ်ႈတေႃႇ။ သင်ဝႃႈႁၼ်ၼႆ မႃးလၢတ်ႈတၢမ်ႇတၢႆမႃးၵၼ်ဝႃႈ ႁဝ်းၸႂ်ႉၵႂႃႇပဝ်ႇသေႃႇ ၶေႃႈၸီႉသင်ႇႁဝ်းယဝ်ႉ။ ဢေႃႈ ႁဝ်းၵေႃႈတၢမ်မႃးလၢတ်ႈႁေ ႁႃးလၢတ်ႈဢိတ်းၵေႃႈလႆႈ ဢမ်ႇႁႃးလၢတ်ႈဢိတ်းၵေႃႈလႆႈၼႃႇ။ ပေႃးသူမႃးလၢတ်ႈၸိူင်ႉၼႆတႄႉ ႁဝ်းတေပၼ်သူးတေႃႇလၢပ်ႈတေႃႇသူၼေႃႈ။ ဢဝ်ပၼ်ၼႃႇၼႃႇၶႃႈၼေႃႈ။ ပၼ်ငိုၼ်းပၼ်ၶမ်း။ ဢေႃႈ ပေႃးသူမႃးလၢတ်ႈပေႃးၼႆတႄႉ တၢမ်ႇတၢႆဢႃႈ။ ဢေႃႈ ၶႃႈတႄႉ ၶႃႈလွတ်ႈတၢႆဢႃႈ ၶႃႈမႃးလၢတ်ႈၶႃႈယဝ်ႉ။ ပေႃးပဵၼ်ၼႆ သူႁၼ်ၵႃႈလႂ်မႃး။ မီးၼႂ်းထိူၼ်ႇၶႃႈ။ တီႈမၼ်းၵႃႈလႂ် ထိူၼ်ႇလႂ်ၼႆ တၢင်းမူးမၢတ်ႈၽွင်းမိူင်းၶဝ်ဢေႃႈလႄႈ ႁူဝ်သိုၵ်းၶဝ် သိုၵ်းႁၢၼ်ၶဝ် ၵႂႃႇၼႄ ၶဝ်တေငိူပ်ႉမႃး။ ဢေႃႈ ပေႃးပဵၼ်ၼႆ ၶႃႈတေလႆႈၵႂႃႇၼႄတီႈမႃးၶႃႈၼေႃႈ။ ဢေႃႈ ၶႃႈႁၼ် ဢေႃႈ ၶႃႈဢဝ်ၽိူဝ်းမႃးၼႆ ၽိူဝ်းၼႆႉ ဢမ်ႇတၢပ်ႈဢဝ်ၼႆ မႃးဝႃႈ သႃႇထု သႃႇထုၼႆ ၶႃႈၵေႃႈမႃးၵၼ်လဵဝ်ၶႃႈၼေႃႈ။ ပေႃးဝႃႈ မူးသိူဝ်းလူင်ၵႂႃႇႁၼ် မိူဝ်ႈမၼ်းငွႆႈယူႇတႄႉ ဢမ်ႇပဵၼ်ဢၼ်ၼႃႇ။ လူဝ်ႇၵေႃႈလႆႈၵႂႃႇယွၼ်းမႃးဝႆႉ။ ဢေႃႈ ၵႂႃႇၼႄတီႈမၼ်း။ ဢေႃႈ ပေႃးပဵၼ်ၼႆၵေႃႈ မႃးၸွမ်းၶႃႈၶဝ်ၶႃႈလႄႈ။ ဢေႃႈ ၶုၼ်ႁေႃၶမ်းၼၼ်ႉ ပႆႇပၼ်ငိုၼ်းၶႃႈၼႆ ၶႃႈဢမ်ႇပႆႇၸၢင်ႈပၼ်ၼႄ။ ၵႂႃႇၼႄၸွင်ႇမႃးဢဝ်။ ဢေႃႈ ၵႂႃႇၼႄၸွင်ႇမႃးဢဝ်။ ဢေႃႈ ပေႃးပဵၼ်ၼႆၵေႃႈ လႆႈဢေႃႈ။ ၽွင်းမိူင်းလူင် ၽွင်းမိူင်းဢွၼ်ႇ သိုၵ်းႁၢၼ်ၶဝ် ၵႂႃႇၸွမ်းမူးသိူဝ်းၵမ်းလဵဝ် ယွပ်ႈမတ်ႉမႃးၵမ်းလဵဝ် ၸွမ်းၼင်ႇ ၶေႃႈၸီႉသင်ႇႁဝ်းၸဝ်ႈ ၶဝ်ၶႂ်ႈလူၼ်ႉလိူဝ်ၼႆ ဝႃႈ ၶၼ်ၶၼ်ဝႆႉ။ ၽွမ်ႉမိူဝ်း ၽွမ်ႉမိူဝ်း မႃးၸွမ်းလႄႈ မႃးၸွမ်းလႄႈ။ ဢေႃႈ သူမႃးၸွမ်းႁဝ်းၼႆႉ ႁဝ်းၵႂႃႇ မီးတၢင်းလႃႈ မီးတၢင်းလႃႈ။ ဢေႃႈ မီးဢေႃႈ မႃးၵေႃႈ မီး ၶႆႈၸၢမ်ယဝ်ႉ ၶႆႈၸၢမ်ၵၼ်ၼႃႇ ၶႆႈၸၢမ်။ ဢူဝ်ႈ ဢူဝ်ႈ ႁၼ်တႄႉတႄႉလႄႈၼေႃႈ။ ႁၼ်ၶႃႈ မီးၽူႈယိင်းၼႃႇ ၵေႃႉလဵဝ်ဝႆႉ။ ဢေႃႈ မႃးဢေႃႈ သႃႇထု သႃႇထုၼႆႉ ႁဝ်းယႃႇပေမေႃႁႅင်း ပေႃးမႃးၺႃးၶဵင်ႇႁဝ်းၼႆႉ ၵူဝ်မႃးဝႆႈၼႃႇ။ ၵူဝ်ပဵၼ်ႁႂ်ႈမႃးၸွမ်းႁဝ်းလႄႈ။ ပုတ်ႉထံ သရၼံ ၵတ်ႉၶျႃႇမိ။ ထမ်ႇမံ သရၼံ ၵတ်ႉၶျႃႇမိ။ သင်ႇၶံ သရၼံ ၵတ်ႉၶျႃႇမိ။ ပဵၼ်ၸိူင်ႉၼႆတႄႉ ႁဝ်းၵေႃႈ မႃးၸွမ်းၵေႃႈ ၵိူၵ်ႇတၢင်းႁူႉ ဢွၼ်ႁဝ်းမိူဝ်းၸူး ၸဝ်ႈမုၼ်ယႂ်ႇ ၵူႈလွၵ်းၶမ်းၼႃႇ။ ၵမ်းၼႆႉ လႆႈႁႃယဝ်ႉၶႃႈ။ ၶွင်ႁေႃၶမ်းၼႆႉ ဝႃႈၼႃႇၶႃႈၼႃႇ မၼ်းၸႂ်ႈ မၼ်းၸႂ်ႈၼႃႇ ဝႃႈၶႃႈလႅၼ်ၼႃႇ ၶႃႈဢမ်ႇမေႃလႅၼ် ၶႃႈဢမ်ႇလႅၼ်ၶဝ်ၶႃႈၼႃႇ ၶႃႈလၢတ်ႈသူႇသူႇၼႃႇ ပီႈဢႃႇၸဝ်ႈမၼ်းလၢႆလၢႆၼႃႇ။ ၸဝ်ႈမၢတ်ႈၽူင်းမိူင်း ၵူႈမုၼ်ၵူႈတူၼ်ၵူႈပႃး ဝၢင်းၶႂၢင်းပၼ်ၶႃႈႁဝ်းဢိတ်းၼိုင်ႈ။ ၶႃႈႁဝ်းၵေႃႈ ဢမ်ႇယူႇၼႂ်းဝၢၼ်ႈၼႂ်းသူၼ် ယူႇၸွမ်းၶႅပ်ႇၼမ်ႉလိၼ်ႁိၼ်ၽႃ ၸဝ်ႈႁဝ်းဢုပ်ႉပိူင်ႇထိင်းငမ်းၸိူင်ႉၼႆၵူၺ်း။ ဝၢင်းၶႂၢင်းသေလႄႈ ပွႆႇပၼ်ၸိူင်ႉဢိတ်းၼိုင်ႈၶႃႈ။ မၼ်းဢမ်ႇလႆႈ မၼ်းဢမ်ႇလႆႈ။ ယူႇတီႈလႂ်ၵေႃႈယဝ်ႉ ပိူၼ်ႈပေႃးဝႃႈ တေဢမ်ႇလႆႈဝႆႈၽြႃးၼႆ ၸဝ်ႈသူၶႂ်ႈလၵ်ႉဝႆႈ။ တေလႆႈႁဵတ်းၸိူင်ႉႁိုဝ် မိူဝ်ႈလဵဝ်ၼႆႉ။ တေလႆႈဢဝ်ၶႃႈၽႅဝ်တီႈၼႂ်းႁၢင်ႈႁေႃၶမ်းၶႃႈ။ ဢမ်ႇၼၼ်ၵေႃႈ တေဢဝ်ၶႃႈၶဝ်ၼႆႉ တၢႆတီႈၼႆႈၶႃႈ။ ဢဝ်တၢႆ ဢဝ်မိူဝ်းၼႂ်းႁၢင်ႈၼႂ်းႁေႃၵွၼ်ႇ။ မုၼ် သြႃႇသမႃး ပေႃးမီးၸဝ်ႈသွင်မုၼ်သွင်ပႃး ႁူမ်ႈၸႂ်လႃႇငမ်းသေၵမ်းၶႃႈ။ ယွပ်းမိုဝ်း။ မႃး မႃး။ မႃးလႄႈ မႃးလႄႈ။ ဢူဝ်း တီႈၶႃႈလေႃးလေႃး တၢင်ႇႁူဝ်လေႃးပဵၼ်ၸဝ်ႈ ယဵၼ်ဢၼ်ပၢၼ်ပၢၼ်ၵၢၼ်ၵၢၼ်တႄႉ တီႈၶႃႈလႄႈၼေႃႈ။ ပေႃးပဵၼ်ၼႆ ၼႆႉ ဢၼ်ပဵၼ်သိူဝ်းႁႃ လိတ်ႈပၼ်မိုဝ်းၼၢင်းၼႆႉၵမ်းၼေႃႈ။ မူးသိူဝ်းမီးလႄႈလႃႇ မူးသိူဝ်း မႃးၸွမ်းႁႃ မူးသိူဝ်း။ ၼႆႉ ၼၢင်းဢွၼ်ႇ ႁဵတ်းသင်လႄႈ ၼၢင်းဢွၼ်ႇၼႆႉ ၵႂႃႇယူႇသဝ်းၵႃႈတီႈၼႂ်းထိူၼ်ႇၶိူဝ်းၽိူဝ်မႆႉသေလႄႈ လႆႈၵႂႃႇပူႇၸေႃႇဝႆႈသႃ ဢွၼ်ႁၢင်ႈၽြႃးၵေႃးတမ သေတီႈႁဝ်းၸဝ်ႈ ၶေႃႈၸီႉသင်ႇႁဝ်း ဢမ်ႇၵျိူၵ်ႈဢမ်ႇလူဝ်ႇ ဢၼ်ပဵၼ် ဢွၼ်ႁၢင်ႈၵေႃးတမ ၽြႃးပဵၼ်ၸဝ်ႈၼႆႉ ဢမ်ႇလူဝ်ႇလႆႈၼႃႇထၵူၵ်းၵႂႃႇ ဢမ်ႇလူဝ်ႇလႆႈဝႆႈသႃၼႆ ႁဝ်းဝႃႈထုပ်ႉၶွင်မေႃးႁႆႈ ပဝ်ႇသေႃႇ ၼႂ်းပီႈထိူၼ်ႇႁၢင်ၶိူဝ်း ၼႂ်းမဵဝ်းၼႂ်းဝဵင်း ၵူႈတီႈတီႈ ၵူႈလႅၼ်လႅၼ်ဢေႃႈ။ ၼၢင်းဢွၼ်ႇၼႆႉ မီးလွင်ႈသင်လႄႈ ထိုၵ်ႇပူႇၸေႃႇဝႆႈသႃလႃႇ ၼၢင်းဢွၼ်ႇ။ ၼေႃႈတီႈၶႃႈ ၼေႃႈတီႈၶႃႈ ဢၼ်ပဵၼ်တၢင်ႇႁူဝ်လူင်ပဵၼ်ၸဝ်ႈႁဝ်းၶႃႈ ယွၼ်ႉပိူဝ်ႈဝႃႈ ၶႃႈၼၢင်းၶဝ်ၵေႃႈ လႆႈပူၼ်ႉပၢၵ်ႇလိူဝ်ၵႂၢမ်း ဢမိင်ႉတေႃႇၸဝ်ႈႁဝ်းၶႃႈယဝ်ႉ။ ၵွပ်ႈၸိူင်ႉၼၼ်လႄႈ ၶႃႈႁဝ်းၶဝ် ဢမ်ႇပႅတ်ႈဝၢင်းၼႆ ဢၼ်ပဵၼ်ၽြႃးၵေႃးတမ ၶႃႈႁဝ်းၶဝ် ၸင်ႇပေႃးဢွၵ်ႇၵႂႃႇ ယူႇၸွမ်းဢၼ်ႁိမ်းႁွမ်း ၶွပ်ႇၼမ်ႉလႅၼ်လိၼ်ႁိၼ်ၽႃ ၸဝ်ႈႁဝ်းဢုပ်ႉပိူင်ႇထိင်းငမ်းၵူၺ်းၶႃႈ။ ဢမ်ႇၸႂ်ႈလႄႈဝႃႈ ၶႃႈႁဝ်းၶဝ် ယူႇၼႂ်းဝၢၼ်ႈၼႂ်းသူၼ် ဢၼ်ပဵၼ်ၸဝ်ႈႁဝ်း ဢုပ်ႉပိူင်ႇထိင်းငမ်းၶႃႈၼႆႉ ၶႃႈႁဝ်းၶဝ်ၵူၺ်း ယူႇၼႂ်းထိူၼ်ႇၼႂ်းၶိူဝ်း ယူႇၸွမ်းထဵင်ႁႆႈထဵင်ၼႃး ၸိူင်ႉၼၼ်ၵူၺ်း။ ၸဝ်ႈႁဝ်းၶႃႈ ၼႆႉဝၢင်းၶႂၢင်းပၼ်သေၵမ်းၶႃႈ။ ၼၢင်းဢွၼ်ႇဢိူၺ်း ဢၼ်ပဵၼ်ၼၢင်းဢွၼ်ႇ ၵႂႃႇယူႇသဝ်း လႅၼ်လိၼ်ၶွပ်ႇၼမ်ႉဢၼ်ဝႃႈၼၼ်ႉၵေႃႈ မၼ်းပဵၼ်ဢုပၸႃႇ ဢၼ်ႁဝ်းၸဝ်ႈ ဢုပ်ႉပိူင်ႇၽွင်းငမ်း ဢၼ်ႁဝ်းၸဝ်ႈ လူလွမ်တူၺ်းထိဝ်ႉၼႆယဝ်ႉ။ ဢၼ်ၼႆႉ ဢမ်ႇပဵၼ်သင်ၼၢင်းဢွၼ်ႇ။ ၵူၺ်းၵႃႈ ႁဝ်းၽူႈပဵၼ်ၸဝ်ႈ တေမွၵ်ႇလၢတ်ႈၶေႃႈၵႂၢမ်းၼႄၼၢင်းဢွၼ်ႇ ၼၢင်းဢွၼ်ႇဝူၼ်ႉတူၺ်းလီလီ။ သင်ဝႃႈၼၢင်းဢွၼ်ႇ ဢမ်ႇပူႇၸေႃႇဝႆႈသႃ ဢမ်ႇၼႃႇထၵူဝ်းၵွႆႇ ႁုၼ်ႇႁၢင်ႈ ယုၵ်ႉထု ၵေႃးတမ ၽြႃးပဵၼ်ၸဝ်ႈၼၼ်ႉ ပေႃးၼႆ ၼၢင်းဢွၼ်ႇ ၶႂ်ႈလႆႈငိုၼ်းၼႄ လၢတ်ႈမႃးလႄႈ။ ၼေႃႈတီႈၶႃႈ ၸဝ်ႈၶႃႈ လွင်ႈဢၼ်ငိုၼ်းၶမ်းဢၼ်ဝႃႈၼၼ်ႉ ၶႃႈႁဝ်းၶဝ် ဢမ်ႇမႅတ်ႈမွင်းၶႃႈ ဢမ်ႇမႅတ်ႈမွင်းၶႃႈ ၸဝ်ႈၶႃႈ။ ၵၢင်ၸႂ်ၸူဝ်ႈၸၢတ်ႈပၢၼ်ၶႃႈႁဝ်းၶဝ် လႆႈၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆႉ ႁႂ်ႈဢၼ်ၶႃႈႁဝ်းၶဝ် လႆႈၼႃႇထၵူဝ်းၵွႆႇ ဢၼ်ပဵၼ် ဝုၼ်ႇႁၢင်ႈၽြႃး ၸဝ်ႈၵေႃးတမၵူၺ်းၶႃႈ။ လိူဝ်သေၸဝ်ႈ သေသူၼႆႉၵူၺ်းၶႃႈ ႁဝ်းလႆႈၼႃႇထၵူဝ်းၵွႆႇ ဢၼ်ႁဝ်းၶႃႈ ပႂ်ႉမုင်ႈပႂ်ႉမွင်း ပႂ်ႉၼႃႇထၵူဝ်းၵွႆႇ ၸဝ်ႈဢလႆးမိတိယ ပႆႇပၢင်ႇပႆႇပေႃႇၼႆၵေႃႈ ႁဝ်းၶႃႈ တိုၵ်ႉမုင်ႈမွင်းဝႆႉယူႇၶႃႈ ၸဝ်ႈၼႆႉ။ ပဵၼ်ၸိူင်ႉႁိုဝ်ၼႆၵေႃႈ လွင်ႈဢၼ်ငိုၼ်းၶမ်းၼၼ်ႉ ၶႃႈဢမ်ႇၼိူင်းၸႂ်လႆႈၶႃႈ ဢမ်ႇၼိူင်းၸႂ်လႆႈ။ ပဵၼ်ၸိူင်ႉႁိုဝ်ၼႆၵေႃႈ ၶႃႈႁဝ်းတေ ၼႃႇထၵူဝ်းၵွႆႇ ဢၼ်ပဵၼ် ဝုၼ်ႇႁၢင်ႈၽြႃးပဵၼ်ၸဝ်ႈၵူၺ်းၶႃႈ။ ပၼ်ငိုၼ်းၵေႃႈဢမ်ႇဢဝ် ပၼ်ၶမ်းၵေႃႈဢမ်ႇဢဝ် ပေႃးပဵၼ်ၼႆ တေပၼ်သႅင်ဢိူဝ်ႈၼႃႈ။ ယႃႇပေၵူဝ်းၵွႆႇ ယႃႇပေၼႃႇထ ယႃႇပေဝႆႈသႃ ပူႇၸေႃႇ ဢၼ်ပဵၼ်ၵေႃးတမ ႁုၼ်ႇႁၢင်ႈၼၼ်ႉလႄႈ။ ဢမ်ႇၶႃႈ ၸဝ်ႈၶႃႈ။ ၸဝ်ႈပၼ်သႅင်ပၼ်ငိုၼ်းၵေႃႈ ၶႃႈႁဝ်းဢမ်ႇဢဝ်ၶႃႈ ဢမ်ႇဢဝ်ၶႃႈ ၸဝ်ႈၶႃႈ။ ပေႃးပဵၼ်ၼႆ ႁဝ်းၽူႈပဵၼ်ၸဝ်ႈ တေပၼ်ပွႆႉထူးယႃႇထူး ၼၢင်းၼႆႉ ႁဝ်းတေဢဝ်ႁဵတ်း ၼၢင်းၸုမ်ႈၸမ်မိူင်းႁဝ်း။ ၽႂ်ပေႃးမႃးၶၢင်းၸမ်ႁိမ်းႁဝ်းၼႆႉ ၼၢင်းယႃႇပေဝႆႈသႃ ယႃႇပေပူႇၸေႃႇ ယႃႇပေၼႃႇထၵူဝ်းၵွႆႇ ႁုၼ်ႇႁၢင်ႈ ယုၵ်ႉထု ၽြႃးပဵၼ်ၸဝ်ႈၼၼ်ႉလႄႈ။ ဢမ်ႇၶႃႈ ၸဝ်ႈၶႃႈ။ သမ်ႉဝႃႈ ၵိၼ်ၼိူဝ်ငိုၼ်း ၼွၼ်းၼိူဝ်ၶမ်း လႆႈယူႇၸမ်ၸဝ်ႈႁဝ်း လႆႈဢုပ်ႉပိူင်ႇထိင်းငမ်း ဢၼ်ပဵၼ်ၶႃႈဝၢၼ်ႈၵူၼ်းမိူင်း ယူႇႁူမ်ႈႁွမ်းၸွမ်းၸဝ်ႈသေတႃႉၼႆၵေႃႈ ပေႃးဝႃႈဢမ်ႇလႆႈ ၼႃႇထၵူဝ်းၵွႆႇ ဢမ်ႇလႆႈသႃဝႆႈ ဢၼ်ပဵၼ်ၽြႃးပဵၼ်ၸဝ်ႈႁဝ်းၶႃႈၼႆႉၼႆႉ ပဵၼ်ႁိုဝ်ၵေႃႈ ၶႃႈႁဝ်းၶဝ် ဢမ်ႇမႆႈဝၢင်းၸႂ်လႆႈၶႃႈ ဢမ်ႇမႆႈဝၢင်းၸႂ်လႆႈၶႃႈ။ ပဵၼ်ႁိုဝ်ၵေႃႈ ၼၢင်းႁဝ်းၼႆႉ ပၼ်ငိုၼ်းၵေႃႈဢမ်ႇဢဝ် ပၼ်ၶမ်းၵေႃႈဢမ်ႇလၵ်ႉၶၢမ်ႇ ပၼ်သႅင်ၵေႃႈဢမ်ႇၽွမ်ႉ တႃႇတေဢဝ်ႁဵတ်းၼၢင်းၸုမ်ႈၸွမ်မိူင်းႁဝ်းၼႆၵေႃႈ ဢမ်ႇမႅၼ်ႈၸႂ်လႄႈ ပေႃးပဵၼ်ၼႆ လူၼ်ႉလိူဝ် ၶေႃႈၵႂၢမ်း ၶေႃႈၸီႉသင်ႇႁဝ်းၸဝ်ႈၼႆႉ ၼၢင်းၼႆႉ ဢသၢၵ်ႈတႄႉၼႆႉ ပဵၼ်ႁိုဝ်ၵေႃႈယဝ်ႉ ၼၢင်းဢွၼ်ႇၼႆႉ ၶေႃႈၸီႉသင်ႇႁဝ်းၸဝ်ႈၼႆႉ လူၼ်ႉလိူဝ်သေဢမ်ႇၵႃး ၼင်ႇၵႃႈႁဝ်းၸဝ်ႈ ပၼ်ငိုၼ်းပၼ်ၶမ်းပၼ်သႅင် ပၼ်ပွႆႉထူးယႃႇထူး ဢမ်ႇၽွမ်ႉလႃးလႃး ပဵၼ်ႁိုဝ်ၵေႃႈ တေၼႃႇထၵူဝ်းၵွႆႇ တေဝႆႈသႃ ၵူဝ်ႁၢင်ႈ ၵေႃးတမ ၽြႃးပဵၼ်ၸဝ်ႈၼႆလႄႈ ၶွင်မိူင်းႁဝ်း ၼင်ႇႁိုဝ်ၶႃႈဝၢၼ်ႈၵူၼ်းမိူင်း ပီႈသူႇပီႈသၢႆး ဢမျႃးတင်းၼမ် ပေႃးတေလႆႈႁူႉလႆႈႁၼ်ၼၼ်ႉ ၵႂႃႇႁွင်ႉဢဝ် ပုင်ႇၼႃးမႃးလူး။ ဢေႃႈ လီၶႃႈ ယဝ်ႉမႃး ယဝ်ႉ ယဝ်ႉလႆႈလီၶႃႈၼေႃႈ။ မီးလွင်ႈတၢင်းၸိူင်ႉႁိုဝ်လႄႈ ၸွင်ႇႁွင်ႉၶႃႈၶဝ် ပုင်ႇၼႃး ဢၼ်ပဵၼ်ပုၵ်ႇမေႃတွၵ်ႇလူင် တီႈၶႃႈၼေႃႈ။ ၼႆႉ ပုင်ႇၼႃးလူင် မေႃတွၵ်ႇလူင် ၸွမ်းၼင်ႇၼၢင်းဢွၼ်ႇၼႆႉ လၵ်ႉဝႆႈသႃပူႇၸေႃႇ ၼႃႇထၵူဝ်းၵွႆႇ ဢၼ်ပဵၼ် ႁုၼ်ႇႁၢင်ႈၽြႃးၵေႃးတမ ပဵၼ်ၸဝ်ႈလႄႈ ႁဝ်းၸဝ်ႈလႆႈငိၼ်း ဢၼ်ပဵၼ်မူးသိူဝ်းမႃး တိူင်ႇလၢတ်ႈသေလႄႈ ၸင်ႇလႆႈၵႂႃႇတီႉၵမ်ယွမ်းမႃး။ ၼင်ႇႁိုဝ်မၼ်းပေႃးတေ ၸႂ်ဢူၼ်ႈဢွၼ်ႇ ပေႃးတေဢမ်ႇၼႃႇထၵူဝ်းၵွႆႇ ႁုၼ်ႇႁၢင်ႈၵေႃးတမၼၼ်ႉ ပၼ်ငိုၼ်းပၼ်ၶမ်းပၼ်သႅင် ပၼ်ယႃႇထူး ပွႆႉထူး တႃႇတေႁဵတ်းၼၢင်းၸုမ်ႈၸွမ်မိူင်းၼႆၵေႃႈ ဢမ်ႇၽွမ်ႉၼၼ်ႉလႃႈ။ ဢၼ်ၼႆႉ တေလႆႈႁဵတ်းဢၼ်ဝႃႈၼၼ်ႉ ပုင်ႇၼႃးလူင် ႁဝ်းၶႂ်ႈတွင်ႈထၢမ်ၼႂ်းပုင်ႇၼႃးဢိူဝ်ႈ။ ၼေႃႈ လီၶႃႈ ၸဝ်ႈႁေႃၶမ်းႁဝ်းၶႃႈ မၼ်းၼႆႉပဵၼ်ၵူၼ်းဝၢၼ်ႈၵူၼ်းမိူင်း ပဵၼ်ၵူၼ်းၶႃႈဝၢၼ်ႈၵူၼ်းသူၼ် ဢၼ်ၸဝ်ႈႁဝ်းဢုပ်ႉပိူင်ႇၽွင်းငမ်းၼႆႉ မၼ်းႁတ်းလိူဝ်လူၼ်ႉပူၼ်ႉပႅၼ် ၵႂၢမ်းသင်ႇၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ပိူၼ်ႈပေႃးဢမ်ႇၼပ်ႉယမ် ၽြႃးၵေႃးတမ ၶၢဝ်းတၢင်းပေႃးႁိုင်ၼႆႉ သမ်ႉဝႃႈ လၵ်ႉလွမ်ဝႆႉ ၼပ်ႉယမ်ထိုင် ဢၼ်ပဵၼ်ၽြႃးၵေႃးတမၼႆႉ ပေႃးပဵၼ်ၸိူင်ႉၼႆ လူဝ်ႇလႆႈပၼ်တၢမ်ႇတၢႆတီႈၶႃႈၼေႃႈ။ လူဝ်ႇလႆႈဢဝ်ၸၢင်ႉၼႆႉ ၸၼ်တိၼ်မိုဝ်းမၼ်း ၸၼ်မိုဝ်းမၼ်းဢွၵ်ႇပႅတ်ႈ၊ လူဝ်ႇလႆႈၸၼ်တိၼ်မၼ်းဢွၵ်ႇပႅတ်ႈ၊ ယဝ်ႉၵေႃႈ လူဝ်ႇႁႂ်ႈၸၢင်ႉယဵပ်ႇတၢႆလႆႈတီႈၶႃႈၼေႃႈ။ တီႈၶႃႈ ၸဝ်ႈႁဝ်းၶႃႈ ၵူၼ်းဢၼ်ႁၵ်းလင်ပူၼ်ႉပႅၼ် ၵႂၢမ်းၶေႃႈၸီႉသင်ႇ ၸဝ်ႈၼိူဝ်ႁူဝ်ၼႆႉ လူဝ်ႇလႆႈပၼ်တၢမ်ႇမဵဝ်းၼႆႉတီႈၶႃႈ ၸဝ်ႈႁဝ်းတီႈၶႃႈၼေႃႈ။ ဢိူဝ်ႈ ၵူၼ်းၼႃႈလူင် ပေႃးပဵၼ်ၼႆ ၼၢင်းဢွၼ်ႇၼႆႉ တၢမ်ႇတၢႆမႃး ၽွင်းမိူင်းၶဝ် တင်းသိုၵ်းႁၢၼ်ၶဝ် လူဝ်ႇလႆႈဢဝ်ပုၼ်ႈၽွၼ်း ထုပ်ႉထွင်းမွင်းႁႆႈ ၶႃႈဝၢၼ်ႈၵူၼ်းမိူင်း ပီႈသူႇပီႈသႃႇ မႄႈၼၢင်းၼမ်ႁႃပေႃးလႆႈႁူႉ။ ၸႂ်ႈတႄႉတီႈၶႃႈ။ ၵူၼ်းလၵ်ႉဝႆႈၽြႃးပဵၼ်ၸဝ်ႈ ၼႂ်းတီႈၵမ်ယွမ်းမႃး တေၶႃႈၽၼ်းတၢႆၼၼ်ႉ ၶႃႈပေႃးလႆႈႁၼ်ၵူႈၵေႃႉ။ ႁဝ်းၸဝ်ႈတေႁဵတ်းၼႄပၼႃႇတၼ်းတႃၼႆႉ ထုပ်ႉထွင်းမွင်းႁႆႈ ပဝ်ႇသေႃး။ ၼေႃႈ တီႈၶႃႈ လူဝ်ႇလႆႈပဵၼ်ၸိူင်ႉၼၼ်တီႈၶႃႈ။ မိူၼ်ၼင်ႇၵႃႈပူၼ်ႉဝၼ်းပလၢင်ႇမႃး ဢၼ်ၸဝ်ႈႁဝ်းႁႅမ်တၢႆမႃးၸိူဝ်းၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၵူၼ်းသူၼ်ၶဝ်ၵေႃႈ ဢမ်ႇလႆႈႁူႉလႆႈႁၼ် ၼင်ႇႁိုဝ်မၼ်းလႆႈပေႃးတေလႆႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းၶဝ် ပေႃးတေလႆႈႁူႉလႆႈႁၼ် ၼင်ႇႁိုဝ်ၶဝ်ပေႃးတေဢမ်ႇႁတ်းၼပ်ႉယမ်ဝႆႈသႃၼၼ်ႉ လူဝ်ႇလႆႈၸႂ်ႉၽွင်းမိူင်းဢွၼ်ႇလႄႈ ၽွင်းမိူင်းလူင်ၶဝ် လူဝ်ႇလႆႈပေႃႉမွင်းၽွင်းႁႆႈ ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်းၶဝ် ပေႃးတေလႆႈႁၼ်သိုဝ်ႈၼႃႈသိုဝ်ႈတႃၼၼ်ႉ ၸဝ်ႈႁဝ်းၶႃႈ လူဝ်ႇလႆႈႁဵတ်း မိူၼ်ၼင်ႇဢၼ်ၵႂၢမ်းသင်ႇဢၼ်ၶႃႈ ၽူႈမေႃတွၵ်ႇလူင် လၢတ်ႈဢွၵ်ႇမႃးယၢမ်းလဵဝ်ၼႆႉ တီႈၶႃႈၼေႃႈ။ ဢိူဝ်ႈ မီးႁိူၼ်းၼိုင်ႈ သၢမ်ၵေႃႉၵေႃႈလီ ႁႃႈမႃးသွင်ၵေႃႉ၊ ႁိူၼ်းၼိုင်ႈမီး 10 ၼႆၵေႃႈ ႁႃႈမႃးပႅတ်ႇၵေႃႉ၊ တႃႇပႂ်ႉႁိူၼ်းၼိုင်ႈၵေႃႉ သွင်ၵေႃႉ ဢမ်ႇပဵၼ်ၼႃႇ။ မီး 10 ႁႂ်ႈမႃး 20 ၵေႃႈ ဢမ်ႇပဵၼ်ၼႃႇ။ ထုပ်ႉထွင်းမွႆႈ ႁႃႈမႃးႁၼ်ၼမ်ၼမ်ၼၼ်ႉ ပၢဝ်ႉသေႃးလႃႈ ၽွင်းမိူင်းၶႃႈ။ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ။ တၢင်ႇႁူဝ်လူင်ပဵၼ်ၸဝ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဝ်ႈဢုပ်ႉပိူင်ႇထိင်းငမ်း ႁဝ်းၶႃႈ ၼႂ်းမိူဝ်ႈလဵဝ်ၼႆႉ သမ်ႉဝႃႈၶႃႈၼၢင်းၶဝ် လႆႈႁဵတ်းၽိတ်းၵႂႃႇၼႆၵေႃႈ ၶႃႈႁဝ်းၵေႃႉလဵဝ်ၵူၼ်းလဵဝ်ၵူၺ်းၶႃႈ ၼႆမၼ်းၵေႃႈဢမ်ႇတဵမ်ထီႉၶႅၵ်ႇၸဝ်ႈၶဝ်လႆႈ တင်းဝၢၼ်ႈတင်းမိူင်း တင်းဢိူင်ႇတင်းတႅင်ႇၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၶဝ်လႆႈတွင်းပၢၼ်ႇသေၵမ်းၶႃႈ ၸဝ်ႈၶႃႈ။ ၼၢင်းဢွၼ်ႇ မိူဝ်ႈၼၢင်းဢွၼ်ႇႁဵတ်းၼၼ်ႉ ၼၢင်းဢွၼ်ႇမူၼ်ႈလႃႈ။ ၼၢင်းဢွၼ်ႇမိူဝ်ႈလဵဝ်ၼႆႉ လူၼ်ႉလိူဝ်ၶေႃႈၵႂၢမ်းႁဝ်းၸဝ်ႈ တေႃႇၶေႃႈပူင်ၼၵ်းႁဝ်းၸဝ်ႈ ၼၢင်းဢွၼ်ႇတင်းဢႃႇသၢၼ်ႇ လူၼ်ႉလိူဝ်သေလႄႈႁဵတ်းၵႂႃႇ ဢၼ်ၼႆႉ ၼၢင်းဢွၼ်ႇတေၵူဝ်တၢႆႁႃႉ။ မိူဝ်ႈႁဵတ်းတမ်းၵူဝ် တေတၢႆမႃးၵူဝ်ႁႃႉ။ ၶေႃႈပူင်ၼၵ်းႁဝ်းၸဝ်ႈၼႆႉ ႁၢမ်ႈပိၼ်ႇပၢႆႇလႅၵ်ႈလၢႆႈ။ ၼေႃႈ တီႈၶႃႈၸဝ်ႈၶႃႈ ဢမ်ႇလူဝ်ႇလၢတ်ႈၶၢဝ်းယၢမ်းၼမ်မၼ်းၼႆ ပေႃးဝႆႉႁိုင်ၵူဝ်ၸိူဝ်ႉမၼ်းၽႄႈဢွၵ်ႇမႃးတိၵ်းတိၵ်း လူဝ်ႇလႆႈပၼ်တၢမ်ႇတၢႆပႅတ်ႈယၢမ်းလဵဝ်ၼႆ။ တွင်းပၢၼ်ႇၶႃႈ ၸဝ်ႈပုင်ႇၼႃးဢိူၺ်း ယႃႇပေဝႃႈၸိူင်ႉၼၼ်သေၵမ်းၶႃႈ။ ဢဝ်မိူဝ်းႁႃႉ။ ၶႃႈၶဝ်ၼႆႉ ၼၢင်းယိင်းဢွၼ်ႇၵေႃႉလဵဝ်ၵူၺ်းၼႆႉ သမ်ႉမႃးၶႃႈၶဝ်လႆႈပူႇၸေႃႇ ဝႆႈသႃၸိတႃႉၼႆၵေႃႈ ၶႃႈၶဝ် တီႈတွင်းပၢၼ်ႇ ဢၼ်ပဵၼ်ၸဝ်ႈပုင်ႇၼႃးလႄႈတင်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်းၶႃႈ။ ဢမ်ႇလႆႈၼၢင်းဢိူၺ်း ဢမ်ႇလႆႈ။ ပဵၼ်ႁိုဝ်ၵေႃႈ ၵဝ်ၸဝ်ႈပေႃးလႆႈတႅပ်းတတ်း ၶေႃႈတႅပ်းတတ်းၵဝ်ယဝ်ႉ။ ၼင်ႇႁိုဝ်ၶႃႈဝၢၼ်ႈၵူၼ်းမိူင်းတင်းၼမ် ပေႃးတေလႆႈမႃးႁၼ် မေႃၽုၵ်ႈ တေၶႃႈၽၼ်းပႅတ်ႈၼၢင်းၼၼ်ႉ တေဢဝ်ၸၢင်ႉလူင် မႃးလၢတ်ႈမိုဝ်းၼၢင်းပႅတ်ႈဢၼ်တႃႉ ဢူဝ်း မိုဝ်းတူတ်းၵႂႃႇယဝ်ႉ ဢဝ်တိၼ်လၢၵ်ႈတိၼ်ပူတ်းၵႂႃႇယဝ်ႉ ပေႃးၼႆ ယဵပ်ႇႁူဝ် ႁႃႈမူင်းပဵၼ်ၵႂႃႇ ၼိုင်ႈတီႈၼိုင်ႈတၢင်းၼၼ်ႉ တေဢဝ်ၸၢင်ႉလူင်သေလႄႈ ၸၼ်ပႅတ်ႈ ယဵပ်ႇပႅတ်ႈ။ ဢၼ်ၼႆႉ ၶႃႈဝၢၼ်ႈၵူၼ်းမိူင်းၼၢင်းၼမ်ႁႃပေႃးလႆႈဢၼ်ၼၼ်ႉ တေဢဝ်ၼၢင်းၼႆႉႁဵတ်းၼႄ သၢၵ်ႈသေႇတႃႇရၵမၼ်းဢဝ်။ ၸဝ်ႈၶႃႈ ၸဝ်ႈႁဝ်းၼႆႉ ပဵၼ်ၸဝ်ႈၵၢမ်ႇယႂ်ႇမုၼ်သုင် ပဵၼ်ၵေႃႉၸၢႆး သေလႄႈ မိူၼ်ၼင်ႇၶႃႈႁဝ်း ၼၢင်းယိင်းဢွၼ်ႇၵေႃႉလဵဝ်ၵူၺ်း သုမ်းငိုၼ်းၵႂၢမ်းၶမ်းသေၵေႃႈ တွင်းပၢၼ်ႇၸဝ်ႈႁဝ်း မိူဝ်ႈလဵဝ်ၼႆႉ ယႃႇပေႁႂ်ႈလႆႈထိုင်တီႈပဵၼ်ၸိူင်ႉၼၼ်သေၵမ်း။ သမ်ႉမႃးၶႃႈၼၢင်းၶဝ် လႆႈပဵၼ်လုၵ်ႈၸႂ်ႉ လႆႈပဵၼ်လုၵ်ႈၸၢင်ႈ ၶႃႈဝၢၼ်ႈၵူၼ်းမိူင်းၸဝ်ႈႁဝ်းသေတႃႉၼႆၵေႃႈ လႆႈႁဵတ်းၽိတ်းၵႂႃႇယဝ်ႉၼႆၵေႃႈ ဝၢင်းၶႂၢင်းပၼ်သေၵမ်းၶႃႈ တွင်းပၢၼ်ႇၶႃႈၸဝ်ႈၶႃႈ။ မိူဝ်ႈလႂ်ၵေႃႈ တွင်းပၢၼ်ႇ မိူဝ်ႈလႂ်ၵေႃႈ တွင်းပၢၼ်ႇ သီႇဝႃႈၵေႃႈ ဝႃႈဢမ်ႇလႆႈၼႆၼၼ်ႉၼႃႇ။ ၼႆႉၼႃႇ တွင်းပၢၼ်ႇတီႈၶႃႈ တွင်းပၢၼ်ႇတီႈၶႃႈၼေႃႈ ၸဝ်ႈၵၢမ်ႇၵႃႈမီးမုၼ်ၼႃႇ။ မိူဝ်ႈၵဝ်ၸဝ်ႈ ၶျေႃးလီလီ လၢတ်ႈလီလီ မႂ်းၼႃႇ ဢမ်ႇဢဝ်ၵႂၢမ်းၵဝ် မိူဝ်ႈလဵဝ် မႂ်းမႃးတွင်းပၢၼ်ႇ တွင်းပၢၼ်ႇ ၵမ်း တွင်းပၢၼ်ႇလႆႈ တွင်းပၢၼ်ႇလႆႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ၶႃႈၼႃႇ လႆႈဢဝ်ၶေႃႈၵႂၢမ်းၼႆႉၼႃႇ တွင်းပၢၼ်ႇသေၵႃႈ ဝၢင်းၶႂၢင်းပၼ်ၶႃႈၶဝ် လႆႈပဵၼ်ၶႃႈဝၢၼ်ႈၵူၼ်းမိူင်း ႁဵတ်းပိၵ်ႉပႅၵ်ႇပိူင်ပူၼ်ႉၵႂႃႇသေတႃႉၼႆၵေႃႈ ဝၢင်းၶႂၢင်းၶႃႈၸဝ်ႈ။ ၸဝ်ႈတူၺ်းလူၶႃႈ မူႇမႃႇသႃႇ ၶမ်းၸဝ်ႈပဵၼ်ၸဝ်ႈဢၼ်ၼႃႇ ၵွပ်ႈပိူဝ်ႈၶႃႈၼၢင်းၼႆႉ ပဵၼ်ၵူၼ်းပုတ်ႉထၽႃႇသႃႇ ၸဝ်ႈႁွင်ႈဢဝ်သႃႇသၼႃႇ ၶမ်းၸဝ်ႈပဵၼ်ၸဝ်ႈလႄႈၼႄႇ ၼၢင်းၶဝ်ၵေႃႈလႆႈၼႃႇ ထႃႈၵေႃႈ ၵွႆႈပဵၼ်မႃး။ သပုၼ်ႇၼႃႇ တွင်းပၢၼ်ႇသေၵမ်းၶႃႈၼႃႇ ယႃႇပေလႆႈပဵၼ်ၸိူင်ႉၼၼ်ၶႃႈၼႃႇ။ ဢေႃႈ ၼႆႉၶႃႈမႃး ၸဝ်ႈပဵၼ်ၸဝ်ႈၼေႃႈ ယႃႇမႃးတေႃႈလဵဝ်ၼႆႉ ဢၼ်ၶႃႈၼၢင်းၵေႃႈ ယွၼ်းဢဝ်လႄႈ ဢဝ်ၶေႃႈၵႂၢမ်း ယွၼ်းလူၼ်ႉၶွင်ဝၢင်း ပေႃးယႃႇပေမီးသဵၼ်ႈမီးၼမ်ၶႃႈ ဢေႃႈ ၸဝ်ႈၼေႃႈ။ ပေႃႈၵေႃႈဢမ်ႇမႃးႁၼ် မႄႈၵေႃႈဢမ်ႇမႃးႁၼ်ၼေႃႈ မိူဝ်ႈလဵဝ်ၼႆႉၼေႃႈ။ သင်ဝႃႈ ၶႃႈမႃး ၸဝ်ႈၵႃႇမႃႇ ၵႃႈၽုင်းသုင်ဢႃႈ ၸဝ်ႈ ၶႃႈမႃး ၸဝ်ႈၵႃႇမႃႇ ၵႃႈၽုင်းသုင် သုင်သၼ်ႇ ၶႃႈမိူဝ်းၶဝ်ပဵၼ်သေ ၵူၼ်းမိူင်းမႃး 15 ပီယၢဝ်း 20 ပီႁိုင်ဢႃႈ ထိုင်တွင်ႇယၢမ်းလဵဝ်လႆႈ ဢမ်ႇပၼ်ႁဝ်းႁႃ ပုၵ်ႉသေႃးၵေႃႈၵႃႈယႃႇ ၶႃႈမႃးၽလႃႇယႃႇတၼႃႇ ၶမ်းၸဝ်ႈမီးမုၼ် ၶမ်းၸဝ်ႈမီးမုၼ်ၼႃႇ။ မိူဝ်ႈၵဝ်ၸဝ်ႈၶျေႃးလီလီၵေႃႈ ၶျေႃးယဝ်ႉ မႂ်းၼၢင်းၵေႃႈဢမ်ႇလၵ်ႉၶၢမ်ႇ ပဵၼ်ႁိုဝ်ၵေႃႈ သီႇရိၵဝ်ၵေႃႈလႆႈပူင်ၶေႃးပူင်ၼၵ်းယဝ်ႉ တၢမ်ႇတၢႆဢမ်ႇႁၢင်ႉၼၢင်းဢိူၺ်း။ ၶႃႈမႃးၸဝ်ႈပဵၼ်ၸဝ်ႈၼႃႇ မုၼ်ၼၢင်းၶႃႈၼၢင်းၵေႃႈလႆႈၼၢင်းၵူၺ်း တူၺ်းလူးၶႃႈမႃး သၢဝ်သမ်ႉပေႃးလႆႈလွမ် ယႃႇတူၺ်းၶဝ်ဢၼ်ၼႃႇ ၵူၼ်းသၢဝ်သၢဝ် တဵၼ်းသၢဝ် ပွင်ႇယဝ်ႉ သီႇၶႅင်ႇ သီႇၶႅင်ႇ ၵူႈၵူႈၵူႈၵူၼ်းၼႃႇ ၵေႃႈလႃႈၵွမ်ႈၼႃႈ ထႅင်ႈၵေႃႈၵႃႈယႃႇ ၵိုတ်းၵႄႇၼႃႈ ၶႃႈၼၢင်းၼႆႉ ၵိၼ်ၼႃႈ ၶွင်ၶမ်း ၶေႃႈၵႂၢမ်း သၢဝ်ဝၼ်းၼႆႉၵေႃႈ ၶွင်ပွႆႇသေၵႃႈ ၸဝ်ႈၶႃႈ ဝႆႉၸႂ်ၵတ်းၵတ်း ဝႆႉၸႂ်ယဵၼ်ယဵၼ်သေလႄႈ ယႃႇပေႁႂ်ႈၶႃႈၶဝ်လႆႈတၢႆသေၵမ်းၶႃႈၼေႃႈ။ ၼႆႉၼႃႇ မိူဝ်ႈၽွင်းယၢမ်း ဢၼ်ၼၢင်းၼႃႇထႃႉၵေႃႈ ၵွႆၼႃႇ ၸဝ်ႈပဵၼ်ၸဝ်ႈၼေႃႈ ယႃႇမႃးတေႃႈလဵဝ်ၼႆႉၼႃႇ ၶႃႈဢဝ်ၼိဝ်ႉမိုဝ်းဝႆႉဝၢင်း ၶုၵ်းၵွင်ႈၵွမ်ႈၼွမ်းမႃးဝႆႈသူ ၸဝ်ႈတေမီးတၶေႃးယႂ်ႇၼႅၼ်ႈၼႃႇၼႃႇ ဢၼ်ၶႃႈၼၢင်းသမ်ႉပေႃးလႆႈသိူဝ်းသႃႇ ဢၼ်တႃႇတိၼ်တႃႇမိုဝ်း ၸဝ်ႈလႆႈဢုပ်ႇပိူင်ႇမႃး ဝိတၢင်းႁိုင်ၶႃႈဢေႃႈ ၸဝ်ႈၼႃႇ။ တွင်းပၢၼ်ႇၶႃႈၸဝ်ႈ။ ဢမ်ႇလႆႈၼၢင်းဢိူၺ်း ဢမ်ႇလႆႈ ယွၼ်ႉပိူဝ်ႈၵဝ်ႁၵ်ႉၶႃႈဝၢၼ်ႈၵူၼ်းမိူင်း ပီႈသူႇပီႈသႃႇ မႃးၼၢင်းၼမ်လႄႈ ဢမ်ႇလီၼႃႇထႃႉၵူၼ်းၵွႆႁူၼ်ႁႃႉ ဢၼ်ပဵၼ် ၵေႃးတမ မျၢတ်ႈၸဝ်ႈၼွၼ်းၼႆႉ ၵဝ်ၸင်ႇဝႃႈ ဢမ်ႇၼႃႇထႃႉၵူၼ်းၵွႆ ၵမ်းပၼ်ၽႂ်ၼႃႇထႃႉၵူၼ်းၵွႆ ယွၼ်ႉပိူဝ်ႈမႂ်းၼႃႇထႃႉၵူၼ်းၵွႆလႄႈ ၵမ်းဝၢၼ်ႈမိူင်းၵဝ်တႄႉ ပူႇပူႇမႆႈမႆႈလိူတ်ႇလိူတ်ႇ ၶဝ်ႈႁႃမႃးပေႃးၼႆတႄႉ ယွၼ်ႉပိူဝ်ႈမႂ်းၵူၺ်း ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဝ်တေပၼ်တၢမ်ႇတၢၼ်ႇဝႃႈၼၼ်ႉ ၵဝ်လႆႈတူၵ်းလူင်းၶေႃႈၵႂၢမ်းဝႆႉယဝ်ႉ။ ၵဝ်တိုၼ်းၶိုၼ်းလႆႈၼၢင်းဢိူၺ်း။ ၸႂ်ႈတႄႉတီႈၶႃႈၼေႃႈၼေႃႈ ၸဝ်ႈႁဝ်းၶႃႈ။ မိူၼ်ၼင်ႇၼၢင်းၼႆႉ လိူဝ်သူပ်းလိူဝ်ၵႂၢမ်း လိူဝ်ၶေႃႈၸီႉသင်ႇသေဢမ်ႇၵႃး ႁတ်းၼပ်ႉယမ်ထိုင်ဝႆႈသႃပုတ်ႉထ ဢၼ်ပဵၼ်ၽြႃးၵေႃးတမၸိူဝ်းၼႆႉၼႆႉ လူဝ်ႇလႆႈၸၢင်ႈယဵပ်ႇၵႃး လူဝ်ႇလႆႈၽၵ်းၼိူဝ်ႉမၼ်းယွႆႈယွႆႈ လူဝ်ႇႁဵတ်းၼိူဝ်ႉသူမ်ႈပႅတ်ႈၶႃႈၵွၼ်ႇတီႈၶႃႈၼေႃႈၼေႃႈ။ ၼႆႉၼႆႉ ၸိူဝ်းၼၢင်းၶဝ် ဢဝ်ၵႂႃႇသႂ်ႇဝႆႉၼႂ်းၶွၵ်ႈၵမ်းၵွၼ်ႇၼႃႈ။ ဢဝ်ၵႂႃႇသႂ်ႇလႄႈ ၸိူဝ်းၼၢင်းၶဝ်ႁွင်ႉၵႂႃႇလႄႈ ႁဝ်းဢမ်ႇၶႂ်ႈႁၼ်ၼႃႈမၼ်းၼႃႇၼႆႉ။ ၵူၼ်းတိုဝ်ႉ ၵူၼ်းပၵ်းၵတိုဝ်ႉမႄႈၼႆႉ။ ပေႃးထိုင် 7 ဝၼ်းမႃး ပေႃးၼႆတႄႉ လူဝ်ႇၶႃႈၽၼ်းပႅတ်ႈ လူဝ်ႇဢဝ်ၸၢင်ႉယဵပ်ႇပႅတ်ႈ။ ၸႂ်ႈတႄႉတီႈၶႃႈ ၸဝ်ႈႁဝ်းၶႃႈ။ လိူဝ်သေၼၼ်ႉၵႃႈ သင်ၸိူဝ်ႉဝႃႈ လႆႈၵႂႃႇႁၼ် ၵူၼ်းလၵ်ႉလွမ်ဝႆႈၽြႃးၼႆ ဢမ်ႇလူဝ်ႇဝႆႉႁိူၼ်းၶဝ်ၵေႃႈ လူဝ်ႇၾႆးၸုတ်ႇပႅတ်ႈတီႈၶႃႈၼေႃႈၼေႃႈ။ သဝ်မၼ်းၵေႃႈ ဢမ်ႇလူဝ်ႇဝႆႉ။ မေႃတွၵ်ႇလူင် ၼေႃႈတီႈၶႃႈ။ မေႃတွၵ်ႇလူင် ဢမ်ႇလူဝ်ႇၵႂႃႇလႂ် ယူႇသဝ်းဝႆႉ။ ၶႃႈဝၢၼ်ႈၵူၼ်းမိူင်း ပီႈသူႇပီႈသၢႆး တင်းၼမ်မႃးၼႆ ၶႃႈပေႃးလႆႈႁၼ်ပၼ်ႁႃတၼ်းတႃၼၼ်ႉ ၶုၼ်ၼႃးလူင်ၵေႃႈ ပႂ်ႉဝႆႉ ၼႆၼေႃႈ။ ၼေႃႈတီႈၶႃႈ ၶႃႈဢမ်ႇၵႂႃႇတၢင်းလႂ် ၶႃႈတေပႂ်ႉတီႈၶဝ် ၵူၼ်းလိူဝ်သူပ်းလိူဝ်ၵႂၢမ်း တၢင်ႇႁူဝ်လူၼ်ႉပဵၼ်ၸဝ်ႈၸိူဝ်းၼၼ်ႉလႄႈ လူဝ်ႇလႆႈမွတ်ႇၾႆးတိၼ်ၶဝ်ဝႆးဝႆး ၵူဝ်ၶဝ်ၶိုၼ်းပႆၶဝ်ႈမႃးၸူးၼႂ်းႁၢင်ႈၼႂ်းႁေႃတီႈၶႃႈၼေႃႈၼေႃႈ။ ပေႃးပဵၼ်ၼႆ ၸိူဝ်းၼၢင်းၶဝ် ႁွင်ႉပုင်ႇၼႃးၵႂႃႇလဵင်ႉ တၢင်းၵိၼ်တၢင်းယမ်ႉ ၶဝ်ၸဝ်ႈၵေႃႈ တေမိူဝ်းတႄႇပွႆးတေႃႇၼႄႇ။ ဢေႃႈ တီႈၶႃႈ ပေႃးၼၼ်။ ၵမ်းလႆႈသေႃးႁႃႉလႄႈ။ ၽေႃႈ ၽေႃႈဢိူၺ်း တေမၼ်းပေႇတူႇပေႇသႃး ငႃးပေႇၶျွၵ်ႉပေႇ ႁႃးပေႃးလႆႈႁူႉလႆႈႁၼ် ဢၼ်ၼႃႇထႃႉၵေႃးၵႂၢႆႇ ဢၼ်ပဵၼ်ၽြႃးၵေႃးတမၼၼ်ႉ ၶုၼ်ႁေႃၶမ်းတေဢဝ်မၼ်းၼၢင်းၼၼ်ႉတၢႆဝႃႈ ပေႃးၶႂ်ႈႁူႉၶႂ်ႈႁၼ်ၵေႃႈ ဢွၼ်ၵၼ်မႃး။ ဝႃႈလႄႈ ၸွတ်ႇၽူၼ်းယူႇ။ ဢဝ်လႄႈ ဢဝ်လႄႈ ၽွင်းမိူင်းလူင်ဢိူၺ်း။ ၽွမ်ႉၽွမ်ႉဢိူၺ်း။ ဢၼ်ပဵၼ်ၶႃႈဝၢၼ်ႈၵူၼ်းမိူင်း ဢၼ်ယူႇၼႂ်းမိူင်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းၼႆႉ ဢၼ်ၼႃႇထႃႉၵေႃးၵႂၢႆႇ ႁူဝ်လၢင်ၽြႃးပဵၼ်ၸဝ်ႈ ဢၼ်ပဵၼ်ၵေႃးတမၼၼ်ႉ ၽႂ်လူႇၽႂ်ဝႆႈၼႆၵေႃႈ တၵ်းတေဢဝ်တၢႆ ဢမ်ႇႁၢႆႉဝႃႈ။ မိူဝ်ႈလႂ်တေႃႈလဵဝ်ၼႆႉၼႆႉ ယွပ်းမႃးဝႆႉၼႂ်းႁၢင်ႈၼႂ်းႁေႃ တေၽၼ်းတၢႆဢဝ် ပေႃးဢမ်ႇယုမ်ႇၼႆၵေႃႈ ဢွၼ်ၵၼ်ၵႂႃႇတူၺ်းၵူၼ်းလူး။ မီးၼိုင်ႈဢွၵ်ႇသွင် မီးသွင်ဢွၵ်ႇသၢမ် ဢွၼ်ၵၼ်ၵႂႃႇမိူဝ်ႈၼႆႉ။ ဝႃႈၼႆ ဢဝ်ၸွတ်ႇလူး။ ဢူႈသူဢိူၺ်း မၢင်ၽဝ်ႇပဵၼ်လုၵ်ႈႁၢႆးယူႇသူ။ ပေႃးဝႃႈပဵၼ်ၵူၼ်းယိင်းၼႆတႄႉ ႁဝ်းထၢင်ႇပဵၼ်လုၵ်ႈႁဝ်းၵူၺ်းယဝ်ႉသူ။ ၸွင်ႇၶဝ်ဝႃႈပဵၼ်ၵူၼ်းယိင်းၼႆၼၼ်ႉသူ။ ၼၢင်းဢွၼ်ႇၼႆႉ ဢမ်ႇၸႂ်ႈႁႃႉ မိူဝ်ႈၵႆႈၶဝ်ဝႃႈၼၼ်ႉ ၸႂ်ႈၼႆသူ။ ၶဝ်ဝႃႈ ၼႃႈႁူႁဝ်းငိၼ်းဝႃႈၸိူင်ႉၼၼ်ၼႃႇ မိူဝ်ႈၵႆႈ။ ၶဝ်ဝႃႈၼၢင်းဢွၼ်ႇၼႆႁႃႉ။ ဝႃႈၼၼ်ၼႃႇသူ မိူဝ်ႈၵႆႈႁဝ်းငိၼ်းတႄႉ။ ၸႂ်ႈၵေႃႈလီ ဢမ်ႇၸႂ်ႈၵေႃႈယဝ်ႉၼႃႇ။ ပုၼ်ႈၽွၼ်းႁႃးၵေႃႉပဵၼ်ပေႃႈပဵၼ်မႄႈၼႆႉ တိုၼ်းတေလႆႈၵႂႃႇတူၺ်းယဝ်ႉၼႃႇ။ သင်ဝႃႈ လုၵ်ႈဢိူၺ်း ဢမ်ႇၸႂ်ႈၼႆၵေႃႈ ႁႃးလီၸႂ်ဢိတ်းၼိုင်ႈ။ သင်ဝႃႈ သႃႇထုၶႃႈ ယႃႇၸႂ်လုၵ်ႈၶႃႈၵမ်းၶႃႈ။ သူယႃႇပေမႃးဝႆႈၵၼ်ၼႆ ႁႃးလုၵ်ႈၵႂႃႇၽႂ်းၽႂ်းၼႆ။ ၵႂႃႇ ၵႂႃႇ သူပႃးၼႆႉ ၵႂႃႇ ၵႂႃႇ။ ဢဝ်ႁဝ်းၵႂႃႇလႄႈသူ။ မႃးတၢင်းၼႆႉလႄႈသူ မႃးတၢင်းၼႆႉလႄႈ။ ႁႃႉ ၵႂႃႇ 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 ၵႂႃႇ။ ၵႂႃႇလႄႈ ၵႂႃႇလႄႈ။ ဢူဝ်းလူဝ်း ယဝ်ႉမႃးလႄႈၼႆၶႃႈ ဢူဝ်းလူဝ်း။ ၶႃႈဝၢၼ်ႈၵူၼ်းမိူင်း ပီႈသူႇပီႈသႃးၶဝ် ပႆႁွတ်ႈၽႅဝ်မႃး ၼႂ်းဝၢင်းႁေႃၼႆႉလႄႈ တႃႇတေဢဝ်ၼၢင်းၼႆႉဢွၵ်ႇၵႂႃႇ ဢဝ်ၸၢင်ႉယဵပ်ႇတၢႆၼၼ်ႉ ပႆႇၸၢင်ႈႁိုဝ်ဢဝ်ဢွၵ်ႇၵႂႃႇ ၽွင်းမိူင်းၶဝ်ၼေႃႈ။ ဢူဝ်း တီႈၶႃႈၼေႃႈ ၼေႃႈ ၵွပ်ႈၸိူင်ႉၼၼ် ၶဝ်ပႆႇမႃး ၶဝ်ပႆႇႁူႉ ပႆႇႁၼ် ပႆႇႁူႉယူႇ။ ၶဝ်လႆႈမႃး ၶဝ်လႆႈမႃး ၵမ်းၼႆႉ ၸဝ်ႈၶႃႈ ၶႃႈၼၢင်းၶဝ်ၼႆႉ ဢဝ်သူပ်းငိုၼ်းၵွင်ၶမ်း 10 တွင်းပၢၼ်ႇ 20 တွင်းပၢၼ်ႇၵေႃႈ ဢမ်ႇလႆႈၶႃႈ ၸဝ်ႈၶႃႈ။ ၼႆႉၼၢင်း မိူဝ်ႈလဵဝ်ၼႆႉ ၶႃႈၶဝ်ၵေႃႈ တွင်းပၢၼ်ႇၵေႃႈ ဢမ်ႇလႆႈသေလႄႈ ဢဝ်ၵၢမ်ႇမုၼ် ၶႃႈၼၢင်းၶဝ်ဝႃႈ ၸဝ်ႈၶႃႈ ဢမ်ႇပဵၼ်ၸဝ်ႈ ဢမ်ႇမီးၸႂ်မဵတ်ႉတႃႇ ဢမ်ႇမီးၸႂ်ဢဵၼ်လူၼႆၵေႃႈ ၶႃႈၼၢင်းၶဝ် ဢမ်ႇတွင်းလႆႈၶႃႈ။ ႁိူၺ်း ၽွင်းမိူင်းလူင် ၽွင်းမိူင်းဝၢၼ်ႈ သိုၵ်းႁၢၼ်ၶဝ်ၼႃႇ ဢဝ်ၼၢင်းၼၼ်ႉၼႃႇ ဢွၵ်ႇၵႂႃႇ။ ဢဝ်လႄႈ ၵႂႃႇၵႂႃႇၵၢင်ပၢင်ႇ။ လုၵ်ႈဢိူၺ်း ပဵၼ်လုၵ်ႈမႄႈတႄႉတႄႉလူးၼႆႉ။ မႄႈဝႃႈ ပႃႈယႃႇပူၼ်ႉလႄႈၼႆလုၵ်ႈ။ ႁဵတ်းၸိူင်ႉၼႆလုၵ်ႈ ပႃႈဢမ်ႇပူၼ်ႉလႃႇလုၵ်ႈ။ လုၵ်ႈၼႆႉ ဢမ်ႇလွတ်ႈတၢင်းတၢႆၶႃႈ ပေႃႈတင်းမႄႈဢိူၺ်း။ လုၵ်ႈဢမ်ႇၶႂ်ႈပၼ်ပေႃႈတင်းမႄႈႁူႉ ယွၼ်ႉပိူဝ်ႈလုၵ်ႈဢၼ်ဝႃႈၼၼ်ႉ ပေႃႈတင်းမႄႈမႃးႁဵတ်းသင်ၶႃႈမႄႈဢိူၺ်း။ မႄႈလၢတ်ႈယဝ်ႉၼႃႇလုၵ်ႈဢိူၺ်း လုၵ်ႈၼႆႉ ပဵၼ်လဵၵ်ႉလုၵ်ႈမႃးႁူဝ်ၸႂ်မႄႈ။ မႄႈဝႃႈပႃႈလႄႈၼႆ သင်လုၵ်ႈပႃႈလႃႇလုၵ်ႈဢိူၺ်း။ ၶႃႈ ပေႃႈတင်းမႄႈ ဢမ်ႇၸႂ်ႈဝႃႈ လုၵ်ႈၼႆႉယူႇဢၼ်ႁိမ်းႁွမ်းၸိူဝ်းၼႆႉၵူၺ်းၶႃႈၼႃႇ။ လုၵ်ႈၵေႃႈ ၵႂႃႇယူႇတၢင်းၶႅပ်ႇၼမ်ႉလိၼ်ႁိၼ်ၽႃ ဢၼ်ၸဝ်ႈႁဝ်းဢုပ်ႉပိူင်ႇထိင်းငမ်း မီးဝႆႉႁိမ်း မၢၵ်ႇႁိၼ်လုၵ်ႈၼႃႇ မၢၵ်ႇၽႃလုၵ်ႈယႂ်ႇႁိမ်းၼၼ်ႉသေလႄႈၼႆႉ လုၵ်ႈၵေႃႈဢမ်ႇယူႇၼႂ်းဝၢၼ်ႈၼႂ်းသူၼ်ၼင်ႇၵဝ်ႇၶႃႈ။ ယဝ်ႉၵေႃႈမီးၵူၼ်းလႆႈႁၼ်လုၵ်ႈ လႆႈသူးတိူင်ႇသူးတွင်း လႆႈဝႆႈဢၼ်ပဵၼ် ၽြႃးၸဝ်ႈၵေႃးတမသေလႄႈၼႆႉ လႆႈမႃးတၢင်ႇလဝ်ႈထိုင်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ထိုင်တီႈပေႃးလႆႈဢဝ်လုၵ်ႈမႃး ၽႅဝ်တီႈၼႆႈသေလႄႈ လုၵ်ႈၼႆႉဢမ်ႇလွတ်ႈတၢင်းတၢႆၶႃႈဝႃႈမႄႈဢိူၺ်း။ ၸွႆႈလုၵ်ႈတွင်းပၢၼ်ႇဢိတ်းၼိုင်ႈၶႃႈလႄႈ ပေႃႈတင်းမႄႈဢိူၺ်း။ ၸဝ်ႈၶႃႈ ၶႃႈၼၢင်းတွင်းပၢၼ်ႇတၢင်းလုၵ်ႈၶႃႈ။ ၶႅၼ်းတေႃႈ ယႃႇႁႂ်ႈလႆႈဢဝ်လုၵ်ႈၶႃႈတၢႆၵမ်းၶႃႈ။ ၼႆႉ ၸႂ်ႈလႆႈတီႈၶႃႈ ၸဝ်ႈၼိူဝ်ႁူဝ်ၶႃႈၼေႃႈ။ ဢၼ်ပဵၼ်ၵေႃႈပဵၼ်ၵႂႃႇယဝ်ႉ ထိုင်မႃးၶၢဝ်းယၢမ်းၼႆႉ ၶႃႈၶဝ်ၵေႃႈပဵၼ်ပေႃႈပဵၼ်မႄႈ တေမႃးယွၼ်းပိုင်ႈဢိင်ၵုင်ႇမုၼ်ၽုင်းငဝ်းၸဝ်ႈသေ ၸွမ်းၼင်ႇလုၵ်ႈၶႃႈၼႆႉ ပဵၼ်လုၵ်ႈယိင်းၵေႃႉလဵဝ်ၼႆသေလႄႈ ႁႂ်ႈၸဝ်ႈၶႃႈ မီးမဵတ်ႉတႃႇႁၼ်ထိုင်ပၼ် ၵေႃႉပဵၼ်လုၵ်ႈၶႃႈ။ သင်ဝႃႈဢမ်ႇၽွင်းၼိူဝ်လႆႈ ပေႃးၼႆၸိုင် ၶႃႈၶဝ်ၵေႃႈပဵၼ်ပေႃႈ တေဢဝ်ပုၼ်ႈၽွၼ်းမၼ်း ၸွမ်းၼင်ႇၸဝ်ႈႁဝ်းပၼ်တၢမ်ႇၼၼ်ႉၼႆ ၶႃႈၶဝ်တေဢဝ်ႁပ်ႉဢဝ်သဵင်ႈသဵင်ႈတီႈၶႃႈၼေႃႈၼေႃႈ ၸဝ်ႈတီႈၶႃႈ။ ဢမ်ႇလႆႈ။ ၼႆႉ ၽူႈထဝ်ႈၼၢႆးထဝ်ႈ ဢၼ်မီးတၢင်းၽိတ်းၼႆႉ ပဵၼ်ၼၢင်းဢၼ်ၼႆႉ ၶိုဝ်းတေမႃးဢဝ်ပုၼ်ႈၽွၼ်းသေလႄႈ ၸဝ်ႈၶႃႈ ၶၢမ်ႇတၢင်းၽိတ်းတၢင်းမၼ်း တိုၼ်းလႆႈ တူဝ်လႂ်ၽိတ်းဢဝ်တူဝ်ၼၼ်ႉ။ ၼေႃႈ တီႈၶႃႈၼေႃႈၼေႃႈ။ ပဵၼ်ႁိုဝ်ၵေႃႈ လုၵ်ႈၶႃႈၼႆႉၵေႃႉလဵဝ်ၵူၺ်းၶႃႈ ပွႆႇၵႂႃႇၵႃႈလႄႈ ႁဝ်းၶႃႈသွင်ၵေႃႉၽူဝ်မေး တိုၵ်ႉၶႃႈမႃးသွင် လိူၵ်ႈၼိုင်ႈၶႃႈ ၸဝ်ႈၶႃႈ။ ဢဝ်ၶႃႈ ၽူဝ်မေးတၢႆၶႃႈလႄႈ ပွႆႇပၼ်လုၵ်ႈၶႃႈၵမ်းၶႃႈ။ ၼႆႉ ပူႇထဝ်ႈၼၢႆးထဝ်ႈ ႁဝ်းၸဝ်ႈၼႆႉ ဢမ်ႇလႃႈလီႁဵတ်း ႁဝ်းႁဵတ်းၸွမ်း ဢၼ်မီးတၢင်းၽိတ်းၼၼ်ႉဝႆႉ။ ပေႃးဢမ်ႇမီးတၢင်းၽိတ်း တႃႇႁဝ်းတေဢဝ်ၶႃႈၽၼ်းတၢႆပႅတ်ႈ ဢမ်ႇႁဵတ်း။ ၸွမ်းၼင်ႇၵဝ်ၸဝ်ႈၼႆႉ ဢုပ်ႉၼိူဝ်ဝႃႈ ၶႃႈၼိူဝ်မိူင်းမႃး ၵဝ်ဝႃႈလမ်ဢေႃႈ ၶႃႈဝႃႈၵူၼ်းမိူင်းလူဝ်ႇလႆႈလမ်၊ ၵဝ်ၸဝ်ႈဝႃႈၽိူၵ်ႇဢေႃႈ ၶႃႈဝႃႈၵူၼ်းမိူင်းလူဝ်ႇလႆႈၽိူၵ်ႇ။ ဢၼ်ၼႆႉ လူတ်ႉလိူဝ်ၶေႃႈၵႂၢမ်း ၵဝ်ၸဝ်ႈလႄႈ ၵဝ်ၸဝ်ႈၸင်ႇလႆႈတီႉၵမ်ယွမ်းမႃး တႃႇတေဢဝ်ၸၢင်ႉယဵပ်ႇတၢႆလႄႈ ၸၢင်ႉသဵင်ႁွင်ႉမၼ်း မူပ်းပၼ်ဝႆႉယဝ်ႉ။ လဝ်ႈလၢႆဢုမ် တိုၵ်ႉဝႆႉၸၢင်ႈ ဢဝ်ၵႂႃႇလႄႈ ၽွင်းမိူင်းလူင်ဢေႃႈ။ သဝၢတ်ႇတီႇၶႃႈ။ မိူဝ်ႈလႂ် မိူဝ်ႈဢမ်ႇၽွင်းလိူဝ်လႆႈ ပေႃးလႆႈသိုဝ်ႉ ၼႆႉ မႄႈသူ လုၵ်ႈယိင်း ဢမ်ႇတၢပ်ႈလူၸႂ်လဵၵ်ႉၼႃႇ လုၵ်ႈၼႃႇ။ ဢဝ်ၵႂႃႇလႄႈ သိုဝ်ႉႁၢင်ႈႁဝ်း။ သင်ၸိူဝ်ႉ ၼမ်ႉယၢတ်ႇႁဝ်း ပေႃႈလုၵ်ႈ ထုၵ်ႇယူႇလႆႈႁူမ်ႈ ထုၵ်ႇလႆႈယူႇႁူမ်ႈၸွမ်းၵၼ်ယူႇ ပေႃးလႆႈသိုဝ်ႉ တေလႆႈယူႇႁူမ်ႈၵၼ်ယူႇၵူၺ်းၼႃႇ။ သဝၢတ်ႇတီႇၶႃႈ။ သင်ပဵၼ်လႆႈ ဢမ်ႇလွတ်ႈလႆႈတၢင်းတၢႆ ပေႃးလႆႈသိုဝ်ႉ ဢဝ်ႁဝ်းသၢမ်ၵေႃႉ ပေႃႈလုၵ်ႈၼႆႉ တၢႆၵႂႃႇၸွမ်းၵၼ် မိူဝ်ႈလဵဝ်ဝၼ်းလဵဝ်ၵၼ်ၼႆႉ တေလီသေပိူၼ်ႈယဝ်ႉတီႈၶႃႈၼေႃႈ။ ၵိုတ်းယူႇဝႆႉ ဢသၢၵ်ႈၼႆႉၵေႃႈ မီးသွင်ထဝ်ႈၵူၺ်း၊ ဢမ်ႇၸၢင်ႈပိုင်ႈဢိင်သင် ဢမ်ႇၸၢင်ႈၸႂ်ယႂ်ႇသင် ၼႂ်းလုၵ်ႈမိူင်းၵူၼ်းလူင်ၼႆႉ လိူဝ်သေပိုင်ႈဢိင်လွင်ႈတၢင်းလီ ဢဝ်မုင်းႁူဝ်သေယဝ်ႉ ယူႇသၢင်ႈၵႂႃႇဝႆႉၶႃႈ ၸဝ်ႈတီႈၶႃႈၼေႃႈ။ ဢိူဝ်ႈ သိုဝ်ႈႁၢင်ႈၶဝ် မီးလႃႇႁႃႉ၊ မီးလႃႇႁႃႉ မီးလႃႇႁႃႉ။ ၼႆႉ ၶႂ်ႈပေႃးတၢင်းၶေႃၶႃႈ။ ဢူဝ်ႈ ပီႈၼႆႉၶႃႈ။ ဢလူဝ်း သိုဝ်ႈႁၢင်ႈၶဝ် ၽွင်းမၼ်းလူင်ၶဝ် ဢၼ်ပဵၼ်လဝ်ႈၼၼ်ႉ ဢမ်ႇတိုၵ်းပၼ်ၼမ်ၼမ် ၽႃႈၸၢင်ႉယဵပ်ႇၸၢင်ႉၸၼ်ပႅတ်ႈႁႃႉ။ ပီႈၼွင်ႉ ၼႆႉ ၽွင်းမိူင်းလူင်လႄႈ တင်းႁူဝ်သိုၵ်း ဢီႈသင်ၵေႃႈ မိူဝ်ႈၵႆႈ ႁဝ်းၸဝ်ႈပုင်ႇၼႃး ပႆႇလႆႈငိၼ်းလီလီၼၼ်ႉ ၶိုၼ်းလဝ်ႈလၢတ်ႈ မွၵ်ႇလၢတ်ႈမႃးထႅင်ႈၵမ်းလူး။ ၼႆႉ ၼေႃႈ တီႈၶႃႈ ၸဝ်ႈႁဝ်းၶႃႈ မိူၼ်ၼင်ႇၸၢင်ႉ ဢၼ်တွၼ်ႈယၢမ်ႈယဵပ်ႇၵူၼ်းမႃးၸိူဝ်းၼၼ်ႉ ယႃႇပေဝႃႈၵူၼ်းၼႃႇ တူႈမၢဝ်းပွၵ်ႈမႃး တူဝ်သတ်းႁၢႆႉတၢၼ်ႇႁိုဝ်ၵေႃႈ မၼ်းတင်းယဵပ်ႇတၢႆလႆႈ။ ထိုင်မႃးၵမ်းၼႆႉ ၸၢင်ႉၵေႃႈဝႃႈဢမ်ႇယဵပ်ႇလႆႈ ၸၢင်ႉတင်းလႆႈၵႂႃႇၶုပ်းငွမ်းၶဝ်ႇတီႈမၼ်းၼႆႉ ပေႃးပဵၼ်ၸိူင်ႉၼႆ ၼၢင်းၼႆႉ မၼ်းဢမ်ႇၸႂ်ႈၵူၼ်းထမ်ႇမတႃႇ မၼ်းပဵၼ်ၼၢင်းၽီၽိူဝ်ႉတီႈၶႃႈၼေႃႈ။ လူဝ်ႇလႆႈဢဝ်ၽၢၵ်ႇၾႆးၼႆႉ ၽဝ်ပႅတ်ႈတီႈၶႃႈ။ ပေႃးပဵၼ်ၼႆ ၸၢင်ႉၼႆႉ သၢမ်သီႇၶွၵ်ႈၼႆႉ တူဝ်လႂ်မႃးၵေႃႈၶုပ်ႉ တူဝ်လႂ်မႃးၵေႃႈၶုပ်ႉ ပေႃးပဵၼ်ၼႆ မိူၼ်ၸိူင်ႉပုင်ႇၼႃးလူင်ဝႃႈၼၼ်ႉ လူဝ်ႇလႆႈဢဝ်ၽိုၼ်းဝႃႈ ၶႄႇဝႃႈ ၼမ်ၼမ်ၵွင်သႂ်ႇ ၾႆးလိုင်ႈဢဝ်ဝႆႉ ပေႃးၼႆ။ ဢိူဝ်ႈ တီႈၶႃႈၼေႃႈ မၼ်းပဵၼ်ၼၢင်းဢမ်ႇလီလႄႈ ၽွင်းမႃးလူင် ႁႃၶႄႇႁႃၽိုၼ်းၼမ်ၼမ်ႁႂ်ႈလႄႈ ဢဝ်ၾႆးၽဝ်ပႅတ်ႈဢဝ်။ ၶႃႈ ယႃႇလႆႈယိၼ်းၼႆၵမ်းၶႃႈ ယႃႇလႆႈယိၼ်းၼႆၶႃႈ ၵမ်းၶႃႈ။ ၼႆႉသူ ၶႃႈယၢမ်းၼႆႉ တွင်းပၢၼ်ႇၵေႃႈ ဢမ်ႇမီးလွင်ႈသင်ယဝ်ႉၼႃႇ။ ႁႂ်ႈဢၼ် ၸွမ်းၼင်ႇဢၼ်မၼ်းယုမ်ႇယမ် ၼိူဝ်ၵုင်ႇမုၼ်လွင်ႈတၢင်းလီၼၼ်ႉ ၸွမ်းႁူမ်ႇၸွမ်းငိုၼ်းမၼ်း ၵေႃႉပဵၼ်လုၵ်ႈႁႃးၼၼ်ႉသေၵမ်းၵူၺ်းလႃႈ သူၼႃႇ။ တွၼ်ႈတႃႇႁႃးသွင်ထဝ်ႈတႄႉ တေပိုတ်ႇပၢၵ်ႇတွင်းပၢၼ်ႇယူႇတိၵ်းတိၵ်းၵေႃႈ တေဢမ်ႇမီးလွင်ႈတၢင်းသင်ယဝ်ႉသူ။ ဢေႃႈၶႃႈ။ ၸဝ်ႈႁဝ်းၶႃႈ မၼ်းၼၢင်းၼႆႉ လၵ်းလၵ်းလၢႆလၢႆ ၸၢင်ႈဢွၵ်ႇမႃးၶုပ်းၼႆႉ မၼ်းပဵၼ် ၶႃႈတူၺ်းၼႃႈတႃမၼ်းၵေႃႈႁူႉယဝ်ႉ။ မၼ်းဢမ်ႇၸႂ်ႈၵူၼ်းၼၢင်းယိင်းထမ်ႇမတႃႇ မၼ်းပဵၼ်ၼၢင်းၽဵတ်ႇ ၼၢင်းၸုမ်ႈ ၼၢင်းၽိူဝ်ႉ ၼၢင်းၽီ။ ယွၼ်ႉပိူဝ်ႈၸိူင်ႉၼႆလႄႈ ၸၢင်ႈပေႃးဢမ်ႇႁတ်းယဵပ်ႇမၼ်းၼၼ်ႉၶႃႈၼႃႇ။ ပေႃးၵုမ်ႇဝႆႉၸိူင်ႉၼႆတိၵ်းတိၵ်းတႄႉ ပေႃးဢမ်ႇဢဝ်ၾႆးၽဝ်ၸုတ်ႇပႅတ်ႈ ပေႃးၼႆၸိုင် မၼ်းၼၢင်းၼႆႉ မၼ်းတေဢမ်ႇလႆႈတီႈၶႃႈၼေႃႈ။ ၸဝ်ႈႁဝ်းၶႃႈ လူဝ်ႇလႆႈႁဵတ်းၶႅမ်ႉၶႅမ်ႉလႅပ်ႈလႅပ်ႈတီႈၶႃႈလႄႈ။ ၽိုၼ်းဝႃႈသင်ဝႃႈ ဢဝ်ၵွင် ၸႂ်ႉၶဝ်ၾႆးၸုတ်ႇၼႃႇ ၵမ်းၼႆႉလႄႈ။ ဢေႃႈ ပွႆႇယူႇ ပွႆႇယူႇ ၵမ်းၼႆႉလႄႈ။ ၾႆးလႆႈပွႆႇၵႂႃႇ ဢမ်ႇၶၢမ်ႇလႆႈ တူၵ်းၶီႈႁႅင်းတမ်ႇၵိုတ်းဢႃႈ ၾႆးၼႃႇ။ ဢဝ်ၵႂႃႇ ဢဝ်ၵႂႃႇ။ ဢဝ်ၵႂႃႇလႄႈ ၽွင်းမိူင်း ဢဝ်ၽိုၼ်းဢွင်ႇၵုမ်ႇမၼ်း ႁူဝ်မၼ်းၼမ်ၼမ်လႄႈ။ ပေႃးပဵၼ်ၼႆ ၸုတ်ႇပႅတ်ႈၶႅပ်းတိၼ်။ ၸႅတ်ႈတိၼ်ၵေႃႈ ယႃႇပေဝႆႉ ၼေႃႈတီႈၶႃႈ။ မႂ်းယူႇၸွမ်းႁဝ်း ၼိူဝ်ႁေႃထၢပ်ႈၼိူဝ်သေလႄႈ ဢွၼ်ၵၼ်ၵႂႃႇတူၺ်းၼႃႈ။ ဢၼ်ပဵၼ် ပူႇထဝ်ႈၼၢႆးထဝ်ႈ ၵႂႃႇ ၶႂ်ႈတူၺ်းၵေႃႈ မိူဝ်ႈလဵဝ်။ ၼေႃႈတီႈၶႃႈ။ မႃးလႄႈ မႃးလႄႈ တီႈထႅဝ် တီႈတၢင်းၼႆႉ ႁၼ်လုၵ်ႈႁႃႉယဝ်ႉ ႁဵတ်းတီႈလႄႈ။ ၸဝ်ႈၵုင်ႇၼႃးၼႆႉ မေႃတွင်းလူးၼႆႉ ၸူမ်းၵႂႃႇၸူမ်း ဢၢႆႈၸႂႃႉလွႆးလွႆးၶႃႈ ၸႂႃႉလွႆးလွႆးၶႃႈ ၸဝ်ႈႁဝ်းႁဝ်းၶႃႈ။ ႁဝ်းၸဝ်ႈ ၵမ်းၼႆႉလႄႈ လူဝ်ႇႁၼ်ပၼ်ၼႃႈတၼ်းတႃ မၼ်းပဵၼ်ၵူၼ်းမဵဝ်းႁင်ၵေႃႈ ဢမ်ႇၸႂ်ႈၼႄႇ ၵူႈၼႃႈလူး။ ဢေႃႈ တီႈၶႃႈ ၸဝ်ႈႁဝ်းၶႃႈ ၵူၼ်းတေလႆႈတၢႆၼႆႉ ၸွင်ႇမၼ်းတၢႆငၢႆႈငၢႆႈၼႆ။ ၼင်ႇႁိုဝ်ၸဝ်ႈႁဝ်း ပေႃးတေလႆႈႁၼ်သီႇၼႃႈသီႇတႃၼၼ်ႉ မၼ်းတေႁဵတ်းႁိုဝ်တၢႆ ၽႆးတေႁဵတ်းႁိုဝ်မႆႈၼႆ ၸဝ်ႈႁဝ်းၶႃႈ ပိူဝ်ႈၵႂႃႇတူၺ်းဢဝ်လီလီငၢမ်းငၢမ်းတီႈၶႃႈ ယွၼ်ႉမႃးတၢင်းၼႃႈတီႈၶႃႈ။ ဝႃႈ ဝႃႈ ဝႃႈ။ ဢိင်မုၼ်တြႃး ဢိင်မုၼ်သင်ႇၶႃႇ သြႃႇသမႃး ပေႃႈမႄႈၸဝ်ႈၵျေးၸူး ႁူမ်ၸႂ်လင် တူၺ်းထိုင် ၶႃႈၶဝ်ဢိတ်းၼိုင်ႈၶႃႈ။ ပုတ်ႉထင်ႇ သရၼင်ႇ ၵၸ်ႉၸႃႇမိ။ ယႃႇလႆႈၽႃႈလုၵ်ႈၶႃႈဢိတ်းၵမ်းၶႃႈ။ လုၵ်ႈ လုၵ်ႈ တၢင်းပၢၼ်ၼႆႉၼႃႇၶႃႈ တၢင်းပၢၼ်ၸဝ်ႈၶႃႈ ၽွင်းမိူင်းလူင်ၶႃႈ တၢင်းပၢၼ်ၸဝ်ႈၶႃႈ ၵူႈတွၼ်ႈၵူႈပၢႆၵၼ်ၶႃႈ။ ၽွင်းမိူင်းလူင်သေ ၼေႃႈ ဢၼ်ၵူၼ်းထဝ်ႈသေ ပွႆႇမၼ်း လုၵ်ႈယိင်းၶႃႈသေၵမ်းၶႃႈ ၸဝ်ႈၶႃႈ။ ထမ်ႇမင်ႇ သရၼင်ႇ ၵၸ်ႉၸႃႇမိ။ ၸဝ်ႈၼိူဝ်ၶႃႈ ယႃႇလႆႈၽဝ်လုၵ်ႈၶႃႈၵမ်းၶႃႈ။ ၽွင်းမိူင်းၶဝ် သိုၵ်းႁၢၼ်ၶဝ် ဢၼ်သူၽိုၼ်းၼႆႉ ၸွင်ႇႁႅင်ႈလႃႇ။ ၼေႃႈ ၽူႈၽိုၼ်းႁႅင်ႈမၼ်း တၼ်းၸပ်းလဵဝ် ပႅၵ်ႇလႄႈ ထၢၵ်ႇသႂ်ႇၼမ်ၼမ်။ ႁဝ်းၼႆႉ ၸုတ်ႇၶႅမ်ႉလႅပ်ႈ ၶႃႈၼႆႉၵေႃႈ ၸုတ်ႇတူၺ်းႁႃႉလူး။ ၸဝ်ႈမႃးၶႃႈ။ ဢဝ်မႃးၽႆးၵၢၼ်ၽႆးၼႃႇလူး။ ဢဝ်တၢႆၵေႃႈ ဢဝ်တၢႆလီလီၶႃႈၼႆႉ။ ဢဝ်တၢႆၶိုၼ်းဝႃႈ ၸပ်းဢႃႈ။ ယႃႇလႆႈၽဝ်ၽႆးၵမ်းၶႃႈ။ ၸပ်းတိၵ်းတိၵ်းဢႃႈ ၽိုၼ်း လၢတ်ႈၵေႃႈလႆႈ။ ၸဝ်ႈမႃး ယႃႇလႆႈၽဝ်ၽႆးၵမ်းၶႃႈ။ ဢမ်ႇလူဝ်ႇမႃးၼပ်ႉယမ် ဢမ်ႇလူဝ်ႇမႃးဝႆႈ ႁဝ်းၸဝ်ႈလႆႈ ႁဝ်းၸဝ်ႈၶႂ်ႈႁၼ် ႁဝ်းၸဝ်ႈၶႂ်ႈႁၼ်ၼႃႈသူ တူၼ်ၼႃႈႁဝ်း ႁဝ်းၸဝ်ႈၶႂ်ႈႁၼ်ႁဝ်းလႆႈ။ လုၵ်ႈဢိူၺ်း။ ၵေႃးတမ ၵေႃးသပ တၢႆမႃးလႄႈၵမ်းၼႆႉၼႃႇ။ ၸဝ်ႈဢရိယႃႉ လူဝ်ႇလႆႈတၢႆ လူဝ်ႇလႆႈၸုၵ်း မၼ်းၵေႃႈ ဝႃႈ လူဝ်ႇလႆႈပဵၼ်ၽႆးႁူဝ် ဢွင်ႇ သႃႇ တူၺ်းထိုင်ပၼ် လူဝ်ႇလႆႈပဵၼ် ၽႆးလႆႈမႆႈယဝ်ႉ လုၵ်ႈဢိူၺ်း။ လူဝ်ႇလႆႈပဵၼ်ၽႆးယဝ်ႉ ၵၸ်ႉၸႃႇ လူဝ်ႇလႆႈပဵၼ်ၽႆး။ လုၵ်ႈ ၽႆးတေမႆႈလုၵ်ႈဢႃႈ လုၵ်ႈဢိူၺ်း။ ႁႅင်းဝႃႈပဵၼ်ၽႆးဢႃႈ။ ၸဝ်ႈၵုင်ႇၼၢႆးသူၼႆႉ တေလႆႈပဵၼ်ၽႆးဢႃႈၼႆႉ။ ၵူၼ်း လိူဝ်ၵူၼ်းၼပ်ႉယမ်ဝႆႈၽြႃးပဵၼ်ၸဝ်ႈၼႃႇ လူဝ်ႇလႆႈသူၼႆႉ။ ၶႃႈ သႃႇထုၶႃႈ ၶုၼ်ၽြႃးပဵၼ်ၸဝ်ႈ ယႃႇၽႆးမႆႈလုၵ်ႈၶႃႈ ဢိၵ်ႇၵမ်းၶႃႈ။ လူဝ်ႇလႆႈပဵၼ်ၽႆးယၢမ်းလဵဝ်ၼႆႉ။ လုၵ်ႈဢိူၺ်း လုၵ်ႈမႄႈ လုၵ်ႈမႄႈ။ ႁႂ်ႈမူတ်းယဝ်ႉဢႃႈသူ။ ၶႂ်ႈလဵၼ်ႈၼႃႇသူ။ ႁဵတ်းလွင်ႈလီၵေႃႈ လွင်ႈလီတီႈၸွမ်းႁူမ်ၸွမ်းငမ်းပၼ်လုၵ်ႈႁဝ်းဝႆႉၼႃႇသူ။ ပီႈၸႂ်လဵၵ်ႉသင်။ ၸဝ်ႈႁေႃၶမ်းႁဝ်းၶႃႈ ႁိုဝ် ၶႅၼ်းၼႆႉ ဢဝ်ပဵၼ်ၼမ်ႉဢွၵ်ႇမႃးတိၵ်းတိၵ်းၶႃႈလႃႇၼႆႉ။ ၽႆးဢဝ်မွတ်ႇၵႂႃႇတိၵ်းတိၵ်းၶႃႈလႃႇ။ လွၵ်းလၢႆးႁဵတ်းသၢင်ႈၶဝ်ၼႆႉၵေႃႈ ဢမ်ႇပေႃးၵိုတ်းသင်ယဝ်ႉၼႃႇ။ ၵူၼ်းၼႃႈလူင် ပေႃးမိူဝ်းလႄႈ သိုဝ်ႉႁၢၼ်ၶဝ် ၵၢင်ဝၼ်းၵေႃႈ ၸၢႆႉမႃးတိၵ်းတိၵ်းယဝ်ႉ၊ လႅတ်ႇၵေႃႈႁဝ်းမႃး၊ ႁဝ်းၸဝ်ႈၼႆႉၵေႃႈ ၵမ်ႉၵူဝ်ပဵၼ်ဝတ်းပဵၼ်ဢၼ်လႄႈ ပဵၼ်ၼႆၵေႃႈ ၸုတ်ႇမႃးၼႆႉ ဝီႉၵေႃႈဢမ်ႇမႆႈ။ ၶိုၼ်းႁွင်ႉၼၢင်းၼႆႉ ဢဝ်မိူဝ်းဝႆႉၼႂ်းႁၢင်ႈၼႂ်းႁေႃၵွၼ်ႇ၊ ဢဝ်မိူဝ်းၼႂ်းႁၢင်ႈၼႂ်းႁေႃဢေႃႈ။ သင်ဝႃႈ ႁဝ်းမိူဝ်းၸႅတ်ႈသေတူၺ်းလႄႈ မၼ်းမိူၼ်ၼင်ႇ ဢၼ်ၵၢင်ၸႂ်ႁဝ်းထၢင်ႇၼႆတႄႉ ၸွင်ႇဝႃႈ ၶႃႈၽတ်းထႅင်ႈလီလီ။ ပေႃးဝႃႈ ဢမ်ႇမိူၼ်ၼင်ႇၵၢင်ၸႂ်ႁဝ်းထၢင်ႇ ပေႃးၼႆတႄႉ ႁႂ်ႈႁူႉလႃႈ တူၺ်းၸွမ်းငဝ်းလၢႆးမၼ်း။ ၸႂ်ႈတႄႉတီႈၶႃႈ။ ၶိုၼ်းဢဝ်မႃးၼႂ်းႁၢင်ႈၼႂ်းႁေႃ။ ဢၼ်ၸဝ်ႈႁဝ်းလၢတ်ႈၼၼ်ႉတႄႉ ၸႂ်ႈၶႃႈယဝ်ႉ။ ယူႇမိူၼ်ၼႆႉ မၼ်းမႆႈလႄႈ မၼ်းၺႃးလိူၼ်လႃႈတၢမ်ႇမၼ်းလႄႈ မၼ်းဢမ်ႇမႆႈဢႃႈၼႃႇ။ ပေႃးထိုင်ဝၼ်းၼိုင်ႈမႃးလႄႈ လိူၼ်လႃႈတၢမ်ႇမၼ်းၵေႃႈ မၼ်းတေၺႃး မၼ်းတေမႆႈယူႇၶႃႈ ၸဝ်ႈႁဝ်းၶႃႈ။ ဢမ်ႇပဵၼ်သင်။ ပေႃးတေဝႆႉႁဵတ်းၼႆ ၵေႃႈမႃးၵူဝ်ႁၢႆၵႂႃႇ ပၢႆႈၵႂႃႇ ပဵၼ်ၼႆၵေႃႈ ဢဝ်မိူဝ်းၼႂ်းႁၢင်ႈၼႂ်းႁေႃၵွၼ်ႇ။ ဢူဝ်း လီၶႃႈ။ သူ လုၵ်ႈႁဝ်းတေလႆႈၶိုၼ်းမိူဝ်းၼႂ်းႁေႃဢႃႈ။ သႃႇထုၶႃႈ ယႃႇၽႆးမႆႈလုၵ်ႈႁဝ်းဢိၵ်ႇၵမ်းၼေႃႈ။ ၸႂ်ႈၼႃႇ သူၼႃႇ မၼ်းၵေႃႈမီးတၢင်းယုမ်ႇယမ်ၼပ်ႉထိုဝ် ၼိူဝ်ပုတ်ႉထၸဝ်ႈသေ ၸွမ်းၼင်ႇၽုင်းငမ်း ၸဝ်ႈပုတ်ႉထၼႆႉၵေႃႈ ၸွမ်းႁူမ်ၸွမ်းငမ်းမၼ်းၼၼ်ႉၼႃႇ သူၼႃႇ ပီႈၸႂ်လဵၵ်ႉၼႃႇ။ ၵေႃႈႁၢမ်ႈႁၢႆဢႃႈသူ ပေႃးၼႆၵေႃႈ ပိူၼ်ႈတေၶိုၼ်းဢဝ်လုၵ်ႈႁဝ်းမိူဝ်းၼႂ်းႁေႃ မိူဝ်းၸွမ်းၼေႃႈ။ ဢဝ်ဝႆႉဝႆႉလႃႈ။ မႃး မႃး ၶဝ်ႈမႃးလူး။ မႃး မႃး။ မႃးလူး လူးၼႃႇ။ ၼႆႉ ပေႃႈမိူင်းၶဝ် ဢၼ်ပဵၼ်သိုၵ်းႁၢၼ်ၶဝ် ဢၼ်ပဵၼ်ပေႃႈမၼ်းမႄႈမၼ်း ၵူၼ်းၼႃႈလူင် ၵူၼ်းၼႃႈလူင် တၼ်းၵႂႃႇတၢင်းလႂ်ဢဝ်ၼႆႉ။ ဢေႃႈ တၼ်းၼိုင်ႈမႃး ပလၢင်ႇၶႃႈ။ ၼေႃႈ တီႈၶႃႈ ၸဝ်ႈမႃးယၢမ်းလဵဝ်လႆႈတီႈၶႃႈ ၼေႃႈ။ ၵူၼ်းၼႃႈလူင် ၸွမ်းၼင်ႇၼၢင်းၼႆႉ ဢဝ်ၸၢင်ႉ တီႈႁဝ်းၸၢင်ႈယဵပ်ႇသေလႄႈ ႁႂ်ႈမၼ်းတၢႆ ၼႆၵေႃႈ ဢမ်ႇတၢႆလႆႈ၊ ၸၢင်ႉၵေႃႈဢမ်ႇယဵပ်ႇ၊ ၸၢင်ႉမႃးၶုပ်ႉပႅတ်ႈ။ တေဝႃႈဢဝ်ၵႂႃႇၸုတ်ႇၾႆးပႅတ်ႈၼႆၵေႃႈ ၸုတ်ႇႁိၵေႃႈဢမ်ႇမႆႈ။ ဢၼ်ၼႆႉ ၼၢင်းမီးၵႃႇထႃႇႁင်။ ၼေႃႈတီႈၶႃႈ ၼေႃႈတီႈၶႃႈ ဢၼ်ပဵၼ်တၢင်လူင်ႁူဝ် လူင်ပဵၼ်ၸဝ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းဢိူၺ်း၊ ဢၼ်ၶႃႈၼၢင်းၶဝ်မီးၼႆႉ ဢမ်ႇမီးသင်ၶႃႈ၊ လႆႈဢိင်မုၼ်ၽြႃး ဢိင်မုၼ်တြႃး ဢိင်မုၼ်သင်ႇၶႃႇ သြႃႇသမႃး ပေႃႈမႄႈၸဝ်ႈၵျေးၸူးၵူၺ်းၶႃႈ။ ဢၼ်ၶႃႈၶဝ် လႆႈမီးဝႆႉၼႂ်းဢူၵ်း မူၵ်းဝႆႉၼႂ်းၸႂ်ယူႇၵူႈၶၢဝ်း 4 ၸူဝ်ႈမူင်း သုတ်းတွင်းၵဝ်ႇ တိူင်ႇထိုင်ႁႃၼၼ်ႉ ၶႃႈၶဝ်ၵူၺ်း ဢဝ်ဢၼ်ပဵၼ်ၵထႃႇမၢၼ်ႇၵၢၼ်ႇ ၼမ်ႉၵႂၢမ်းၽြႃးပဵၼ်ၸဝ်ႈႁဝ်းၶႃႈ ပုတ်ႉထမ်ႇ ပူႇၸေႇမိ ထမ်ႇမမ်ႇ သရၼမ်ႇ ၵတ်ႉၶျႃႇမိ သင်ႇၶမ်ႇ သရၼမ်ႇ ၵတ်ႉၶျႃႇမိ ဢၼ်ၼၼ်ႉသေလႄႈ မီးဝႆႉၼႂ်းၸႂ်ၵူၺ်းၶႃႈ ၸဝ်ႈၶႃႈ။ ၼၢင်းဢွၼ်ႇၼႆႉ ဢၼ်ပဵၼ်ၼၢင်းဢွၼ်ႇ လႆႈဢဝ် ပုတ်ႉထမ်ႇ သရၼမ်ႇ ၵိတ်ႉသႃႇမိ၊ ထမ်ႇမမ်ႇ သရၼမ်ႇ ၵိတ်ႉသႃႇမိ၊ သင်ႇၶမ်ႇ သရၼမ်ႇ ၵိတ်ႉသႃႇမိ ဢၼ်ဝႃႈၼၼ်ႉ ၼႆႉပဵၼ် မိူၼ်ၼင်ႇၼၢင်းဝႃႈၼႆႉ ဢၼ်ၼၢင်းလႆႈၼႃႇထၵူဝ်းၵွႆႇ ႁူၼ်ႁၢင်ႈၽြႃးပဵၼ်ၸဝ်ႈ ဢၼ်ဝႃႈၼၼ်ႉ ၶေႃႈၵႂၢမ်းၼႆႉသေ ဝႆႈသႃ ၵူဝ်းၵွႆႇ ဢၼ်ဝႃႈ ၽြႃးၼႆႉ မီးဝႆႉၼႂ်းၸႂ်ၼၢင်းဢႃႈ။ ဢဝ်ထုၵ်ႇၼႆႉ ႁဝ်းၸဝ်ႈ ၽူႈပဵၼ်ၸဝ်ႈလူး။ ၼေႃႈတီႈၶႃႈ ၸဝ်ႈႁဝ်းၶႃႈ၊ ဢမ်ႇၸႂ်ႈဝႃႈ လႆႈသူင်ႇသိမ်း မူၵ်းဝႆႉၼႂ်းဢူၵ်း မၢၵ်ႇႁူဝ်ၸႂ် ၼႂ်းတူဝ်ၼႂ်းၶိင်း ၵူၼ်းမိူင်းၶူင်းၵၢင်ႁဝ်းၶႃႈ ၸဝ်ႈႁဝ်းၶႃႈ။ ၵွပ်ႈပိူဝ်ႈသင်ၼႆ ၶႃႈၶဝ် ၸင်ႇပူၼ်ႉပူၼ်ႉပၢၵ်ႇလိူဝ်ၵႂၢမ်း ဢၼ်ပဵၼ်ၶေႃႈပူင်ၼၵ်းၸဝ်ႈႁဝ်း ၵွပ်ႈပိူဝ်ႈဝႃႈ ၶႃႈၶဝ် လႆႈၼႃႇထၵူဝ်းၵွႆႇ ဝုၼ်ႇႁၢင်ႈၽြႃးပဵၼ်ၸဝ်ႈ ၸဝ်ႈၵေႃးတမႁဝ်း လႆႈသူးတိူင်ႇသူးတွင်း ယူႇၵူႈၶၢဝ်းယၢမ်းသေလႄႈ ၼႆႉ ၵုင်ႇၽုင်းမုၼ်ငဝ်း ၵုင်ႇၽုင်းတၶူဝ်းၸဝ်ႈႁဝ်း ႁူမ်ၸႃႇလႃႇငမ်းတူၺ်းထိုင်ၵူၺ်းၶႃႈ။ ၼႆႉ ၼၢင်းဢွၼ်ႇ ၽြႃးပဵၼ်ၸဝ်ႈၼႆႉ မီးဢၼ်တူဝ်တႄႉမၼ်းႁႃႉ ဢမ်ႇၼၼ်ၼေႃႈ မီးၸိူင်ႉႁိုဝ်ၼႆ ပၢင်းမႃးၼႄႁဝ်းၸဝ်ႈလူး။ ၼေႃႈတီႈၶႃႈ၊ သင်ၸိူဝ်ႉဝႃႈ ၸဝ်ႈႁဝ်းတေယုမ်ႇယမ်ယူႇ တေယူႇသေၼပ်ႉယမ်ယူႇၼႆ ၶႃႈၶဝ် တေပၢင်းမႃးၼႄၸဝ်ႈႁဝ်းၶႃႈ။ ပေႃးဝႃႈၸဝ်ႈႁဝ်းၶႃႈ ဢမ်ႇယုမ်ႇဢမ်ႇယမ်ၼႆၵေႃႈ ၶႃႈၼၢင်းၶဝ်ၵေႃႈ ဢမ်ႇၸၢင်ႈပၢင်းမႃး။ မိူၼ်ၼင်ႇၽွင်းယၢမ်းတေႃႈလဵဝ်ၼႆႉ ၶႃႈၶဝ်တေၵႂႃႇပၢင်းမႃးၼႄၸဝ်ႈႁဝ်းယူႇၶႃႈ။ ဢိူဝ်ႈ ပၢင်းမႃးတူၺ်းလူး။ ၼေႃႈတီႈၶႃႈ ၼေႃႈတီႈၶႃႈ ၸဝ်ႈႁဝ်းၶႃႈ၊ ဢၼ်ပဵၼ်ၶႃႈၼၢင်းၶဝ် လႆႈၼႃႇထၵူဝ်းၵွႆႇ လႆႈၶုပ်ႉၵွမ်ႈၼွမ်းဝႆႈ လႆႈယူႇႁူမ်ႈငဝ်း ဢၼ်ပဵၼ်ၽြႃးပဵၼ်ၸဝ်ႈႁဝ်းၶႃႈၼႆႉ ပဵၼ်သူၼႆႉ ပဵၼ်ၸဝ်ႈၼႆႉၶႃႈဢေႃႈ ၸဝ်ႈႁဝ်းၶႃႈ။ ႁိူၺ်း ပုၼ်ႉၼႃႇလူင် တေၵႂႃႇတၢင်းလႂ်။ ၼႃႇ ၼႆႉ ၼၢင်းဢွၼ်ႇၵေႃႉၼႆႉ ပၢင်းမႃး ႁူၼ်ႁၢင်ႈၽြႃးပဵၼ်ၸဝ်ႈ ပုၼ်ႉၼႃႇလူင် တူၺ်းလီလီ။ ၼႃႇထႃႉၵူႈၵွႆႇ ဢၼ်ပဵၼ်ႁူၼ်ႁၢင်ႈၽြႃးပဵၼ်ၸဝ်ႈၼႆႉသေလႄႈ ဢၼ်မီးဝႆႉ လွင်ႈဢၼ်ပဵၼ် ၽြႃးပဵၼ်ၸဝ်ႈ လႆႈပၼ်ဝႆႉ ၶေႃႈၵႂၢမ်းသၢမ်ၶေႃႈၼၼ်ႉ ပုတ်ႉထံ သရၼင်ႇ ၶိတ်ႉသႃႇမိ၊ ထမ်ႇမံ သရၼင်ႇ ၶိတ်ႉသႃႇမိ၊ သင်ႇၶံ သရၼင်ႇ ၶိတ်ႉသႃႇမိ ဢၼ်ဝႃႈၼၼ်ႉ ၼၢင်းဢဝ်ၼႆႉ သိမ်းသႂ်ႇၼႂ်းဢူၵ်းၼႂ်းၸႂ်သေလႄႈ ၶမ်ႈၶမ်ႈၼႂ်ၼႂ် ဢမ်ႇလူင်ဢမ်ႇလိုမ်း ဝႆႈသႃ ယူႇသေႇသေႇၵႂႃႇၼေႃႈၼၢင်း။ ၸႂ်ႈတႄႉတီႈၶႃႈၼေႃႈ ၼေႃႈၸဝ်ႈႁဝ်းၶႃႈၼႆႉ ၶႃႈႁဝ်းတႄႉ ယုမ်ႇယမ်ယူႇသေမႃး ဢၼ်ပဵၼ်ၽြႃးၸဝ်ႈၵေႃးတမႁဝ်းၶႃႈၼႆႉၼႆႉ မိူၼ်ၼင်ႇၸဝ်ႈႁဝ်းၶႃႈ ယုမ်ႇဢမ်ႇယုမ်ႇတႄႉ ဢမ်ႇႁူႉၶႃႈယဝ်ႉၼႆႉ ၶႃႈၼၢင်းၶဝ်တႄႉ ယုမ်ႇဝႃႈယုမ်ႇၶႃႈယဝ်ႉ။ လိူဝ်သေၼၼ်ႉၵေႃႈ ၸဝ်ႈႁဝ်းၵေႃႈလႆႈႁၼ်ယူႇၶႃႈ သိုဝ်ႈၼႃႈတႃ ၸဝ်ႈႁဝ်းဢၢၼ်းၼၢၼ်ႇဢၢၼ်းၽႅၵ်ႇ ဢၢၼ်းႁဵတ်းၸိူင်ႉႁိုဝ်ၼႆၵေႃႈ ဢမ်ႇထိုင်တီႈလႆႈပဵၼ်ၼင်ႇ ၶေႃႈသူပ်းသၢႆၵႂၢမ်းၸဝ်ႈႁဝ်းၶႃႈ။ ပေႃးပဵၼ်ၼႆ ပုင်ႇၼႃးလူင် မိူဝ်ႈၽွင်းယၢမ်းၼၼ်ႉ ၵဝ်ၸဝ်ႈၼွၼ်းၽၼ်ႁၼ် လဝ်းလူင်လႅင်းႁိူဝ်ႇ ၼိူဝ်ၵၢင်ႁၢဝ် တူၵ်းလူင်းမႃး မႃးႁိူဝ်ႇလႅင်းႁိူဝ်ႇ ၼႂ်းဝၢၼ်ႈမိူင်းတိူင်းၵႃးၵဝ်ၸဝ်ႈၼၼ်ႉ ပုင်ႇၼႃးလူင် တူဝ်ၶႅၵ်ႇ ယွၼ်ႉပိူဝ်ႈ ၵဝ်ၸဝ်ႈၼႃႇထႃႉၵူႈၵွႆႇ ႁူၼ်ႁၢင်ႈၽြႃးၵေႃးတမၼႆႉသေလႄႈ တေပဵၼ်ၽိုၼ်းပဵၼ်ၾႆး တေသုၵ်ႉယုင်ႈဢူၼ်ၵဝ်ႇ ၶႃႈဝၢၼ်ႈၵူၼ်းမိူင်း တေတုၵ်ႉၶၸႂ်ဝႃႈ ၼၢင်းဢွၼ်ႇၵေႃႉၼႆႉ လႆႈၼႃႇထႃႉၵူႈၵွႆႇ ႁူၼ်ႁၢင်ႈၵေႃးတမပဵၼ်ၸဝ်ႈၼႆႉလႄႈ ၸွမ်းၼင်ႇ ပုတ်ႉထံ သရၼင်ႇ ၶိတ်ႉသႃႇမိ၊ ထမ်ႇမံ သရၼင်ႇ ၶိတ်ႉသႃႇမိ၊ သင်ႇၶံ သရၼင်ႇ ၶိတ်ႉသႃႇမိ။ ၵႂၢမ်းဢွၼ်ႇသၢမ်ၶေႃႈၼႆႉ ၼၢင်းၼႆႉ မိူဝ်ႈလုၵ်ႉ မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈယၢင်ႈ မိူဝ်ႈၵႂႃႇ မိူဝ်ႈပႆ လွတ်ႈ ၸပ်းသူပ်းယူႇသေႇသေႇ။ ယွၼ်ႉပိူဝ်ႈၸိူင်ႉၼၼ် ၸႂ်ႉၸၢင်ႈမႃးၶုပ်ႉ ၸႂ်ႉၸၢင်ႈမႃးဢဝ်တၢႆၵေႃႈ ဢမ်ႇဢဝ်တၢႆလႄႈ မႃးၶုပ်ႉဝႆႉ ၸၢင်ႈမီးပဵၼ်လၢႆၶေႃႈ။ ဢဝ်ၽိုၼ်းဝႃႈၶႄႇဝႃႈ ၵေႃႈသႂ်ႇလႄႈ ဢဝ်တၢင်ႇၼိူဝ်ၵွင်ၾႆး ၾႆးၸုတ်ႇတမ်ႈမႆႈ ဢၢႆႈႁႂ်ႈၵူၼ်းၼႃႇ။ ႁိူၺ်း သိုဝ်ႉႁၢင်ႈၼေႃႈ ဢမၢတ်ႈၼေႃႈ။ ၵဝ်ဢမ်ႇယုမ်ႇၼႆၵေႃႈ မိူၼ်ၼင်ႇလႆႈပၢဝ်ႇ မၼ်းၼၢင်းသႂ်ႇဝႆႉၼိူဝ်ၵွင်ၶႄႇ ၵွင်ၽိုၼ်းလႆႈၸုတ်ႇၵေႃႈဢမ်ႇမႆႈ။ ဢဝ်ၸၢင်ႉလူင်းယဵပ်ႇၵေႃႈ ၸၢင်ႉသမ်ႉၵႂႃႇၶုပ်ႉၶဝ်ႇ။ ဢမ်ႇၸၢင်ႈထုၵ်ႇၵဝ်ၼႆၵေႃႈယဝ်ႉ ၾႆးတေၶိုၼ်းမႆႈၵဝ်ၼႆ။ ႁိူၺ်း ပုၼ်ႉၼႃႇလူင် ၼေႃႈ တီႈၶႃႈ ၶႃႈၶဝ်ပဵၼ်တွင်ႉၼွင်ႇ တေယွၼ်းၵႂႃႇဢွၵ်ႇၼွၵ်ႈၵွၼ်ႇတီႈၶႃႈၼေႃႈ။ ဢမ်ႇလႆႈ ၼႆႉၼႃႇ ၸွမ်းၼင်ႇဢၼ် ႁဝ်းၸဝ်ႈႁမ်ႉပေႃးလႆႈ ဢဝ်ႁူၼ်ႁၢင်ႈၽြႃးပဵၼ်ၸဝ်ႈ ၽႅၼ်ႇထိုၵ်ႇသိုဝ်ႈ ဢဝ်ႁူၼ်ႁၢင်ႈၽြႃးပဵၼ်ၸဝ်ႈၼႆႉသႂ်ႇ ဢဝ်တိၼ်ယဵပ်ႇၼိူဝ်မၼ်း ၾႆးၽဝ်ပဵၼ်ၼႆႉ ယွၼ်ႉဝႃႈပုင်ႇၼႃး ယွၵ်ႇတူဝ်ၼႆႉဢႃႈ။ ဢၵျွင်းဝႃႈ ပုင်ႇၼႃးၼႆႉ မၼ်းဢမ်ႇၼႃႇထႃႉၶူဝ်းၵွႆႇ ၽြႃးပဵၼ်ၸဝ်ႈ တိုင်ႉဢၼ်ႁဝ်းၼႃႇထႃႉၶူဝ်းၵွႆႇ မၼ်းဢမ်ႇၼႃႇထႃႉၶူဝ်းၵွႆႇ ၽြႃးၼိူဝ်ၵၢင်ႁၢဝ်ဢၼ်ဝႃႈၼၼ်ႉ ၽွင်ႈၼႆၶႃႈလူး ၽွင်ႈၼႆၶႃႈလူး ပုင်ႇၼႃး။ ဢေႃႈ တီႈၶႃႈ ၸဝ်ႈႁဝ်းၶႃႈ မိူဝ်ႈလဵဝ်တႄႉ ႁွင်ႉၵေႃႈ မၼ်းဢမ်ႇပႆယဝ်ႉ တီႈၶႃႈၼေႃႈ။ မၼ်းၵႂႃႇတၢင်းလႂ်လႃႇ။ မၼ်းၵႂႃႇၼိူဝ်မၢၵ်ႇၵုမ်ႈယဝ်ႉ တီႈၶႃႈၼေႃႈ။ ပေႃးဝႃႈ ဢၼ်သူယၢမ်ႈၼႃႇထႃႉၶူဝ်းၵွႆႇ ႁွင်ႉလႆႈလူဝ်ႇလႆႈမႃးမၼ်းၼၼ်ႉ။ ႁိူၺ်း ပုင်ႇၼႃး။ တီႈၶႃႈ ၶႃႈၶဝ် ၵူႈမေႃတွၵ်ႇလူင်ၼႆၵေႃႈ ၽိတ်းလိုၵ်ႉၽိတ်းလမ်ႇ ဝႃႈၼႆသေတႃႉၼႆၵေႃႈ ၸဝ်ႈႁဝ်းၶႃႈ ႁဵၼ်းတေႃႇလူတ်ႉဝၢင်းၶွင်ႉ ပွႆႇပွႆႇဝၢင်းၶွင်ႉလူတ်ႉပၼ် တီႈၶႃႈၼေႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈဢမ်ႇယုမ်ႇယမ် ဢၼ်ပဵၼ်မုၼ်ၶမ်းၽြႃးၵေႃးတမပဵၼ်ၸဝ်ႈလႄႈ ၸွင်ႇဢၼ်လႆႈပဵၼ်ၸိူင်ႉၼႆ ၵမ်းၼႆႉ ၶႃႈၶဝ် ႁူႉႁၼ်ပွင်ႇၸႂ်သေလႄႈ ၸဝ်ႈႁဝ်းၶႃႈ ၶႅၼ်းတေႃႈ ဝႆႉၸႂ်ငိုၼ်း ဝႆႉၸႂ်ၶမ်း တမ်းလွင်ႈဝႆႉပၼ်ၶႃႈ ႁႂ်ႈၶႃႈယွၼ်းႁႂ်ႈလႆႈ တွင်းပၢၼ်ႇၸဝ်ႈႁဝ်းတီႈၶႃႈၼေႃႈၼေႃႈ။ ဢမ်ႇပဵၼ်သင် ၼႂ်းဝၢၼ်ႈမိူင်းတိူင်းၵႃးၵဝ်ၵမ်ႉလႅပ်ႈ ၵဝ်တေလဵင်ႉလူပုင်ႇၼႃး ၶႂ်ႈၵိၼ်ႁင်း မိူၼ်ၼင်ႇၸိူဝ်းၼၢင်း ၼႂ်းႁၢင်ႈၼႂ်းႁေႃၼႆႉၵေႃႈ ၵဵဝ်ႇၵေႃႉလႂ် ၵဝ်တေဢဝ်ဢၢပ်ႈပၼ်။ ယွၼ်ႉပိူဝ်ႈပုင်ႇၼၢင်းၼႆႉ မီးၼမ်ႉၸႂ်လီၼိူဝ်ၵဝ်ၸဝ်ႈ။ ဢၼ်ၵဝ်ၼႃႇထၵူဝ်းၵွႆႇ ၽြႃးၵေႃးတမၼႆႉၵေႃႈ ၸႂ်ႉၵဝ်ယဵပ်ႇ ၸႂ်ႉၵဝ်ၽႆးၸုတ်ႇ ယွၼ်ႉပိူဝ်ႈၸိူင်ႉၼၼ်လႄႈ။ ႁိူၺ်း သိုၵ်းႁၢၼ် ဢမၢတ်ႈ ၼႅပ်ႉပုင်ႇၼႃးၵႂႃႇၶွမ်ႈပၼ်ၼႃႈၼၼ်ႉ။ ၶွမ်ႈဝႆႉ ဢဝ်ၼင်ႈ ၼင်ႈ ၼင်ႈႁႂ်ႈၼၼ်ႉၵွၼ်ႇဝႃႈ။ ၼႆႉ ၼၢင်းဢိူၺ်း ဢၵျွင်းဝႃႈ ၼၢင်းၼႆႉ ပဵၼ်ၵူၼ်းမီးသိၼ်မီးထမ်း ၵူၼ်းႁူႉၽြႃးတြႃး သင်ႇၶႃႇ သြႃႇသမႃး ၵေႃႉပဵၼ်ပေႃႈထဝ်ႈမႄႈၵႄႇသေလႄႈ ၼၢင်းဢွၼ်ႇၼႆႉ ႁဝ်းၸဝ်ႈ တေယုၵ်ႉဢဝ်ၼၢင်းႁဵတ်းၸဝ်ႈ ႁဵတ်းၼၢင်းၶၢင်းၸမ် ႁဝ်းၽူႈပဵၼ်ၸဝ်ႈသေ ၼင်ႇၵႃႈ ၸူဝ်ႈၽွင်းယၢမ်း ၶိင်ႇၼႆႉယၢမ်းၼႆႉ ႁဝ်းယုၵ်ႉယွင်ႈၼၢင်း ပဵၼ်ၼၢင်းၶၢင်းၸမ်ႁဝ်းယဝ်ႉ။ လိူဝ်သေၼႆႉဢမ်ႇၵႃး ပုင်ႇၼႃးလူင်ၼႆႉ ၼၢင်းၶႂ်ႈပၼ်တၢင်းၽိတ်းၸိူင်ႉႁိုဝ်ၼႆၵေႃႈ ပၼ်လႆႈယူႇ။ မီးတီႈၼၢင်းၶႂ်ႈပၼ်ဝႆႉ ယွၼ်ႉပိူဝ်ႈပုင်ႇၼႃးလူင်ယဝ်ႉ ႁဝ်းၸဝ်ႈၸင်ႇလႆႈ ဢဝ်ၶေႃႈၵႂၢမ်းပုင်ႇၼႃးသေလႄႈ ၽႂ်လၵ်ႉလွမ်ဝႆႈၽြႃး ၽႂ်ႁၼ်မႃးၵေႃႈ လူဝ်ႇလႆႈမႃးလဝ်ႈလၢတ်ႈ ပေႃးဢမ်ႇလဝ်ႈလၢတ်ႈ တေၶႃႈၽၼ်းပႅတ်ႈ။ ဢၼ်ပဵၼ်မူးသိူဝ်းလူင် လႆႈၵႂႃႇႁၼ် ၼၢင်းဝႆႈၽြႃး လၵ်ႉဝႆႈၽြႃးယဝ်ႉလႄႈ ၸင်ႇလႆႈတီႉၵမ်ယွမ်းမႃး ယွၼ်ႉပိူဝ်ႈပုင်ႇၼႃးမိူၵ်ႈ ပုင်ႇၼႃးလိူင်ႇလူင်ၼႆႉယဝ်ႉ။ ဢၼ်ၼႆႉ မၼ်းၸိုဝ်ႈ မဵဝ်းဢၼ် ၶဝ်ၼႃႇထၵူဝ်းၵွႆႇလႄႈ ဢၵျွင်းဝႃႈ ၶႂ်ႈႁႂ်ႈႁဝ်း ၽူႈပဵၼ်ၸဝ်ႈ ၶဝ်ႈဝႃႈၼႆ ၼင်ႇၵႃႈဢၼ်ၶဝ်ၼႃႇထၵူဝ်းၵွႆႇၼၼ်ႉ ၵူၺ်းၵႃႈဝႃႈ မႃးၵျေႃႉႁဝ်းၸဝ်ႈၼႆႉ ၵႃႈၵႃႈ တင်းမီးၼၢင်းဢွၼ်ႇ ႁဝ်းၸဝ်ႈလႆႈႁူႉပွင်ႇလႅင်းၸႂ်ဢဝ်။ ဢၵျွင်းဝႃႈ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ဢၼ်တီႈၵိူဝ်းလီႁဝ်း တီႈႁဝ်းၼႃႇထၵူဝ်းၵွႆႇ တီႈႁဝ်းပိုင်ႈဢိင် မိူၼ်ၸိူင်ႉၼင်ႇ ၶေႃႈၵႂၢမ်းမၼ်းၸဝ်ႈ ပုတ်ႉထံ သရၼင်ႇ ၵိတ်ႉသႃႇမိ၊ ထမ်ႇမံ သရၼင်ႇ ၵိတ်ႉသႃႇမိ၊ သင်ႇၶံ သရၼင်ႇ ၵိတ်ႉသႃႇမိ ဢၼ်ဝႃႈၼႆႉ ၽေးယၢၼ်ႇဢၼ်ႇတရၢႆႇတင်းသဵင်ႈ ၽေးၽိုၼ်း ၽေးၾႆး ၽေးၼမ်ႉ ၽေးသင် ဢမ်ႇဝႃႈ ၽေးယၢၼ်ႇတင်းသဵင်ႈၼႆႉ လွတ်ႈဝၢင်းၵၼ် တူဝ်ၵႆၶိင်းဢဝ် ဢၼ်ဝႃႈၼၼ်ႉ ႁဝ်းၽူႈပဵၼ်ၸဝ်ႈႁူႉယဝ်ႉ။ ပေႃးပဵၼ်ၼႆ တႄႇဢဝ်ၶိင်ႇၼႆႉယၢမ်းၼႆႉ ၼၢင်းၵေႃႈ ႁဝ်းၸဝ်ႈ ယုၵ်ႉယွင်ႈဢဝ်ပဵၼ်ၼၢင်းၶၢင်းၸမ်ႁဝ်းႁေ ၼင်ႇၵႃႈပုင်ႇၼႃးမိူၵ်ႈလိူင်ႇလူင်ၼႆႉ ၸူဝ်ႈပႆႇလိုပ်ႈဢွၵ်ႇဝၢၼ်ႈမိူင်းတိူင်းၵႃးႁဝ်းၼႆႉ ၼၢင်းၶႂ်ႈႁိုဝ်ၵေႃႈ ပၼ်လႆႈယူႇ။ လိူဝ်သေၼၼ်ႉၵႃႈ ဢၼ်ႁဝ်းၶႂ်ႈပၼ်တၢမ်ႇ ဢၼ်မၼ်းလႆႈမႃးယွၵ်ႇလႅၼ်ၵျေႃႉႁဝ်းၼႆႉ ႁဝ်းတေၸႂ်ႉသိုၵ်းႁၢၼ်ၶဝ် ၶွၼ်ႈပေႃႉမၼ်း ၼေႃႈတီႈ မႃးလႄႈၼၢင်းဢိူၺ်း ၼေႃႈတီႈၶႃႈၸဝ်ႈႁဝ်းၶႃႈ ၼႆႉမိူဝ်ႈၼၼ်ႉ ၶႃႈၼၢင်းၶဝ်တႄႉၼႆႉ ဢဝ်ၵမ်ႉၵၢင်ၸႂ် ၸဝ်ႈႁဝ်းၵူၺ်းၶႃႈ ၼႆႉပေႃးတေဝႆႉဝၢင်းပၼ်ၶႃႈၼၢင်းၶဝ် ၶီႇတဵၵ်းၼဵၵ်းပေႉၵိၼ်ၵေႃႈ ၶႃႈၶဝ်ဢမ်ႇႁဵတ်းၶႃႈ ဢဝ်ၵၢင်ၸႂ်ၸဝ်ႈႁဝ်းဝႃႈၶႃႈ။ ပေႃးၼၢင်းၶႂ်ႈပၼ် တၢမ်ႇၽွၼ်းၼိူဝ်မၼ်းၼႆၵေႃႈ ၼၢင်းဢိူၺ်း မႃး မႃးၼင်ႈၵၼ်ၼႆလႄႈ။ မိူၼ်ၼင်ႇဢၼ်ပဵၼ်ၼၢင်းၼႆႉလႃႈတႄႉ ဢမ်ႇပၼ်တၢမ်ႇႁၢင်ႈၼႆၶႃႈဝႃႈ။ ၸဝ်ႈႁဝ်းၶႃႈတႄႉ ၶႅၼ်းတေႃႈ ပူတ်းဝၢင်းၶႂၢင်ႉ ပွႆႇပၼ်ၶႃႈသေၵမ်းၶႃႈ။ ၵွပ်ႈပိူဝ်ႈဝႃႈ ၶႃႈၶဝ်မေႃတွၵ်ႇလူင်းၼႆၵေႃႈ ဢမ်ႇယုမ်ႇယမ် ဢၼ်မိူၼ်ၼင်ႇ ဢၼ်ပဵၼ်ၽြႃးၵေႃးတမပဵၼ်ၸဝ်ႈၼႆႉ လွင်ႈဝႃႈ ၽုၼ်တၵူဝ်းမၼ်း ၽြႃးၵေႃးတမၼႆႉ ဢၵျွင်းဝႃႈ မၼ်းလမ်ႇလွင်ႈၶိုၵ်ႉ လိုၵ်ႉလူင်လၢင်သေလႄႈ ယွၼ်ႉပိူဝ်ႈၶႃႈဢမ်ႇယုမ်ႇယမ်ၼႆၵေႃႈ မိူၼ်ၼင်ႇၶႃႈၼႆႉ ၶႃႈမေႃတွၵ်ႇလူင်း ၼပ်ႉယမ်ထိုင် ဢၼ်ပဵၼ် မိူၼ်ၼင်ႇ ၽြႃးၵၢင်ႁၢဝ်ၼႆၵေႃႈ ၶႃႈၶဝ်ႁူႉပွင်ႇၸႂ်ယဝ်ႉ။ ၶႃႈၶဝ်မေႃတွၵ်ႇလူင်းၼႆၵေႃႈ ႁူႉႁၼ်ထိုင်ၸွမ်း ဢၼ်ပဵၼ်ၽြႃးၵေႃးတမပဵၼ်ၸဝ်ႈၼႆႉ မၼ်းမျၢတ်ႈလိူဝ်သေ ၽြႃး တၢင်ႇသူႇတၢင်ႇပႃး ဢၼ်ဝႃႈၼၼ်ႉ မိူဝ်ႈလဵဝ်ၶႃႈႁၼ်ထိုင် ၼမ်ႉမျၢတ်ႈၽွၼ်းလီမၼ်းယဝ်ႉတီႈၶႃႈၼေႃႈၼေႃႈ။ ၸဝ်ႈႁဝ်းၶႃႈ။ ပေႃးပဵၼ်ၼႆ ၼႆႉ သိုၵ်းႁၢၼ်ၶဝ် ပၼ်တၢမ်ႇၶွၼ်ႉမၼ်းသေ ပေႃးပၼ်တၢမ်ႇၶွၼ်ႉမၼ်း ဢဝ်ပေႃးၼႆ ၼႆႉ ၶွၼ်ႉဝႆႉ။ ၵမ်းၼႆႉတႄႉ ၶွၼ်ႉဝႆႉ။ ယႃႇပေဢိတ်းၶႃႈယဝ်ႉ မိူဝ်ႈလဵဝ်ၸဝ်ႈၶႃႈ။ ဢၼ်ပုင်ႇၼႃးလူင်ၸႂ်ႉဢဝ်ပိူၼ်ႈတၢႆ ပဵၼ်ႁိုဝ်လႃႇ၊ ၼႆႉတမ်ႈပႆႇတၢႆ ႁႂ်ႈပေႃးဝႃႈလုၵ်ႉယၢပ်ႇဢႃႈ။ ဢယူဝ်ႉယူဝ်ႉ ၵိၼ်ပႃယဵၼ်ပိင်ႈၼႆႉ ၸဵမ်မႃးၸဵမ်မႃး။ ၼႆႉ သိုၵ်းႁၢၼ်ၶဝ် ၵွင်းမိူင်းၶဝ် ၸွမ်းၼင်ႇ ဢၼ်ၼႆႉပဵၼ်ပေႃႈထဝ်ႈမႄႈထဝ်ႈ ၼၢင်းၼႆႉၼေႃႈ ပေႃးပဵၼ်ၼႆ ပေႃႈထဝ်ႈမႄႈထဝ်ႈၼႆၵေႃႈ ဢမ်ႇလူဝ်ႇၶိုၼ်းပွၵ်ႈၽွႆႇသၢႆမိူဝ်းယူႇၼႂ်းႁၢင်ႈၼႂ်းႁေႃၼႆႉ ပဵၼ်တီႈဢၼ်ႁဝ်းၶႃႈ တႃႇတေပိုင်ႈဢိင်ၵိူဝ်းလီ မိူၼ်ၼင်ႇၽြႃးၵေႃးတမ ၼိုင်ႈသူၼၼ်ႉယဝ်ႉ ၼၼ်ႉၵျွၵ်ႉမႃးႁိမ်းၼႆႉၶႃႈ။ ၵျွၵ်ႉမႃးႁိမ်းၼႆႉၶႃႈ။ ဢေႃႈ မိူၼ်ၶႃႈ မိူၼ်ၶႃႈ။ ၼႆႉ ပူႇၼႃးလူင် သုတ်ႉမႃးပၼ်ၼႃႇ။ တီႈၶႃႈ။ ၼႆႉ သိုၵ်းႁၢၼ်ၶဝ် လွမ်ႉႁွမ်ဝႆႉ သုတ်ႉမႃးၽၢၼ်ၼႆႉ လွမ်ႉႁွမ်ဝႆႉ ၵူင်ပၢႆႈ ၵမ်းမႃးလူႇ ဢမ်ႇပၢႆႈၶႃႈ ဢမ်ႇပၢႆႈၶႃႈ။ ၼင်ႈဢႃႈ။ ဢႃႈလူဝ်း။ ၼင်ႈဢႃႈ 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 ၼင်ႈဢႃႈ။ ၼင်ႈဢႃႈ။ ဢႃႈလူဝ်း သူယႃႇတူၵ်းယူႇ။ ၼင်ႈ ယူႇၽၢႆႇပုၼ်ႉ။ ၵမ်းၼႆႉ ပူႇၼႃးလူင်။ ၼေႃႈ တီႈၶႃႈ။ ႁွမ်မိုဝ်း ႁွမ်မိုဝ်း ႁွမ်မိုဝ်း။ ၼႆႉ ဝၢႆႇၼႃႈတၢင်းၼႆႉ ႁွမ်မိုဝ်း။ လုၵ်ႉၵမ်း။ ပေႃႈထဝ်ႈမႄႈၵဵဝ်ႇ လုၵ်ႉၵမ်း။ လီၶႃႈယဝ်ႉ။ ပေႃးပဵၼ်ၸိူင်ႉၼႆ ၸဝ်ႈႁဝ်းၶႃႈ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၶႃႈၵေႃႈ ယုမ်ႇယမ် ဢၼ်ပဵၼ်မုၼ်ၶမ်း ၵေႃးတမ ၽြႃးပဵၼ်ၸဝ်ႈလႄႈ ယွၼ်ႉပိူဝ်ႈၸိူင်ႉၼႆ ၶႃႈၶဝ်ၵေႃႈ တေယွၼ်းႁႂ်ႈလႆႈဝႆႈသႃ ၼပ်ႉယမ်ထိုင် ဢၼ်ပဵၼ်မုၼ်ၶမ်း ၽြႃးၵေႃးတမပဵၼ်ၸဝ်ႈ ၸွမ်းၸဝ်ႈႁဝ်းတီႈၶႃႈၼေႃႈ ၼေႃႈ ၸဝ်ႈႁဝ်းၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၼေႃႈ ဢၼ်ပဵၼ် ပုင်ႇၼႃးလူင်ဢိူၺ်း လုၵ်ႉသေၼႆႉၵႂႃႇ လူဝ်ႇလႆႈတွင်းတူဝ်တွင်းၸႂ် ယႃႇပေယႃႉၵဝ်း ဢၼ်ပဵၼ် ပုတ်ႉထၽႃႇသႃႇ ယႃႇပေယႃႉၵဝ်း သႃႇသၼႃႇ မိူၼ်ၼင်ႇမိူဝ်ႈလဵဝ်ၼႆႉ လႆႈၽိတ်းလိုၵ်ႉၽိတ်းလမ်ႇ တူၺ်းလူ ဢၼ်ပဵၼ်ၶၢဝ်းဝၢၼ်ႈၵူၼ်းမိူင်း ဢၼ်ပဵၼ်ၸဝ်ႈပီႈဢုပ်ႉပိူင်ႇထိင်းငမ်းၼႆႉ ပဵၼ်ဢၼ်ယုပ်ႈယွမ်းၵႂႃႇ ၵူႈၵေႃႉၵေႃႉ ၵူႈၵူၼ်းၵူၼ်း ၵူႈႁိူၼ်းၵူႈယေး ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ႁဵတ်းၵၢၼ်ၵေႃႈဢမ်ႇၶိုၼ်ႈယႂ်ႇမႂ်ႇသုင် ဢမ်ႇဢွင်ႇမႅင်ႇတူဝ်းပႃး ႁဵတ်းၼႃးၵေႃႈဢမ်ႇလႆႈၶဝ်ႈယဝ်ႉၼႆ ယွၼ်ႉပိူဝ်ႈပုင်ႇၼႃးၵေႃႉလဵဝ် လုၵ်ႉသေၼႆႉၵႂႃႇၼႆ ဢၼ်ပဵၼ်ပုင်ႇၼႃးၼႆႉၵေႃႈ ၸဝ်ႈပီႈဢိူၺ်း ယႃႇပေပၼ်ဢပျတ်ႈတၢင်းၽိတ်းသင်ၼႆ ဝၢၼ်ႈၽႂ်မိူင်းမၼ်း ဢွၼ်ၵၼ်မိူဝ်းယူႇႁင်းၽႂ်ႁင်းမၼ်းသေလႄႈယဝ်ႉၼႆ ပုင်ႇၼႃးၼႆႉၵေႃႈ တေယူႇသဝ်းတီႈၼႂ်းဝၢၼ်ႈၼႂ်းမိူင်း ဢၼ်ပဵၼ်ၸဝ်ႈပီႈလႄႈတင်း ၶၢဝ်းၶဝ်ဢုပ်ႉပိူင်ႇထိင်းငမ်းၵႂႃႇၼႆ လုၵ်ႉသေၼႆႉၵေႃႈဝႃႈဢမ်ႇလႆႈၼႆ ၵူဝ်ဢၼ်ပဵၼ်မူးမၢတ်ႈၽွင်းမိူင်းၶဝ်ဝႃႈ လိူဝ်သေၼၼ်ႉၵေႃႈ တင်းမူတ်းတင်းသဵင်ႈ ႁၼ်တူဝ်ဢမ်ႇႁၼ်ၸႂ် ပုင်ႇၼႃးႁဝ်းၼေႃႈ တွင်းဢဝ်ၶေႃႈသူပ်းသၢႆၵႂၢမ်း မိူၼ်ၼင်ႇႁဝ်းၸဝ်ႈၼၢင်းဝႃႈဝႆႉၼႆႉ ၶိုၼ်းပွၵ်ႈမိူဝ်းၶိုၼ်း ဝၢၼ်ႈၵဝ်ႇမိူင်းလင် ဢၼ်ပဵၼ်ပုင်ႇၼႃး လႆႈသဝ်းယူႇမႃးၼၼ်ႉၼႆၼႃႇ ပုင်ႇၼႃးဢိူၺ်း။ ဢေႃႈ တီႈၶႃႈ ပေႃးပဵၼ်ၸိူင်ႉၼႆ ၶႃႈၸဝ်ႈ တေၶိုၼ်းပွၵ်ႈဝၢႆႇသၢႆၶိုၼ်းမိူဝ်း မိူင်းဢၼ်ၶႃႈယူႇ သဝ်းၵိၼ်သၢင်ႈယူႇတီႈၶႃႈ။ ပေႃးပဵၼ်ၸိူင်ႉၼႆၼႆ ႁူမ်ႈၵၼ် ပုၵ်ႉၸေႃႇၵၼ်ႇတေႃးၽြႃး ၸဝ်ႈၵေႃးတမႁဝ်း ႁဝ်းလႆႈၼႃႇထၵူဝ်းၵွႆႇမႃးတင်းႁိုင် Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ မႂ်ႇသုင်ဢေႃႈ။ ၸွမ်းၼင်ႇသိုၵ်းၸၢတ်ႈ ဢၼ်သြႃႇတေႃႇၸဝ်ႈၶႃႈ ၸဝ်ႈၺႃႇၼဝႃႇရ ဢၼ်လႆႈပေႃးသႃႇမဵတ်ႉတႃႇပၼ်